ပီသႃႇသၼႃႇ ၽြႃးပဵၼ်ၸဝ်ႈ 2562 ပီတႆး 2113 ၵေႃႈ 1381 လိူၼ် 6 လွင်ႈလႆႈမႃး 10 ၶမ်ႈ တၢင်ႇတီႈၵျွင်း ဢုမတဝံသႃႇ ဝဵင်းတၢင်ႉယၢၼ်း ၶမ်ႈၼႆႉၼႆႉ တေမႃးမဵတ်ႉတႃႇတြႃးပၼ် ပုၼ်ႈတႃႇ ႁႅၼ်းသွမ်းၸဵပ်းပၼ် ၵေႃႈပဵၼ် မႄႈသြႃႇလူင်ႁဝ်း ၶမ်းသႂ် ဢၼ်ဢႃႇယု 92 သဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉၼႆလႄႈ တေမႃးႁေႃးတြႃးပၼ် ပွတ်းဢွၼ်ႇတွၼ်ႈၼိုင်ႈ ဝႃႈၸိူင်ႉၼႆ။ တြႃးႁဝ်း ပုၼ်ႈတႃႇၶမ်ႈၼႆႉၼႆႉ တေယိူင်းၸူး ၵေႃႈပဵၼ် မႄႈၶမ်းသႂ် မႄႈသြႃႇလူင်ႁဝ်း ဢႃႇယု 92 သဵင်ႈၵၢမ်ႇသုတ်းမုၼ်ၵႂႃႇႁေ ၶွႆႈထိုင် မိူဝ်ႈၽုၵ်ႈၼႆႉၼႆႉ တေႁႅၼ်းပၼ်သွမ်းၸဵပ်း ဝႃႈၸိူင်ႉၼႆၼေႃႈ။ ၵပ်းၵၢႆႇလူၺ်ႈ တႃႇတေႁႅၼ်းပၼ်သွမ်းၸဵပ်း သွမ်းတၢင်တူဝ် ဝႃႈၼၼ်ၼႆႉ တေၶႂ်ႈသပ်းလႅင်းၼႄ လွင်ႈဢၼ်ၼႆႉဢိတ်းၼိုင်ႈ။ တြႃးႁဝ်း မိူဝ်ႈၼႆႉၵေႃႈ ပွင်ႇဝႃႈ တြႃးသွမ်းတၢင်တူဝ်ၼႆႉ တြႃးႁၢင်ႈၼေႃႈ တြႃးလွင်ႈႁဵတ်းလူႇႁဵတ်းတၢၼ်းပၼ် ၵေႃႉဢၼ်လူႉႁၢႆတၢႆၶွႆႈၵႂႃႇၼၼ်ႉၼႆႉ ၵေႃႈတေမီးလွင်ႈတၢင်းၶႂ်ႈထၢမ်မႃး ဢၼ်ႁဝ်းႁဵတ်းလူႇပၼ်ၵူၼ်းတၢႆၼၼ်ႉ ၸွင်ႇၶဝ်လႆႈယူႇတႄႉႁႃႉ။ ဢၼ်ၼႆႉၼႆႉ မီးၶေႃႈထၢမ်မႃး ၼႂ်းၸႂ်လႆႈတေလႆႈႁိုဝ် ဢမ်ႇလႆႈႁိုဝ်ၼႆႉ ၸွင်ႇၶႂ်ႈႁူႉႁႃႉ ဢမ်ႇၶႂ်ႈႁူႉႁႃႉ ၼႆႉ ပေႃးဝႃႈတူၺ်း ဢၼ်ႁဝ်းႁဵတ်းလူႇႁဵတ်းတၢၼ်းပၼ် ၵေႃႉဢၼ်လူႉႁၢႆတၢႆၶွႆႈၵႂႃႇၼၼ်ႉ ၶေႃႈတွပ်ႇမၼ်းၼႆႉၵေႃႈ တေလႆႈတွပ်ႇဝႃႈ မၢင်ၵေႃႉတေလႆႈ မၢင်ၵေႃႉဢမ်ႇလႆႈ ၼႆဝႃႈ။ မၢင်ၵေႃႉၼႆႉ မၢင်ၵေႃႉသမ်ႉ ဢမ်ႇလႆႈ။ ႁဵတ်းသင်လႄႈ သမ်ႉမႃးၸိူင်ႉၼၼ်လႃႇၼႆ ၼႆႉမၼ်းဢိင်ပိုင်ႈလူၺ်ႈ ဢၼ်ပတိရူႇပတေႇသ တီႈဢၼ်ၶဝ်ႁွတ်ႈထိုင်ၵႂႃႇၸိူဝ်းၼၼ်ႉ မၼ်းဢိင်ပိုင်ႈလူၺ်ႈဢၼ်ၼႆႉဝႃႈ။ ပေႃးဝႃႈမၢင်ၵေႃႉလႆႈ မၢင်ၵေႃႉဢမ်ႇၸၢင်ႈလႆႈ။ ၸိူင်ႉႁိုဝ်သမ်ႉၸၢင်ႈလႆႈ ၸိူင်ႉႁိုဝ်သမ်ႉၸၢင်ႈလႆႈ ဝႃႈၼၼ်။ ပေႃးၶိုၼ်းမႃးထတ်းတူၺ်း ၼႂ်းထမ်းတြႃးၽြႃးပဵၼ်ၸဝ်ႈၼႆႉ ပိၼ်ႇၸၵတိၼႆႉ ၼႂ်းလေႃးၵၼႆႉ မီးဝႆႉ။ ၵတိၼႆႉမီး ၵတိၼႆႉၼႆႉ ပွင်ႇဝႃႈပဵၼ်တၢင်းၵႂႃႇႁဝ်း။ ၵတိၼႆႉပဵၼ်သင်ၵေႃႈ တၢင်းၵႂႃႇ ဢၼ်ႁဝ်းတၢႆယဝ်ႉၼႆႉ တေၵႂႃႇၸၢတ်ႈၼႃႈၼၼ်ႉ ဢၼ်ၼၼ်ႉႁွင်ႉဝႃႈ ၵတိႁဝ်း။ ပေႃးဢဝ်ၵႂၢမ်းပႃႇလိဝႃႈၼႆ ၸၢတ်ႈဢၼ်ယၢမ်းလဵဝ်ၼႆႉ ပိတ်ႉၸုပၢၼ်ႇၸၢတ်ႈယၢမ်းလဵဝ်ၼႆႉ ႁွင်ႉဝႃႈ ပထမၽဝၼႆၵေႃႈ ႁွင်ႉဝႃႈၵေႃႈ ၸၢတ်ႈဢၼ်တေမႃးထႅင်ႈမိူဝ်းၼႃႈၼၼ်ႉ ႁွင်ႉဝႃႈ တုတိယၽဝ။ ႁွင်ႉဝႃႈၵေႃႈ ဢၼ်လုၵ်ႉတီႈၸၢတ်ႈၼႆႉႁေ တၢႆၵႂႃႇထိုင် တုတိယၽဝၼၼ်ႉ ဢၼ်ၼၼ်ႉႁွင်ႉဝႃႈ ၵတိၶဝ်ယဝ်ႉ။ ႁွင်ႉဝႃႈ တၢင်းၵႂႃႇၶဝ် တီႈဢၼ်ၶဝ်တေၵႂႃႇသိုပ်ႇ ၵႂႃႇတိုၵ်း ၵႂႃႇႁွတ်ႈ ၵႂႃႇထိုင်ၼၼ်ႉၼႆႉ ပွင်ႇဝႃႈၸိူင်ႉၼႆ ႁွင်ႉဝႃႈ ဢိင်ပိုင်ႈတီႈၼိူဝ်ၵတိ။ လွင်ႈၼႆႉ ၵတိဝႃႈၼႆၵေႃႈ ပဵၼ်ၸၵတိဝႃႈ။ ၵတိၼႆႉ တၢင်းၵႂႃႇၼႆႉ တီႈဢၼ်တေလႆႈၵႂႃႇႁွတ်ႈထိုင်ၼႆႉ မီးႁႃႈမဵဝ်း။ လုၵ်ႉတီႈၽဝ ပုထုၸိၼ်ႇၼႆႉ ပေႃးတၢႆၵႂႃႇၼႆႉ ၸၢင်ႈၵႂႃႇထိုင်လႆႈႁႃႈတီႈ။ ပုထုၸိၼ်ႇၼႆႉ ၵႂႃႇထိုင်လႆႈလၢႆတီႈ ႁႃႈတီႈ။ မၢႆၼိုင်ႈ တေႇဝၵတိၼႆႉ ၵႂႃႇႁွတ်ႈထိုင်လႆႈ သုၵတိ မိူင်းၽီ။ မၢႆသွင် မၼုသ်သၵတိ ၸၢင်ႈၵႂႃႇႁွတ်ႈထိုင်လႆႈ ၽဝၵူၼ်း။ မၢႆသၢမ် တိရိသၢၼ်ႇၼၵတိ ၸၢင်ႈၵႂႃႇထိုင်လႆႈ ၽဝတိရိသၢၼ်ႇ။ မၢႆသီႇ ပေႇတၵတိ ၸၢင်ႈၵႂႃႇႁွတ်ႈထိုင်လႆႈ ၽဝပေႇတ။ မၢႆႁႃႈ ၼိရယၵတိ ၸၢင်ႈၵႂႃႇႁွတ်ႈထိုင်လႆႈ ငရၢႆးၼႆႉ။ ၵတိၼႆႉ ပွင်ႇဝႃႈ မီးႁႃႈမဵဝ်း။ မီးလၢႆမဵဝ်း။ မိူင်းၽီ မိူင်းၵူၼ်း တိရိသၢၼ်ႇ ပေႇတ ငရၢႆး ႁႃႈတီႈၼႆႉ ပုထုၸိၼ်ႇၼႆႉ ၸၢင်ႈၵႂႃႇၽႅဝ်လႆႈ ၵႃႈၼႆႉဝႃႈ။ ဢၼ်ဝႃႈ ၵတိၼႆႉၼႆသမ်ႉ ၵူၼ်းႁဝ်းၽွင်းမိူဝ်ႈ ၸမ်တေလူႉႁၢႆတၢႆၶွႆႈၼႆႉ ၵၢၼ်ၵမ်ႇမၼိမိတ်ႈ ၵတိၼိမိတ်ႈၼႆႉ မၼ်းဢွၵ်ႇမႃး ဢိင်ပိုင်ႈလူၺ်ႈ ၽဝႁဝ်း ၽႆးတဵၼ်းၸမ်တေမွတ်ႇယဝ်ႉ တေၶွတ်ႇယွတ်ႈယဝ်ႉ ၸိူင်ႉၼၼ်ၼၼ်ႉၼႆႉ မၼ်းတေလႆႈႁၼ် ၵတိမၼ်း လၢႆးဢႃႇ ၵတိမၼ်းၼႆႉ မၼ်းတေႁၼ်ၸႅင်ႈၵႂႃႇဢေႃႈ။ ၸႂ်ၸပ်းဢၼ်ၼၼ်ႉ မၼ်ႈမၼ်ႈၵိုမ်းၵိုမ်းဢဝ်ၵေႃႈ သၢႆၸႂ်ဝိၺ်ႇၺၢၼ်ႇ ၸီးဝိတ်ႉတိူဝ်ႉတႄႉၼႆႉ ၸင်ႇတေၶၢတ်ႇထုတ်ႈၵႂႃႇၵေႃႈ ၵႂႃႇၸပ်းသႂ်ႇထႅင်ႈၸၢတ်ႈၼၼ်ႉၼႆ ႁွင်ႉဝႃႈ ထႅဝ်ၵႂႃႇထိုင်ၵတိၸၢတ်ႈၼႃႈၼႆႉ ပွင်ႇဝႃႈ ၵႂၢမ်းတႆးႁဝ်းတႄႉၵေႃႈဝႃႈ လၢႆႈၸၢတ်ႈၼႆ ဝႃႈၵေႃႈ လၢႆႈၸၢတ်ႈၼႆႉ ၶိုၼ်းၵႂႃႇတႄႇထႅင်ႈမႂ်ႇ။ ပေႃးဢမ်ႇပႆႇပဵၼ်ရႁၼ်းတႃႇၼႆတႄႉ တိုၵ်ႉတေၵႂႃႇတႄႇထႅင်ႈၽဝမႂ်ႇယူႇဝႃႈ။ ၸွင်ႇတေၵႂႃႇတႄႇ ဢမ်ႇတႄႇ။ ၵွပ်ႈပိူဝ်ႈ တၼ်ႁႃၵိလေႇသႃႇ ဢမ်ႇပႆႇမူတ်းပႆႇယူတ်း ၸႂ်ၶႂ်ႈပဵၼ်ၼၼ်ႉ တိုၵ်ႉမီးယူႇလႄႈ ပေႃးတၢႆၵႂႃႇၵေႃႈ တေလႆႈၵႂႃႇပဵၼ် ၽဝထႅင်ႈတၢင်းၼႃႈ။ ၽဝဢၼ်ဝႃႈၼၼ်ႉ ၸၢတ်ႈၵွၼ်ႇဝၼ်းလင်ၵေႃႈမီး၊ ပိတ်ႉၸုပၢၼ်ႇၽဝၵေႃႈမီး၊ ၸၢတ်ႈမိူဝ်းၼႃႈဢၼ်ဝႃႈၼၼ်ႉၵေႃႈ မၼ်းတိုၵ်ႉၵိုတ်းယူႇၼႆ။ ဢၼ်ၼႆႉပဵၼ် ၵမ်ႇမသၵတႃႇ သမႃႇတိတ်ႉထိၼႆႉ လႆႈယုမ်ႇဝႆႉၸိူင်ႉၼႆ။ ၵေႃႈၼၼ်ႉလႄႈ ၵတိၼ်ႇၸႃႇၼႃႇ ၽဝၵူၼ်းႁဝ်း တႃႇတေၵႂႃႇႁွတ်ႈထိုင် ၸၢတ်ႈၼႃႈၼႃႈၼၼ်ႉ မၼ်းတေလႆႈႁၼ် ၽဝမၼ်း ဢၼ်တေလႆႈၵႂႃႇၼၼ်ႉဢေႃႈ၊ ႁၼ်ၵတိၼမိတ်ႈမၼ်း လီလီငၢမ်းငၢမ်းဢေႃႈ၊ သၢႆၸႂ်မၼ်း ၸင်ႇတေၶၢတ်ႇဢေႃႈ ၵႂႃႇၸပ်းဢၼ်ၼၼ်ႉၼႃႇ။ ၼႆႉ ၶၢဝ်းယၢမ်းဢၼ်ၼႆႉ ႁိုင်ဢႃႈၼႆႉ မိူဝ်ႈၽွင်းၸမ်တၢႆၼႆႉ ၸူဝ်ႈၽႅပ်ႉတႃလဵတ်းမိုဝ်းၵူၺ်း၊ ၶၢဝ်းယၢမ်းမၼ်းဢမ်ႇပေႃးႁိုင်။ ၸွင်ႇႁိုင် ဢႃႇသၼၵမ်ႇၼႆႉ ၸိူင်ႉၼၼ် ႁဝ်းၸဝ်ႈၵႆႉႁေႃးၼႃႇ၊ ဢၼ်ၼၼ်ႉပဵၼ် မၼ်းၵေႃႈၸမ်ၵၼ်တင်းဢၼ်ၼၼ်ႉၼႃႇ။ ၵတိၼမိတ်ႈၼႆႉ ပေႃးမႃးႁၼ်သင်ၵေႃႈ ၸႂ်ႁဝ်းၵေႃႈၸပ်းသင်ၵေႃႈ မၼ်းၵေႃႈၵႂႃႇၽႅဝ်ၽဝဢၼ်ၼၼ်ႉၼႃႇ။ ၼႃႇ လႅၵ်ႈလၢႆႈၽဝဢၼ်ဝႃႈၼၼ်ႉၵေႃႈ သမ်ႉဢိင်ပိုင်ႈသင်ၼႆ ဢိင်ပိုင်ႈၵၢမ်ႇႁဝ်းၵေႃႈ ဢိင်ပိုင်ႈသင် ဢိင်ပိုင်ႈၵၢမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸၢတ်ႈၼႆႉလႄႈ ၵၢမ်ႇမၼ်းၼႆႉ သူင်ႇႁွတ်ႈထိုင်လႆႈၵႂႃႇ ၸၢတ်ႈတၢင်းပုၼ်ႉၼႃႇ။ ၵမ်ႈၼမ်လႄႈ တေပဵၼ်သတ်ႉတရတိတ်ႉထိ တေဝႃႈ ၸႂ်မၼ်းၶၢတ်ႇ ႁႂ်ႈၶိုၼ်းၵႂႃႇသိုပ်ႇထႅင်ႈၸႂ်တၢင်းပုၼ်ႉၼႆ ၽြႃးပဵၼ်ၸဝ်ႈ ဢမ်ႇႁပ်ႉၶၢမ်ႇဢၼ်ၼႆႉ။ ပေႃးပဵၼ်ႁိင်ႇတူႇၶဝ်လႄႈ ၶဝ်တေဝႃႈ ဝိၺိၺ်ႇမၼ်း ဝိၺိၺ်ႇၶွၼ်ငဝ်းမၼ်း ၶိုၼ်းၵႂႃႇတင်ႈထႅင်ႈၸၢတ်ႈမႂ်ႇ ဢိူဝ်ႈ ဢိူဝ်ႈ ၼႆ တေဝႃႈၸိူင်ႉၼႆ။ တႆးႁဝ်းၵေႃႈ ၵမ်ႈၼမ်ၵေႃႈ ႁဝ်းၵေႃႈ ဢဝ်ၸိူင်ႉၼၼ်ၼႃႇ ၵမ်ႈၼမ်ၵေႃႈ ဝိၺိၺ်ႇၶွၼ်ငဝ်းၵေႃႈ တေၵႃႈလႂ် မီးၵႃႈလႂ်ၵေႃႈၼႆ ဢၼ်ၼႆႉ ၽြႃးပဵၼ်ၸဝ်ႈလႄႈ ဝိၺိၺ်ႇၶွၼ်ငဝ်းၼႆႉ မၼ်းမီး မၼ်းလုၵ်ႉတီႈ ၽဝၼႆႉ ၶၢတ်ႇသုတ်းသဵင်ႈဢေႃႈ ၵႂႃႇတေထၢင်ႇထႅင်ႈ ၽဝၸၢတ်ႈၼႃႈ တူဝ်ၵေႃႈမၼ်ႈၵိုမ်း ၸႂ်ၵေႃႈမၼ်ႈၵိုမ်းလူင်။ ပေႃးဢဝ်ဝိၺိၺ်ႇဝႃႈၼႆ ဢၢပ်ႈၼႃႇၸႂ်ၼႆႉ မၼ်ႈၵိုမ်းဝႆႉ ၸႂ်ၼႆႉ မေႃတၢႆႁႂ်ႈပေႃး ဢၼ်တၢႆၼႆႉ ပဵၼ်တူဝ်ၵူၺ်း တေၶႂ်ႈဝႃႈၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်သတ်ႉတရတိတ်ႉထိၼႆႉ ပဵၼ်ဢယုၽိတ်းဢႃႈ။ ဝႃႈၼႆ လွင်ႈလႅၵ်ႈလၢႆႈၽဝမႃးၼၼ်ႉၼႆႉ ၽြႃးပဵၼ်ၸဝ်ႈလႄႈ ၼေႃႈ ဢိင်ပိုင်ႈလူၺ်ႈၵၢမ်ႇၼႃႇ။ ဢိင်ပိုင်ႈလူၺ်ႈသင်ၼေႃႈ။ ၵမ်ႇမပၸ်ႉၸယေႃးတိၼႃႇ ႁဝ်းလၢတ်ႈၼၼ်ႉၼေႃႈ၊ ကုတရ ကုတရ ဝိပႃႇၵႃႇၼံ ၶၼ်ႇထႃႇၼံ ၵတတသ်ႉသ ရူႇပႃႇၼံ ၵမ်ႇမပၸ်ႉၸေႇၼ ပၸ်ႉၸယေႃးၼႃႇ။ ဢိင်ပိုင်ႈလူၺ်ႈ ၵုသူဝ်ႇ ဢၵုသူဝ်ႇၵၢမ်ႇ ဢၼ်လႆႈၵႂႃႇတေတင်ႈၽဝ။ ပေႃးၼႆ ဢၼ်ၵႂႃႇတေတင်ႈၼၼ်ႉ ၸႂ်ၼႆႉဢမ်ႇၵႂႃႇၸွမ်း ႁၼ်ဢမ်ႇၵႂႃႇ ပဵၼ်ဢီႈသင်ၵႂႃႇၸွမ်းၼၼ်ႉၼႆ ဢဵၼ်ႁႅင်းၵၢမ်ႇၵႂႃႇတေ ဢီႈသင်ၵႂႃႇတေ ပေႃးလႆႈပုတ်ႉထၽႃႇသႃႇဝႃႈ ဢၼ်ၵႂႃႇတေတင်ႈၸၢတ်ႈၼၼ်ႉၼႆ မၼ်းၸိုဝ်ႈဝိၺိၺ်ႇႁဝ်း ၵႂႃႇတင်ႈၸၢတ်ႈ ပိူၼ်ႈၸိုဝ်ႈ ၸႂ်ၼႆႉပဵၼ်ယဝ်ႉလူႉ ပဵၼ်ယဝ်ႉလူႉ ၵႃႈၼႆႉပဵၼ်ယဝ်ႉလူႉ ၵႃႈၼႆႉၼႆႉ ၵႃႈဢဵၼ်ႁႅင်းမၼ်းၼႆႉ မၼ်းပႆႇသုတ်းႁေ မၼ်းၶိုၼ်းၵႂႃႇတေထႅင်ႈ။ တေဝႃႈၸိူင်ႉႁိုဝ်လႃႇ ဢမ်ႇၸႂ်ႈဝႃႈ တူဝ်လူင်ဢၼ်ၼႆႉ ၶိုၼ်းၵႂႃႇၵိူတ်ႇထႅင်ႈ ဢၼ်ပုၼ်ႉၵေႃႈဢမ်ႇၸႂ်ႈ၊ ၸႂ်တၢင်းၼႆႉ ၶိုၼ်းၵႂႃႇၵိူတ်ႇထႅင်ႈ ၸႂ်တၢင်းပုၼ်ႉၵေႃႈ ဢမ်ႇၸႂ်ႈ။ ပေႃးၼႆ ႁဝ်းတေလႆႈထိုဝ်ပွင်ႇၸႂ်ၼႆ ဢၼ်ၼႆႉၵေႃႈ မၼ်းၵေႃႈသင်လၢင်းယၢပ်ႇဢိတ်းၼိုင်ႈ။ ၵူၺ်းၵႃႈ ၼင်ႇႁိုဝ်တေငၢႆႈၼႆ ႁဝ်းတေလႆႈလၢတ်ႈၼႄ မိူၼ်ၼင်ႇတေလဵဝ် ၵူၼ်းၵေႃႉၼိုင်ႈ လုၵ်ႉတီႈတွင်ႇၵျီးႁေ တေသူင်ႇငိုၼ်းမႃးပၼ်ႁဝ်း တီႈတၢင်းယၢၼ်း။ လုၵ်ႉၵႃႈလႂ်သူင်ႇငိုၼ်းမႃး၊ မၼ်းတေသူင်ႇငိုၼ်းမႃး တီႈလဵဝ်ၼႆႉ ဢွၵ်ႇမႃး ဝႅပ်ႉမၼ်းၼီႇႁဝ်းၼႆႉ ၶျူၼ်းမၼ်းၼီႇၼႆႉ ဢွၵ်ႇမႃး ၼေႃႈ။ မၼ်းသူင်ႇၸွမ်းပၢၼ်ၵေႃႈလႆႈ သူင်ႇမႃးၸွမ်းၽူၼ်းၵေႃႈ သူင်ႇမႃးၸွမ်းႁၢင်ႈ။ မိူဝ်ႈမႄႈႁဝ်းၸမ်တေသဵင်ႈၼႆႉ မႄႈႁဝ်းဢမ်ႇယူႇလီၼႆႉ ၵမ်ႈၽွင်ႈၼေႃႈ သူင်ႇမႃးငိုၼ်းလူႇငိုၼ်းတၢၼ်း သူင်ႇမႃးပၼ်ငိုၼ်းလူႇမႄႈႁဝ်း ၵမ်ႈၽွင်ႈ ၸၢႆးပၢၼ်ၵေႃႈ ဢမ်ႇမီးၼႃႇ တၢင်းယၢၼ်းၼႆႉ ၼေႃႈ ၶဝ်သူင်ႇမႃးႁၢင်ႈ သူင်ႇမႃးငိုၼ်းဝႅပ်ႉမၼ်းၼီႇဝႃႈ ႁႅင်းမၼ်းၼီႇဢေႃႈ။ သူင်ႇမႃးဝႅပ်ႉမၼ်းၼီႇ ၶျူၼ်းမၼ်းၼီႇၼႆႉ ၶဝ်သူင်ႇမႃးၼႂ်းၽူၼ်း ၶဝ်ၵေႃႈဢူၼ်းပၼ် ၵေႃႈဢူၼ်းသူင်ႇပၼ်ၵေႃႈ ၶဝ်သူင်ႇမႃးငိုၼ်း 500,000 ၶဝ်ဝႃႈၼႆလႄႈ ငိုၼ်းလၢႆသႅၼ် ဝႃႈၶဝ်ဝႅပ်ႉမၼ်းၼီႇ ၶဝ်ၵုမ်ႇလီ ၶဝ်ၽၢၵ်ႇလိၵ်ႈမႃးတီႈႁဝ်း ငိုၼ်းသူၽႅဝ်မႃးဝႆႉ 500,000 မႃးထုၵ်ႇဢဝ်လႄႈၼႆ ႁဝ်းၵေႃႈၵႂႃႇထုၵ်ႇဢဝ်ငိုၼ်း လႆႈမႃး 500,000 တဵဝ်း ၵမ်းၼႆႉ ငိုၼ်းဢၼ်သူင်ႇၼၼ်ႉၼႆႉ တွင်ႇၵျီးသူင်ႇမႃး လုၵ်ႉၵႃႈလႂ်သူင်ႇမႃး။ ၵႃႈႁိုဝ် 500,000 ႁဝ်းၵေႃႈ သိုပ်ႇၽူင်းႁဵၼ်းလၢတ်ႈဢႃႈ။ ပီႈၼွင်ႉတွင်ႇၵျီးၶဝ် သူင်ႇငိုၼ်းမႃးၼႆႉ ငိုၼ်းမႃးၼႆႉ 500,000 ၼၼ်ႉ ႁဝ်းထုၵ်ႇလႆႈယဝ်ႉၼႃႇ ၼႆ ၸွင်ႇလႆႈတႄႉ ဢမ်ႇလႆႈတႄႉ။ ငိုၼ်းၵႃႈလႂ် ငိုၼ်းတွင်ႇၵျီးဢႃႈ။ တွင်ႇၵျီးၶဝ်သူင်ႇမႃးပဵၼ်မႂ်ႁဵင် ႁဝ်းၵေႃႈထုၵ်ႇလႆႈပဵၼ်မႂ် 5,000 ၸႂ်ႈငိုၼ်းတွင်ႇၵျီးဝႃႈၼၼ်။ ပေႃးလႆႈငိုၼ်း 500,000 ႁဝ်းၵေႃႈထုၵ်ႇၼႆႉ ဢမ်ႇၸႂ်ႈငိုၼ်းတွင်ႇၵျီးႁေလႄႈ ပေႃးၼႆၵေႃႈ သမ်ႉတေဝႃႈႁိုဝ်လႃႇ။ ဢမ်ႇၸႂ်ႈဢႃႈ ၸႂ်ႈဢႃႈ ဢမ်ႇၸႂ်ႈ။ ယႃႇဝႆႉၵေႃႈ တေတင်ႈသၼ်ႇထေႇၼႆႉၵေႃႈ မိူၼ်ၼၼ်ၼႃႇ ၼေႃႈ။ မႄႈသြႃႇလူင် သဵင်ႈၵႂႃႇ ၵႂႃႇထိုင်သုၵတိ ၼေႃႈ ႁဝ်းဝႃႈၸိူင်ႉၼႆ။ သင်ဝႃႈမၼ်းၵေႃႈပဵၼ်ၼၢင်းၽီၼႆၵေႃႈ ႁဝ်းဝႃႈ ၼၢင်းၽီၼၼ်ႉပဵၼ်မႄႈသြႃႇၼႆၵေႃႈ ဢမ်ႇဝႃႈလႆႈလူး ဢမ်ႇၸႂ်ႈၼႆၵေႃႈ ၸွင်ႇလႆႈဝႃႈလႆႈ။ ဝႃႈ မၼ်းၸဝ်ႈၶဝ်သူင်ႇငိုၼ်းမႃးတီႈႁဝ်းၼႃႇ လုၵ်ႈတွင်ႇၵျီးသူင်ႇမႃး ၼေႃႈ သူင်ႇငိုၼ်းမႃးပၼ်ႁဝ်း ႁဝ်းတေဝႃႈ ဢၼ်ၼႆႉ ဢမ်ႇၸႂ်ႈငိုၼ်းတွင်ႇၵျီးသူင်ႇမႃးလူး၊ ဢၼ်ၶဝ်သူင်ႇမႃးပဵၼ် 1,000 ၵူၺ်း၊ ဢၼ်ၼႆႉပဵၼ်မႂ် 5,000 ၼႆ၊ ဢမ်ႇၸႂ်ႈငိုၼ်းတွင်ႇၵျီးလႃးလႃး ၸွင်ႇတေဝႃႈလႆႈ။ ငိုၼ်းတွင်ႇၵျီးတင်းပိုၵ်းဢဝ်ၼႆၵေႃႈ ၸွင်ႇဝႃႈလႆႈ။ ၼႃႇ မၼ်းၵွင်ႉၵၢႆႇၵၼ်ၼႆႉ မၼ်းဢီႈသင်ၵၼ်။ ၵၢမ်ႇဢၵျူဝ်းၼၼ်ႉ ၵၢမ်ႇၼၼ်ႉသူင်ႇမႃးပၼ်ဢိူဝ်ႈ သူင်ႇမႃးပၼ်ၼႆၵေႃႈ မႃးသွင်ႇပဵၼ်မၼ်းၼႆၵေႃႈ ႁဝ်းၵေႃႈထုၵ်ႇငိုၼ်းၵေႃႈလႆႈ။ ၵုသူဝ်ႇၵၢမ်ႇ ဢၼ်ႁဝ်းႁဵတ်းဝႆႉၸၢတ်ႈၼႆႉၼႆၵေႃႈ မၼ်းၵေႃႈသူင်ႇၵႂႃႇႁွတ်ႈထိုင်ၸၢတ်ႈၼႃႈ။ ဢမ်ႇၸႂ်ႈဝႃႈ တူဝ်ၶၼ်ႇထႃႇႁဝ်း ယၢမ်းတေႃႈလဵဝ်ၼႆႉ ထုလုတ်ႉၼႆ ၵႂႃႇၽုတ်းသႂ်ႇတီႈပုၼ်ႉ ၸိုဝ်ႈၸႂ်ၵေႃႈ ၵႂႃႇၽုတ်းသႂ်ႇၸၢတ်ႈၼႃႈၵေႃႈ မၼ်းၸိုဝ်ႈ ၵူၺ်းၵႃႈ မၼ်းဢိင်ပိုင်ႈၵၼ် မိူၼ်ၸိူင်ႉငိုၼ်းတွင်ႇၵျီးသူင်ႇမႃးတၢင်းယၢၼ်ၼၼ်ႉၼေႃႈ။ ဢမ်ႇၸႂ်ႈငိုၼ်းတွင်ႇၵျီးႁႃႉ ၸိုဝ်ႈတႄႉတႄႉႁႃႉ ဢမ်ႇၸႂ်ႈ။ ပေႃးၼႆ ငိုၼ်းဢၼ်ထုၵ်ႇဝႆႉတၢင်းယၢၼ်ၼႆႉ ၼေႃႈ ပဵၼ်ငိုၼ်းတွင်ႇၵျီးႁႃႉၼႆၵေႃႈ ဢမ်ႇဝႃႈလႆႈ၊ ဢမ်ႇၸႂ်ႈၼႆၵေႃႈ ၸွင်ႇလႆႈဝႃႈလႆႈ၊ ၸွင်ႇၵပ်းၵၢႆႇၵၼ်ၼႃႇဝႃႈ၊ ၵပ်းၵၢႆႇၵၼ်ၼႃႇ။ ပေႃးဝႃႈမၼ်းၵေႃႈ မိူၼ်ၼႆဢေႃႈ၊ မၼ်းၵပ်းၵၢႆႇၵၼ်ၼႃႇ။ ၸိူင်ႉၼင်ႇၵၢပ်ႈပၢၼ်တီႈလဵဝ် ႁဝ်းဝႃႈၼႆလႄႈ တီႈလဵဝ်ၼႆႉ ဢဝ်ၽူင်းႁေ ႁဝ်းပွႆႇလႆႈ ပေႃးပွႆႇၵၼ်ၼၼ်ႉလႆႈဢေႃႈၼႆၵေႃႈ ၵူၼ်းတၢင်ႇမိူင်းၵေႃႈ တူၺ်းၵႂႃႇႁၼ်ဢေႃႈ။ ၸဝ်ႈသြႃႇသုၶမ်း ႁေႃးတြႃး ပၼ်ပွႆးသင်ၼႆဝႃႈ ႁေ သွမ်းၸဵပ်းပၼ်မႄႈမၼ်းဝႆႉ တီႈတၢင်းယၢင်းၵျွင်းထမ်ႇမယူင်ႇဝႃႈၼႆ ဢွၵ်ႇမႃးၼႂ်းၽူင်းၼႆႉ ဢွၵ်ႇမႃးၼႂ်းလၢႆႉၼႆႉ ၸွင်ႇဢွၵ်ႇမႃး။ ပေႃးၼႆ ၶဝ်ဢၼ်တူၺ်းယူႇၼႂ်းၽူင်းၼၼ်ႉ ၶဝ်တေဝႃႈ ၸဝ်ႈသုၶမ်း ႁေႃးတြႃးၼႂ်းၽူင်း ပွႆႇလၢႆႉမႃး ၶဝ်တေဝႃႈၼႆ။ ဢီႈသင် ၽႂ်ႁေႃးတြႃးၼၼ်ႉ ၵေႃႈ ၸဝ်ႈသြႃႇသုၶမ်း တူၺ်းလႄႈ ၸဝ်ႈသြႃႇသုၶမ်း ၶဝ်ႁၼ်ဢဝ်ႁေႃးတြႃး ပဵၼ်တူဝ်ၸဝ်ႈသြႃႇသုၶမ်းဝႃႈ တၢင်းယၢင်းတူင်ႉၼိုင်ၸိူင်ႉႁိုဝ် ၵႃႈပုၼ်ႉတူင်ႉၼိုင်ၸိူင်ႉၼၼ်ၼေႃႈ ၶဝ်ႁၼ်ဢဝ် ၸွင်ႇၸႂ်ႈ။ မၼ်းၼႆႉ တေထၢမ်တူၺ်း ဢၼ်ယူႇၼႂ်းၽူင်းၼၼ်ႉ ပဵၼ်ၸဝ်ႈသုၶမ်းဢႃႈ။ ၸွင်ႇၸႂ်ႈၸဝ်ႈသုၶမ်း၊ ပဵၼ်ၸဝ်ႈသုၶမ်းတႄႉတႄႉဝႃႈ။ ဝႃႈၼႆ သူၸိူဝ်းၼႆႉ ၵမ်းဝႃႈၸႂ်ႈ ၵမ်းဝႃႈဢမ်ႇၸႂ်ႈ။ ၸွင်ႇၸႂ်ႈၸဝ်ႈသုၶမ်းၼၼ်ႉ ၸႂ်ႈဝႃႈ ဢမ်ႇၸႂ်ႈဝႃႈ ဢမ်ႇမေႃတွပ်ႇဢေႃႈၼေႃႈ။ ၵၢမ်ႇမၼ်းမႃးၼၼ်ႉ မၼ်းပဵၼ်ၸိူင်ႉၼႆဢေႃႈ ၼေႃႈ။ မၼ်းဢိင်ပိုင်ႈလူၺ်ႈ ပေႃးဢမ်ႇမီးတူဝ်တႄႉ ၸဝ်ႈသုၶမ်းၼႆၼႆၵေႃႈ ႁၢင်ႈတူဝ်ၸဝ်ႈ ၼေႃႈ ၽၢင်ႁၢင်ႈၸဝ်ႈ ဢၼ်ၵႂႃႇပေႃႇၼႂ်းၽူင်းၼၼ်ႉ ၸွင်ႇတေပေႃႇလႆႈ။ ဢိင်ပိုင်ႈလူၺ်ႈဢၼ်ၼႆႉလႄႈ ဢၼ်ၼၼ်ႉ တီႈၼႂ်းၽူင်းၼၼ်ႉ မၼ်းၸင်ႇတေပေႃႇ။ ပေႃးၼႃႇသိုဝ်ႈၵေႃႈ ႁၢင်ႈဢၼ်တႄႉၼႆႉ မီးဝႆႉဢွၼ်တၢင်း ဢတ်ႉထိပစ္စယေႃး မီးဝႆႉဢွၼ်တၢင်း ၸွင်ႇၸႂ်ႈ။ ၼၼ်ႉသမ်ႉပဵၼ် ပုရိသတပစ္စည်းၼႆႉ ပိသသတပစ္စည်းၼႆႉ မၼ်းပဵၼ်ၽၢႆႇလင်။ ပေႃးလၢႆးပထၢၼ်းဝႃႈၼႆႉ ဢၼ်ၼႆႉ ပုရိသတၼႆႉ ပဵၼ်ဝႆႉဢွၼ်တၢင်း၊ ပိသသတၼႆႉ ပဵၼ်ဝႆႉၵႃႈလိုၼ်းၼႆႉ မၼ်းဢိင်ပိုင်ႈၵၼ်။ တေတင်ႈပတိသၼ်ႇထေႇ မၼ်းၵေႃႈမိူၼ်ၼၼ် ၵတိႁဝ်း ႁဝ်းၵႂႃႇတေတင်ႈထႅင်ႈ ၽဝၸၢတ်ႈမႂ်ႇၼႆၵေႃႈ ႁဝ်းလႆႈဢိင်ပိုင်ႈၵၢၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁဝ်းၸၢတ်ႈၼႆႉႁေလႄႈ ႁဝ်းၵေႃႈ ၵႂႃႇတေထႅင်ႈ ၽဝၸၢတ်ႈၼႃႈၼႆႉ ဢၼ်ၼႆႉႁွင်ႉဝႃႈ ၵတိၼ်ႇသ ႁွင်ႉဝႃႈႁိုဝ်ၵေႃႈ ၵတိႁႃႈမဵဝ်း ၵတိလၢႆမဵဝ်း။ တေႇဝၵတိ ၵေႃႉဢၼ်ႁွတ်ႈၵႂႃႇထိုင် ၽုမ်ႇၽဝ မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်းၼႆႉ ႁွင်ႉဝႃႈ တေႇဝၵတိဢႃႈ။ တေႇဝၵတိၼႆႉ ၶဝ်သမ်ႉ ၽဝၶဝ်ၼႆႉ မၼ်းသၢင်ႇတွၼ်းလိူဝ်သေ မိူင်းၵူၼ်းၼႃႇ။ ၸီးၸိမ်ႇ ၵူၼ်းၽၢၼ်ႁႃၵဵပ်း ယုၵ်ႉယုၵ်ႉယၵ်ႉယၵ်ႉ ၵေႃႈၸွမ်းၵွင်ယုၵ်ႉယၵ်ႉလႄႈ တင်းၸီးၸိမ်ႇ လုၵ်ႈၸၢႆးသထေးလူင်ၼႆႉ ၸွင်ႇပိူင်ၵၼ်ၼႃႇ၊ ပိူင်ၵၼ်ၽႃႉလႄႈလိၼ်ၼႃႇ ဝႃႈၼၼ်ၼႃႇ။ ၵူၺ်းၵႃႈ ၸီးၸိမ်ႇၽီလႄႈ ၸီးၸိမ်ႇၵူၼ်းၼႆႉ ပေႃးမႃးတႅၵ်ႇၵၼ်ၼႆ ယင်းၵွႆႈပိူင်ႈၵၼ်လိူဝ်ႁႅင်းသေ ၸီးၸိမ်ႇ ၵူၼ်းၽၢၼ် ၵူၼ်းယွၼ်းလႄႈ လုၵ်ႈၸၢႆးသထေးၼၼ်ႉ ပိူင်ႈၵၼ်ႁႅင်းလိူဝ်သေၼၼ်ႉၵွၼ်ႇဝႃႈ။ ၵေႃႉဢၼ်လႆႈၵႂႃႇၸၢင်ႈၵူၺ်း တီႈမိူင်းၽီၼၼ်ႉၼႆႉ ၶဝ်တိုၵ်ႉၵႂႃႇလႆႈ ၽဝမႂ်ႇ တိုၵ်ႉလႆႈ ၸီးၸိမ်ႇမႂ်ႇၼႆႉ ၶဝ်ဢမ်ႇပႆႇတၼ်းၶုၵ်းၸႂ်လႆႈမိူင်းၵူၼ်း ၸွင်ႇတၼ်းၶုၵ်းၸႂ်လႆႈ။ ၵႂၢမ်းတႆးႁဝ်းသမ်ႉမီးဝႆႉၶွင် 1 ဝၼ်းမိူင်းၽီ ဝႃႈၼႆၼေႃႈ။ 1 ဝၼ်းမိူင်းၽီ 1 ပီမိူင်းၵူၼ်း ဝႃႈၼႆၼေႃႈ။ 1 ဝၼ်းမိူင်းၽီ 100 ပီမိူင်းၵူၼ်းၵေႃႈမီး၊ 1 ဝၼ်းမိူင်းၽီ 1000 ပီမိူင်းၵူၼ်းၵေႃႈမီး၊ 1 ဝၼ်းမိူင်းၽီ 2000 ပီမိူင်းၵူၼ်းၵေႃႈမီး၊ 1 ဝၼ်းမိူင်းၽီ 4000 ပီမိူင်းၵူၼ်းၵေႃႈမီးယူႇ။ ဢႃႇယုမၼ်းပိူင်ႈၵၼ်ၵႂႃႇ ၼေႃႈ။ မိူၼ်ၸိူင်ႉမိူင်းသတုမႃႇယဵတ်ႈၼႆႉ ၼေႃႈ ႁဝ်း ဢႃႇယုၵူၼ်းၼၼ်ႉၼႆႉ မီး 100 ၵူၺ်းၼႆႉ ဢႃႇယုၽီၶဝ်ၼႆႉ မီး 9 လၢၼ်ႉပီ ဢႃႇယုၽီသတုမႃႇယဵတ်ႈၼႆႉ ပေႃးၶိုၼ်ႈၵႂႃႇတႄႇ တဝ်ႇတိင်ႇသႃႇၼႆႉ ၼေႃႈ ၵူႈလီလီ 36 ၼႆႉ ၶဝ်မီး 386 လၢၼ်ႉပီ ၶိုၼ်ႈၵႂႃႇထႅင်ႈတူပ်းၼႅပ်ႇ ၶိုၼ်ႈၵႂႃႇထႅင်ႈ သီႇတူပ်း သီႇတူပ်းၼႆႉ ၶိုၼ်ႈၵႂႃႇ ဢႃႇယုၶဝ်ၼႆႉ ယၢဝ်းတၢၼ်ႇၼႆႉ ၶၢဝ်းယၢမ်းၵေႃႈ ပိူင်ႈၵၼ်ၼႆႉ။ မိူင်းၵူၼ်းႁဝ်းၼႆႉ ႁဝ်းဝႃႈၼႆ 50 ပီၼႆႉ တိုၵ်ႉပဵၼ်သတုမႃႇယဵတ်ႈ 1 ဝၼ်းၶိုင်ႈဝၼ်း မွၵ်ႈၵႃႈၼႆႉၵူၺ်း။ ၶဝ်တိုၵ်ႉၵႂႃႇယူႇ တိုၵ်ႉမီးၽွင်ႈ မိၼိတ်ႉဢွၼ်ႇၵူၺ်း မိူင်းၵူၼ်းႁဝ်းၼႆႉ ႁဝ်းပေႃးဝႃႈ မၼ်းႁိုင်ၼႃႇယဝ်ႉ။ ႁဝ်းမႃးတူၺ်း မိူၼ်ၸိူင်ႉၼႂ်းထမ်ႇမပတဢၼ်ၼိုင်ႈ ၼၢင်းပတိပူႇၸိၵႃႇ ၼၢင်းဢၼ်ၼေႃႈ ပတိပူႇၸိၵႃႇၼႆႉ မၼ်းယူႇတီႈမိူင်းၽီႁေ ၽူဝ်မၼ်းၶုၼ်ၽီမႃႇလပႃႇရီႇၼၼ်ႉၼႆႉ တင်းတိုၵ်ႉၵျေႃႇယူႇၼႂ်းသူၼ်ၼႆႉ မၼ်းၵေႃႈယူႇၼႂ်းတူၼ်ႈမွၵ်ႇၼႆႉလႄႈ ပိတ်းမွၵ်ႇမၼ်းပၼ် ႁူင်ႈလူင်း ႁူင်ႈလူင်းပၼ်ၶုၼ်ၽီ ၼၼ်ႉၵေႃႈ ၼၢင်းၽီ 500 ၼႆႉ ဢဝ်မၼ်းၼၢင်းတၢႆပႅတ်ႈၵမ်း ပေႃးတၢႆၵေႃႈ လူင်းမႃးတႄႇသၼ်ႇထေႇမိူင်းၵူၼ်း၊ လူင်းမႃးတႄႇသၼ်ႇထေႇမိူင်းၵူၼ်းဢေႃႈ 9 လိူၼ် 10 လိူၼ်ၵေႃႈ ၵိူတ်ႇမႃးႁေၵေႃႈ ယႂ်ႇမႃးၵႃႈသုင်မႃး ပဵၼ်သၢဝ်မႃး တႄႇၼႃႈႁေႃတေႃႇႁိူၼ်း တၼ်းမီးလုၵ်ႈသီႇၵေႃႉ၊ မီးလုၵ်ႈလၢႆၵေႃႉ၊ ပဵၼ်မႄႈႁိူၼ်းၼႆႉ မီးလုၵ်ႈသီႇၵေႃႉ ႁဵတ်းဝေႇယႃႇဝိတ်ႉသ လူႁၼ်လုမ်းလႃးၸဝ်ႈယႁၢၼ်းၶဝ် ႁဵတ်းၼႆလႄႈ ထိုင်ၼင်ႇဝၼ်းမႃး ၶိုၵ်ႉၶၵ်ႉ ဢဝ်ၼၢင်းပတိပူႇၸိၵႃႇၼႆႉ တၢႆၵႂႃႇပႅတ်ႈၶိုၼ်း။ ပေႃးမၼ်းတၢႆၵႂႃႇၼႆၵေႃႈ မိူဝ်ႈမၼ်းႁဵတ်းၵၢၼ်တၢင်းလူႇတၢင်းတၢၼ်းၵေႃႈ မၼ်းၼၢင်းၵေႃႈ သမ်ႉတွင်းၸၢတ်ႈၵွၼ်ႇဝၼ်းလင်မၼ်းၼႃႇ၊ ၸၢတ်ႈတိသရၺၢၼ်ႇၼႆႉ မၼ်းတွင်းၶိုၼ်း ၸၢတ်ႈၵွၼ်ႇဝၼ်းလင်မၼ်းၼႃႇ။ သြႃႇလူင်ၶဝ်ၵေႃႈ ႁွင်ႉဝႃႈ ၵူၼ်းႁဝ်းၼႆႉ ဢၼ်တွင်းၸၢတ်ႈၵွၼ်ႇဝၼ်းလင်ၼၼ်ႉ မိူဝ်ႈၸမ်တေတၢႆၼၼ်ႉ ၶဝ်ဢဝ်ဢႃႇၼႃႇပႃႇၼႃႇၼုသတိတၢႆဝႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇ သတိၼၼ်ႉ တွင်းၸၢတ်ႈၵွၼ်ႇဝၼ်းလင်ၶိုၼ်းဝႃႈ ပေႃးၶိုၼ်းၵိူတ်ႇၵေႃႈ မၼ်းၼၼ်ႉၼႆႉ တွင်းၸိူင်ႉၼႆ တွင်းၸၢတ်ႈၵွၼ်ႇဝၼ်းလင်မၼ်း ဢေႃႈ ၵေႃႈၽၢတ်ႇၽူဝ်ၵေႃႈမႃး မၼ်းႁဵတ်းတၢင်းလူႇတၢင်းတၢၼ်းၵေႃႈ ယွၼ်းသူးႁႂ်ႈလႆႈၶိုၼ်းၽႅဝ်တီႈၽူဝ်ၵဝ်ၶႃႈသေၵမ်း ၼႆဝႃႈၸိူင်ႉၼႆၵေႃႈဝႃႈ ႁဵတ်းတၢင်းလူႇတၢင်းတၢၼ်း ယွၼ်းသူးႁႂ်ႈလႆႈၶိုၼ်းၽႅဝ်တီႈၽူဝ်ၵဝ် ၽိူဝ်ႇမၼ်းၼၢင်းတၢႆၵႂႃႇ ၸဝ်ႈယၢၼ်းၶဝ် မိူဝ်းလၢတ်ႈထိုင်ၽြႃးပဵၼ်ၸဝ်ႈ တီႈၵျွင်းၸေႇတဝုၼ်ႇ ၼၢင်းပတိပူႇၸိၵႃႇ မႄႈသေႃးမဝ်း တၢႆၵႂႃႇၶႃႈၸဝ်ႈႁဝ်း မၼ်းၵေႃႈၽႅဝ်ၵႂႃႇလႂ်။ ၽြႃးပဵၼ်ၸဝ်ႈဝႃႈ မၼ်းၵေႃႈၽႅဝ်ႁိူၼ်းၽူဝ်ၼေႃႈ ၼႆဝႃႈ။ ၵေႃႈၽႅဝ်ၵႂႃႇလႂ်။ ၸဝ်ႈၶႃႈ မၼ်းတၢႆႁိုဝ် ၽႅဝ်ႁိူၼ်းၽူဝ်မၼ်း။ ယၢၼ်းၶဝ်ဝႃႈ ၵေႃႈဝႃႈလႄႈ မၼ်းၸိုဝ်ႈၽူဝ်ၸၢတ်ႈၼႆႉ မၼ်းပဵၼ်ၽူဝ်ၸၢတ်ႈၵွၼ်ႇမၼ်း ၽူဝ်ၸၢတ်ႈၵွၼ်ႇမၼ်းပဵၼ်ၶုၼ်ၽီ။ ပေႃးမၼ်းၼၢင်းမိူဝ်းၽုတ်းပေႃႇမိူင်းၽီၼႆၵေႃႈ ၶုၼ်ၽီၸုမ်းၼၼ်ႉၼႃႇ ၶုၼ်ၽီမိူင်းတဝ်ႇတိင်ႇသႃႇၼၼ်ႉ ယင်းတိုၵ်ႉမီးယူႇၼႂ်းသူၼ်မွၵ်ႇဝႃႈၼၼ်ႉ တိုၵ်ႉမီးၵႃႈလႂ် တိုၵ်ႉႁွႆးမေႃသေႃးၵႂၢမ်း ႁႂ်ႈပိတ်းမွၵ်ႇ ႁႂ်ႈယုမ်ႉတေႃႇၵၼ် ၵျေႃႇသိူဝ်းႁွင်ႉမေႃသေႃးၵႂၢမ်း ယင်းပႆႇၽၢတ်ႇၵၼ် တိုၵ်ႉမီးၼႂ်းသူၼ်မွၵ်ႇ။ ပိူဝ်ႈမၼ်းၼၢင်းၽီၼႆႉ ၶိုၼ်းၵႂႃႇၽုတ်းၶိုၼ်း မိူၼ်ၶိုၼ်းႁၢင်ႈၵဝ်ႇၶိုၼ်းဝႃႈ ၶွင်မၼ်းဢုပတၼ်ႇၸပ်းဝႆႉ ၽူဝ်ၶုၼ်ၽီမႃႇလပႃႇလီၼႆႉ ၶိုၼ်းၵႂႃႇၽုတ်းၶိုၼ်းမိူင်းၽီၵေႃႈ ၶိုၼ်းၼႃႇ မိူၼ်ၶိုၼ်းႁၢင်ႈၵဝ်ၼႆႉ ၵူၺ်းၵႃႈ ငဝ်းတူဝ်ၼႆႉ ႁိူဝ်ႈမႃးႁဵတ်းၵဝ် ႁိူဝ်ႈငဝ်းတူဝ် ႁိူဝ်ႈလႅင်းမႃး ၶုၼ်ၽီလွမ်တူၺ်း ႁၼ်မၼ်းၼၢင်းဢႃႈ ႁိူၺ်း ဢီႈၼၢင်း မိူဝ်ႈၼႆႉ မိူဝ်ႈၵႆႈပၢႆႈၵႂႃႇလႄႇၵႃႈလႂ် ၼႆဝႃႈ။ ထၢမ်ဝႃႈ ႁိူဝ်ႈ မႂ်းႁၢႆၵႂႃႇၵေႃႈ မႂ်းပၢႆႈၵႂႃႇလႄႇလႂ် ၼႆဝႃႈ။ ၵႂႃႇၸဝ်ႈမၢဝ်ႇၽီတၢင်ႇၵေႃႉဢႃႈ တေဝႃႈၼႆ မူတ်းလႄႈၼေႃႈ။ မႂ်းပၢႆႈၵႂႃႇလႄႇလႂ် ၼႆဝႃႈ။ မၼ်းၼၢင်းၵေႃႈမႃးဝႃႈ ဢေႃႈ ၸဝ်ႈတီႈၶႃႈ ၶႃႈၼၢင်းပၢႆႈၵႂႃႇလႄႇ တၢင်ႇတီႈတၢင်ႇတၢင်းၸိုဝ်ႈ ၶႃႈၼၢင်းတၢႆၵႂႃႇဢေႃႈ ၼႆဝႃႈ။ မၼ်းပဵၼ်သင်လႃႇ။ ၶႃႈတၢႆၵႂႃႇဢေႃႈ ၶႃႈၵႂႃႇတႄႇတင်ႈမိူင်းၵူၼ်းၼႆၵေႃႈ ၵႂႃႇတႄႇၼႃႈႁေႃတူဝ် တၼ်းမီးလုၵ်ႈသီႇၵေႃႉ ၶိုၼ်းတၢႆမႃးၵေႃႈ ယွၼ်းသူးႁဵတ်းၵၢၼ်လီ ၶိုၼ်းမႃးၽႅဝ်တီႈၸဝ်ႈၼႆႉၶႃႈၼႃႇ ၼႆဝႃႈ။ ဝႃႈၼၼ်ၼႃႇ မႃးတၼ်းတၢႆၵႂႃႇတႄႇမိူင်းၵူၼ်း မႃးၸၢတ်ႈၼႆႉၼႆႉၼေႃႈ ၼႆၸႂ်ႈၶႃႈဢေႃႈၸဝ်ႈ ၼႆဝႃႈ။ မိူင်းၵူၼ်းၼႆႉ ဢႃႇယုၶဝ်ၵႃႈႁိုဝ်လႃႇ။ မီး 100 ပီၵူၺ်းၶႃႈၼႆ။ မိူဝ်ႈပၢၼ်ၽြႃး ဢႃႇယုမီး 100 ပီ မီးၵႃႈႁိုဝ်။ ၼႆႉၵေႃႈ မၼ်းၼၢင်းၼႆႉ မၼ်းတၼ်းတဵမ် 100 ပီ တေယူႇမွၵ်ႈၶိုၼ်ႈ 50 ၶႃႈၼႆ တၢႆၵႂႃႇ။ တိုၵ်ႉမီးၶိုင်ႈဝၼ်းမိူင်းၽီၶဝ်ၵေႃႈလႄႈ ၼေႃႈ တိုၵ်ႉမီးၶိုင်ႈဝၼ်း ၸူဝ်ႈၵႅပ်ႉဝၼ်းမိူင်းၽီၵူၺ်းၼႃႇ ၼိုင်ႈၵႅပ်ႉမိူင်းၽီၵူၺ်း။ ၶုၼ်ၽီထၢမ်ဝႃႈ ႁိုဝ် မိူင်းၵူၼ်းၼႆႉ ဢႃႇယုၶဝ် ပေႃးပွတ်းၶလွတ်ႈ ပွတ်းဢၼ်ၼၼ်ႉလႃႇ။ ဢေႃႈ ပွတ်းၶႃႈဢေႃႈ ယူႇ 100 ပီၵူၺ်းဢေႃႈ ၼႆဝႃႈ။ ဢၼ်ပဵၼ်ၽီသတု ၽီတုသိတႃႇၶဝ်ၼႆႉ သတုမႆႇ တဝ်ႈတိင်ႇသႃႇၶဝ်ၼႆႉ ၶဝ်ယူႇ 3 ၵုတေႇ 6 လၢၼ်ႉပီမိူင်းၼႃႇ ဢႃႇယုၶဝ်ယၢဝ်း။ ဢၼ်ၼႆႉ မိူင်းၵူၼ်းၼႆႉ တိုၵ်ႉမီး 100 ပီ 50 ပီၵူၺ်း ၵဵပ်းၵွၼ်ႇၵူၺ်း။ ၽီၶဝ်ၸိူဝ်းၼႆႉ ဢၢမ်းဝႃႈ ဢူဝ်း မိူင်းၵူၼ်းၼႆႉ ဢႃႇယုပွတ်းၵၼ်ၼႆၼႆႉ ၵူၼ်းမိူင်းၶူင်းၵၢင်ၼႆႉ ၵိုင်ႇလီႁဵတ်းၵၢၼ်လီ ၵုသူဝ်ႇၽႂ်းၽႂ်း။ ၶုၼ်ၽီၼႆႉဝႃႈၼႆ ၵိုင်ႇလီႁဵတ်းသင်ၽႂ်းၽႂ်း ၵိုင်ႇလီႁဵတ်းၽႂ်းၽႂ်း ၵိုင်ႇလီႁဵတ်းၼမ်ၼမ် ဢႃႇယုၶဝ်ယၢဝ်းဢႃႈ ပွတ်းဢႃႈ ဢႃႇယုပွတ်းၵၼ်ၼႆ ၶဝ်မွၼ်းၵၼ် ၶႂ်ႈၸႂ်ႁဵတ်းၵုသူဝ်ႇၼမ်ၼမ်ႁႃႉမႃး ၶုၼ်ၽီထၢမ်ၸိူင်ႉၼႆဝႃႈ။ ၼၢင်းၽီဝႃႈ ဢမ်ႇႁဵတ်းၶႃႈ။ ၸွင်ႇႁဵတ်းဢႃႈ။ ဢၼ်ႁဵတ်းဝႆႉ ဢၵုသူဝ်ႇၵမ်ႈၼမ်ဝႃႈ။ ၵုသူဝ်ႇၼႆႉ ဢမ်ႇလႆႈႁဵတ်းၶႃႈ။ ဢၼ်ၶႃႈလႆႈတွင်းၸၢတ်ႈၼႆႉ ၶႃႈၵေႃႈၶတ်းၸႂ်ႁဵတ်းလူႇလုမ်းလႃး ၵၢပ်ႈသွမ်းယွၼ်းသင်ႇၶႃႇ ပႅတ်ႇပႃး ပႅတ်ႇပႃး ၵူႈဝၼ်းၼႆႉၵေႃႈ ၸင်ႇၶိုၼ်းမႃးၽႅဝ်တီႈၸဝ်ႈၶႃႈဢေႃႈ ၼႆၸင်ႇဝႃႈ။ ၶုၼ်ၽီၼၼ်ႉ တူၵ်းၸႂ်လႆႈတိုၼ်ႇဝႃႈၼႆ ၸင်ႇဝႃႈ မိူင်းၽီၼႆႉ မိူင်းၵူၼ်းၼႆႉ ၶၢဝ်းယၢမ်းမၼ်းပႅၵ်ႇၵၼ်ၼႃႇ ၸွင်ႇပႅၵ်ႇဢႃႈ။ ယႃႇပေၽူမ်ႈဝႃႈ ၽီၶဝ်လႃႈ တေႃႇဢမေႇရိၵၢၼ်ႇၶဝ် ရတ်ႉသျႃးၶဝ် ၶႄႇၶဝ် ပေႃးၶဝ်ၶိုၼ်ႈၵႂႃႇမိူင်းလိူၼ် ၶဝ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼၼ်ႉ ပေႃးၶဝ်ပူၼ်ႉႁေ ႁႅင်းၸၼ်ၵမ်ႇၽႃႇၼႆႉ ပေႃးၶဝ်ပူၼ်ႉၵႂႃႇၽႅဝ် သဵၼ်ႈတၢင်းဢၼ်ပၢတ်ႇလဵပ်ႈၵမ်ႇၽႃႇၼၼ်ႉ ၵႂႃႇပၢတ်ႇဝၢၼ်ႈလၢၼ်ႉၵျွင်း ၵႂႃႇၽႅဝ်ၵႂႃႇပူၼ်ႉၼႆႉ ၶဝ်ယူႇၼိူဝ်ၼၼ်ႉၼႆႉ ဢၼ် 1 လိူၼ်ၼႆႉၵေႃႈ ၼႂ်းၸႂ်ၶဝ်ၼႆႉ တိုၵ်ႉဝႃႈ ပႆႇမိတ်းပႆႇပေႃးႁိုင်ၶဝ်ဢၼ်ၼႆႉ ၶွင်ၶဝ်ၶိုၼ်ႈၵႂႃႇ မၼ်းၶႂ်ႈပဵၼ်ၸၼ်ႉသတုမႃႇယဵၼ်ၵႂႃႇ တဝ်ႈတိင်ႇသႃႇဝႆႉ မၼ်းၶိုၼ်ႈၵႂႃႇသုင်တၢင်းၼၼ်ႉၼႆႉ ၶဝ်ၵေႃႈပၼ်ႇၼိူဝ်ၼၼ်ႉ ၶဝ်ဝႃႈမၼ်းဢမ်ႇပေႃးႁိုင်ဢႃႈ ၶဝ်ဝႃႈ ၵႃႈတႂ်ႈၼႆႉ ပေႃးသူင်ႇၶၢဝ်ႇမႃး သူၶိုၼ်ႈၵႂႃႇၼႆႉ မီးလၢႆဝၼ်း ဢဝ်လူင်းမႃးလႆႈ ဢဝ်ဝႆႉၸိူင်ႉၼႆ ၼႂ်းၸႂ်ၶဝ်ဝႃႈၼႆႉ တိုၵ်ႉႁႃယူႇလႆႈ 1 ဝၼ်း 2 ဝၼ်း ပႆႇတၼ်းတဵမ် ၶဝ်ၵေႃႈ ဢွၵ်ႇၸႂ်ၸိူင်ႉၼႆဝႃႈ။ ၵူၼ်းၶိုၼ်ႈမိူင်းလိူၼ် ၶဝ်မႃးလၢတ်ႈဢၼ်ၼႆႉ ၶဝ်မႃးၵၼ်ၶိုၼ်ႈၼိူဝ်လၢဝ်ထိူမ် ဢၼ်ႁွင်ႉဝႃႈ ၸူဝ်ႇတူႉၼၼ်ႉ ၶဝ်ၵေႃႈလၢတ်ႈၸိူင်ႉၼႆ။ ၼႆႉမၼ်းပွင်ႇဝႃႈ မၼ်းပိူင်ႈၵၼ် ဢႃႇယုၽီ ဢႃႇယုၵူၼ်း ၸိူင်ႉၵႃႈၽႅဝ် သုၵတိမိူင်းၽီၼၼ်ႉၼႆႉ ႁဝ်းမႃးႁႅၼ်းလူၺ်ႈႁႅၼ်းတၢၼ်းပၼ်ၼႆၵေႃႈ မၼ်းငၢမ်ႇၵၼ်။ ဢၼ်ၶဝ်ၼၼ်ႉ ၸီႉၸိမ်ႇမၼ်းၼၼ်ႉ ၵျႃႉသေ မိူင်းၵူၼ်းၼႆႉ မီးတီႈတႅၵ်ႈဢဝ်ၼႆၵေႃႈ ၵမ်ႈၼမ် ပေႃးၵႂႃႇႁွတ်ႈထိုင် သုၵတိမိူင်းၽီၵေႃႈ ဢမ်ႇႁွင်ႉသႃႇထုဢဝ်ၵေႃႈ ဢမ်ႇၸၢင်ႈလႆႈ ဢဝ်ႁႅၼ်းလူၺ်ႈႁႅၼ်းတၢၼ်းပၼ်ၼႆ။ ၸွင်ႇတေၸၢင်ႈလႆႈ ဢမ်ႇၸၢင်ႈလႆႈၼေႃႈ။ ၵေႃႉဢၼ် မၼုသၵတိ ၵႂႃႇတႄႇတင်ႈတီႈ မၼုသၵတိၼႆႉ ၵႂႃႇတႄႇတင်ႈတီႈမိူင်းၵူၼ်း။ ဝႃႈၵႂႃႇတႄႇတင်ႈမိူင်းၵူၼ်းၼႆၵေႃႈ တၢႆႁေၵေႃႈ ၵႂႃႇတင်ႈၼႂ်းသၼ်ထေႇ ပုမ်မႄႈၵူၼ်းၵမ်းလဵဝ်ႁဝ်းၼႆလႃႈ။ ၵႃႈၼႆႉသမ်ႉ ႁႅၼ်းပၼ်သွမ်းၸဵပ်း ႁႅၼ်းပၼ်သွမ်းႁၢင်ႈ မၼ်းၵေႃႈတင်ႈၼႂ်းသၼ်ထေႇ ၸွင်ႇပႃးၵိူတ်ႇ ပႆႇတဵမ် ပေႃးပႆႇတဵမ် 10 လိူၼ်ၼႆ ပႆႇၵိူတ်ႇလူး ၵေႃႈဢမ်ႇႁူႉလႆႈ။ ၵႃႈၼႆႉ ႁႅၼ်းလူႇႁႅၼ်းတၢၼ်း မၼ်းၵဝ်ႇသိုဝ်ႈၼၢႆးသဵင်ႈ ၵေႃႉပဵၼ်ၵေႃႉၼၼ်ႉၵေႃႉၼႆႉ ႁႅၼ်းဢဝ်မႃး ဢဝ်ၽွၼ်းလီၵုသူဝ်ႇမႃးၼႃႇ ဝႃႈတၢၼ်ႇႁိုဝ်ၵေႃႈယဝ်ႉ ပေႃးမၼ်းငိၼ်း ပေႃးမၼ်းႁူႉၵေႃႈ မၼ်းၵေႃႈဢမ်ႇၸၢင်ႈႁွင်ႉသႃႇထုၵေႃႈ ၵႂႃႇတႄႇတင်ႈပဵၼ်မိူင်းၵူၼ်းၵေႃႈ ဢမ်ႇၸၢင်ႈမႃးႁပ်ႉလႆႈၵုသူဝ်ႇၵေႃႈ ႁဝ်းႁႅၼ်းလူႇၵေႃႈ ၵေႃႉၵႂႃႇပဵၼ်ၵူၼ်းၼၼ်ႉ ဢမ်ႇမႃးလႆႈၵုသူဝ်ႇမၼ်း ၸွင်ႇတေလႆႈ။ မၢႆသၢမ် တိရိတ်ႉသၢၼ်ႇၼၵတိ ၵေႃႉဢၼ်တၢႆႁေ ၵႂႃႇပဵၼ်တိရိတ်ႉသၢၼ်ႇ ဢၼ်ၼႆႉၵေႃႈ ပေႃးၵႂႃႇပဵၼ်သတ်းတိရိတ်ႉသၢၼ်ႇၼႆ ၶဝ်ၵေႃႈဢမ်ႇမေႃႁွင်ႉသႃႇထုလူင် သတ်းတိရိတ်ႉသၢၼ်ႇၼႆႉ။ သႃႇထု ဝႃႈၼၼ် ပွင်ႇဝႃႈ ႁူမ်ၸူမ်းၸွမ်းဢႃႈ။ သႃႇထု ဝႃႈၼၼ် ပွင်ႇဝႃႈႁၢင်ႈ ႁဵတ်းလူၺ်ႈႁဵတ်းတၢၼ်းပၼ်မႂ်း ၼႆ ပေႃးမၼ်းၵႂႃႇပဵၼ်မႃၼႆၵေႃႈ ၸွင်ႇႁူႉႁႃႉ ၵုသူဝ်ႇ ဢၵုသူဝ်ႇ။ ပေႃးမၼ်းၵႂႃႇပဵၼ်တိရိတ်ႉသၢၼ်ႇၵေႃႈ ၵေႃႉၼႆႉ မၼ်းၵေႃႈဢမ်ႇၸၢင်ႈမႃးဢဝ်ၵုသူဝ်ႇလႆႈၵေႃႈ ဢမ်ႇၸၢင်ႈလႆႈၵုသူဝ်ႇ။ သင်ဝႃႈ သေၵေႃႉသေၵူၼ်း တၢႆႁေလႄႈ ၵႂႃႇႁွတ်ႈထိုင် ၼိရယၵတိ ၵႂႃႇပဵၼ်ငရၢႆး ၵႂႃႇတူၵ်းၶမ်ယူႇၼႂ်းငရၢႆးလူင်ၼႃႇ ငရၢႆးပႅတ်ႇ ဢၵုသူဝ်ႇၼႆႉ ပဵၼ်ၽွင်းတိုၵ်ႉဢၵုသူဝ်ႇပၼ်ႁႅင်း။ ပေႃးမိူဝ်ႈဢၵုသူဝ်ႇတိုၵ်ႉႁႅင်းယႂ်ႇၼၼ်ႉၼႆႉ ၵုသူဝ်ႇၵေႃႈ ဢမ်ႇၸၢင်ႈၶဝ်ႈၸိမ်လႆႈ ဢမ်ႇၸၢင်ႈၸိမ်လႆႈ ၼႃႈတီႈၵႂႃႇၸိမ်လႆႈ။ ၽွင်းၵူၼ်းၼႆႉၵေႃႈ မၢင်ၵေႃႉ ၽွင်းမိူဝ်ႈၵုသူဝ်ႇတိုၵ်ႉႁႅင်းယႂ်ႇၼႆႉၵေႃႈ ဢၵုသူဝ်ႇၵေႃႈ မၼ်းၵေႃႈဢမ်ႇၸၢင်ႈၸိမ်လႆႈ ၶွင်ၵုသူဝ်ႇႁႅင်းယႂ်ႇ။ မိူဝ်ႈၵႂႃႇတူၵ်းငရၢႆးၵေႃႈ ဢၵုသူဝ်ႇၼႆႉ ၽွင်းမိူဝ်ႈမၼ်းတိုၵ်ႉမီးသူဝ်ႇၼႆႉ မႃးတွပ်ႇတႅၼ်းၼႆႉ ဢၵုသူဝ်ႇၼႆႉ ၽိုၵ်းသႂ်ႇ ၽိုၵ်းသႂ်ႇ ၶဝ်ႈသႂ်ႇ ၶဝ်ႈသႂ်ႇၼႆၵေႃႈ ၵုသူဝ်ႇၼႆႉ ဢမ်ႇၸၢင်ႈမႃးၸိမ်လႆႈၵေႃႈ မၼ်းၵေႃႈလႆႈၶၢမ်ႇ ၼမ်ႉလဵၵ်းၼမ်ႉတွင်း ၽႆးလိူဝ်ၽႆးလႅင် ၸိူဝ်းၼၼ်ႉၵေႃႈ ႁဵတ်းၵုသူဝ်ႇတၢင်းလီပၼ်မၼ်း ထႄၵုသူဝ်ႇပၼ်မၼ်းၵေႃႈ မၼ်းဢမ်ႇႁပ်ႉလႆႈ။ ၸွင်ႇလႆႈႁပ်ႉလႆႈ ဢမ်ႇႁပ်ႉလႆႈ။ ၼႂ်းၵႃႈၵတိႁႃႈဢၼ်ၼႆႉ ၵႂႃႇပဵၼ်ၽီၵေႃႈဢမ်ႇႁပ်ႉလႆႈ၊ ၵႂႃႇပဵၼ်ၵူၼ်းၵေႃႈဢမ်ႇႁပ်ႉလႆႈ၊ ၵႂႃႇပဵၼ်တိရိတ်ႉသၢၼ်ႇၵေႃႈဢမ်ႇႁပ်ႉလႆႈ၊ ၵႂႃႇပဵၼ်ငရၢႆး ၵႂႃႇတူၵ်းငရၢႆးၵေႃႈဢမ်ႇႁပ်ႉလႆႈ။ ဢၼ်ၸၢင်ႈႁပ်ႉလႆႈၼႆႉ ၵူၺ်းတေမီး ပေတၵတိ ဢၼ်ႁွင်ႉဝႃႈ ၽဝပိတႃႇ။ ၽဝႁႃႉ ၽဝပိတႃႇဢၼ်ၼၼ်ႉ ၸိူဝ်းပဵၼ်ပိတႃႇ ၸမ်ၽဝၵူၼ်းၼႆႉ ဝေႇမၼိၵပိတႃႇ ဢၼ်ၸမ်ၽဝၵူၼ်းၼႆႉ ၶဝ်မီးသုၼ်ႇႁပ်ႉလႆႈ။ ပိတႃႇမၢင်တူဝ်ၼႆႉၵေႃႈ ဢမ်ႇၸၢင်ႈႁပ်ႉၵေႃႈ မိူၼ်ၸိူင်ႉ ၸဝ်ႈရႁၢၼ်းၶဝ် 30 ပၢၵ်ႇ ၶဝ်ၸဝ်ႈတေၵႂႃႇၶၢမ်ႈၼမ်ႉၵၢင်ႇၵႃႇ ၶဝ်ၵေႃႈႁၼ်ၵူၼ်းၵေႃႈ ႁွင်ႉယူႇ ၸွမ်းၽင်ႇၼမ်ႉၵၢင်ႇၵႃႇ သိူဝ်ႈၶူဝ်းၵေႃႈဢမ်ႇၼုင်ႈ ႁွင်ႉ သဵင်လိပ်းသဵင်ၶဵဝ် ႁွင်ႉဢီႈသင်ၼႆ ၵဝ်တွင်ႉမႆႈၼမ်ႉ ဝႃႈၸိူင်ႉၼႆဝႃႈ။ ယူႇႁိမ်းၽင်ႇၼမ်ႉၼႆႉ ႁွင်ႉဝႃႈ မၼ်းတွင်ႉမႆႈႁင် ၵဝ်တွင်ႉမႆႈၼမ်ႉၼႆ ႁွင်ႉၸိူင်ႉၼႆ တိၵ်းတိၵ်းၵေႃႈႁွင်ႉ။ ၸဝ်ႈရႁၢၼ်းၶဝ်ၵေႃႈႁၼ်မႃးၼႆ ႁဵတ်းႁိုဝ် တၵႃႇလူင်ႁဝ်း တွင်ႉမႆႈၼမ်ႉၵေႃႈ ၼမ်ႉၵၢင်ႇၵႃႇလူင် မီးယူႇတင်းၵႄႈ ၸိုင်တၵႃႇႁဝ်း ဢမ်ႇၵႂႃႇသူတ်းၵိၼ်လႃႇ။ ၸဝ်ႈၶႃႈ ပေႃးၶႃႈလူင်းၵႂႃႇၼႂ်းၼမ်ႉၼႆ ၼမ်ႉၼႆႉႁႅင်ႈပႅတ်ႈတိၵ်းတိၵ်းဢိူဝ်ႈဝႃႈ။ ၼမ်ႉၼႆႉပဵၼ်ပႅတ်ႈ ၼမ်ႉၼႆႉႁႅင်ႈပႅတ်ႈတိၵ်းတိၵ်းၶႃႈ။ ပေႃးၶႃႈလူင်းၵႂႃႇၼႂ်းၵၢင်ၼမ်ႉဝႃႈ ထႅဝ်ၼႂ်းၵၢင်ၼမ်ႉဝႃႈ ၼမ်ႉၼႆႉႁႅင်ႈပႅတ်ႈ ပဵၼ်ႁၢတ်ႇသၢႆးပႅတ်ႈတိၵ်းတိၵ်းၶႃႈ။ ဢမ်ႇလႆႈၵိၼ်ၼမ်ႉၼႆႉႁိုင်ၼၼ်ႉယဝ်ႉၶႃႈ။ ၶႃႈတွင်ႉမႆႈၼမ်ႉ ဢေႃႈ ၸဝ်ႈၶဝ် ဢဝ်ၼမ်ႉမႄႈပၼ်ၶႃႈဢိတ်းလႄႈ။ ၸဝ်ႈရႁၢၼ်းၶဝ် ပေႃးၼႆ ပိတ်ႉတၵႃႇ ဢမ်ႇၸႂ်ႈၵူၼ်းၼႃႇ ၼႆႉဢမ်ႇၸႂ်ႈၶႃႈ၊ ၶႃႈပဵၼ်ပိတ်ႉတႃႇဢေႃႈ။ ဢမ်ႇပဵၼ်သင် ၶႃႈပဵၼ်ပိတ်ႉတႃႇဢေႃႈ။ ပေႃးၼႆ တၵႃႇပိတ်ႉတႃႇ မိူဝ်းတႃႇႁၢႆဝႆႉလႄႈ ၼွၼ်းတႃႇႁၢႆဝႆႉ ႁဝ်းတေတဵၵ်းၼမ်ႉလဵင်ႉမႂ်းၵႂႃႇဢေႃႈၶႃႈ ၸူမ်းၶႃႈ။ ၸဝ်ႈရႁၢၼ်းၶဝ်ၼႆႉ တင်းၼမ်ၼႆႉ ဢဝ်သပိတ်ႈၶဝ်ၸဝ်ႈ ၵွၼ်းၼမ်ႉၵွၼ်းၼမ်ႉဢေႃႈ မႃးထွၵ်ႇသႂ်ႇၼႂ်းသူပ်းပိတ်ႉတႃႇတူဝ်ၼၼ်ႉဝႃႈ။ ထွၵ်ႇသႂ်ႇၼႂ်းလႂ် ထွၵ်ႇသႂ်ႇ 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 ၼိုင်ႈပႃးၼႆႉ တၼ်းပဵၼ်သၢမ်သီႇၶွၵ်ႈဢႃႈ။ တိၵ်းတိၵ်းၵေႃႈ ထွၵ်ႇသႂ်ႇ ထွၵ်ႇသႂ်ႇ မၼ်းၵေႃႈ သူပ်းပႆထွၵ်ႇၼမ်ႉသႂ်ႇၼႂ်းသူပ်းမၼ်း ႁႅင်ႈၵႂႃႇ ႁႅင်ႈၵႂႃႇ။ ၸဝ်ႈရႁၢၼ်းၶဝ် တၵႃႇပိတ်ႉတႃႇလူင်ဢိူၺ်း ၵမ်းၼႆႉ ႁဝ်းၵေႃႈ တဵၵ်းၼမ်ႉပၼ်မႂ်း တင်းၼမ်ဢေႃႈ ႁဝ်းၵေႃႈ ႁိူဝ်ႉၼႃႇၼေႃႈ ၵမ်းၼႆႉ လႆႈဢိမ်ႇဢဝ်ၼေႃႈ။ ၸဝ်ႈႁဝ်းၶႃႈ တမ်ႈၶဝ်ႈၶေႃးၶႃႈ ႁဵတ်းမဵတ်ႉၼႃႇဝႃႈ။ ဢလူဝ်း ဝူတ်ႈလူင်မၼ်းၼႆႉ ပေႉမႃးယႂ်ႇ ပေႉမႃးၼႃႇ မႂ်းယင်းၼႃႇ ဝူတ်ႈမႂ်း ပေႉမႃးၼႃႇ ပေႃးဢိုပ်းၼမ်ႉ ပေႃးတၼ်းၼႆႉ ဢေႃႈ ၶႃႈဢမ်ႇယုမ်ႇၽွၼ်းလီ ၽွၼ်းႁၢႆႉၵၢမ်ႇဢေႃႈဝႃႈ။ ၶႃႈပဵၼ်မိတ်ႉသႃႇတိတ်ႉထိ ဢမ်ႇယုမ်ႇၵုသူဝ်ႇ ဢၵုသူဝ်ႇၵၢမ်ႇ ပိူၼ်ႈႁဵတ်းဝႆႉၵၢၼ်လီၵုသူဝ်ႇ ပိူၼ်ႈတမ်းဝႆႉပၼ်ၼမ်ႉ ၼႂ်းၵျွင်းမုၼ်ၸဝ်ႈၶဝ် ပိူၼ်ႈႁဵတ်းဝႆႉပၼ်ၶဵင်ႇၼမ်ႉမွၼ်ႇ ၸွမ်းတႃႈၸွမ်းတၢင်း ႁႂ်ႈပိူၼ်ႈလႆႈၵိၼ်ၼႆ ၶႃႈၵႂႃႇၽွၵ်ႈၵူၼ်းပွၵ်ႈပႅတ်ႈလႆႈၵွၼ်ႇၼႆဝႃႈ။ မၼ်းၵေႃႈယင်းပႅတ်ႈ မၼ်းၵေႃႈၽွၵ်ႈၵူၼ်းၼမ်ႉ မေႃႈၼမ်ႉပိူၼ်ႈပွၵ်ႈ မၼ်းၵေႃႈယႃႉၶဵင်ႇၼမ်ႉပိူၼ်ႈပႅတ်ႈ ၵႂႃႇထုပ်ႉလႅဝ်ဢုမ်ၼမ်ႉပိူၼ်ႈပႅတ်ႈၸိူင်ႉၼႆ။ ပိူၼ်ႈတွင်ႉမႆႈၼမ်ႉႁေ ပိူၼ်ႈဢၢင်ႈမႃးၵိၼ်ၼမ်ႉၼႆ ပိူၼ်ႈၵေႃႈၸႂ်ယႂ်ႇ မႃးဢိမ်ႇ ၶဵင်ႇၼမ်ႉမွၼ်ႇၼၼ်ႉၼႆ ၶွင်ဢုမ်ႈၼမ်ႉပွင်ႇပႅတ်ႈယဝ်ႉၼႆၵေႃႈ ပိူၼ်ႈမႃးတဵၵ်းၵိၼ်ၼမ်ႉ ၸွင်ႇလႆႈႁႂ်ႈမဵတ်ႉ။ ပိူၼ်ႈလႆႈဢိုပ်းၵႂႃႇ ၼိုင်ႈၵႅဝ်ႈၼိုင်ႈၵမ်းၼႃႇ ဢၵုသူဝ်ႇၵၢမ်ႇမၼ်းၼႃႇ ႁဵတ်းပဵၼ်ၼႃႇ။ ထိုင်တီႈမၼ်းတၢႆၵႂႃႇၵေႃႈ ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၶႃႈၵေႃႈဢမ်ႇယုမ်ႇယမ်သင်ႇၶႃႇရႁၢၼ်းၼေႃႈ။ ၶဵင်ႇၼမ်ႉၸဝ်ႈရႁၢၼ်းၶဝ် ၶႃႈပေႃႉလႅဝ်ပႅတ်ႈၼေႃႈ။ တီႈၸဝ်ႈၶဝ်တဵၵ်းၼမ်ႉဢၢပ်ႇၼမ်ႉၵေႃႈ ၶႃႈၵႂႃႇယႃႉပႅတ်ႈ။ မေႃႈၼမ်ႉၶဝ် ဢုမ်ႈၼမ်ႉၶဝ် ၶႃႈၸီႉပွင်ႇပႅတ်ႈႁႂ်ႈၼႆ။ ၶႃႈၼႆႉ ႁဵတ်းႁႂ်ႈပိူၼ်ႈဢိုပ်းၼမ်ႉမႃးၼႆႉ ၶႃႈၼႆႉဢိုပ်းၼမ်ႉမႃး တႄႇၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ တေႃႇထိုင်ယၢမ်းလဵဝ် ဢမ်ႇပႆႇလႆႈၵိၼ်ၼမ်ႉမႄႈမဵတ်ႉၶႃႈ။ ၸဝ်ႈယၢင်းၶဝ်ၵေႃႈဝႃႈ ဢိူဝ်ႈ ဢမ်ႇၸၢင်ႈႁဵတ်းႁိုဝ်ႁဝ်း၊ ႁဝ်းလႆႈမိူဝ်းထၢမ်တူၺ်းၽြႃးၵွၼ်ႇ၊ မိူဝ်းထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႆႈၼႄ မၼ်းပဵၼ်ဝူတ်ႈမၼ်း ၽွင်းမိူဝ်ႈဢၵုသူဝ်ႇႁႅင်းယႂ်ႇၼၼ်ႉၼႆႉ ဢမ်ႇၸၢင်ႈႁဵတ်းႁိုဝ်လီၵၼ်ၼေႃႈ။ ၸွင်ႇၸၢင်ႈ။ ၸဝ်ႈယၢင်းၶဝ်ႁၼ်ၸိူဝ်းမိူဝ်ႈပၢၼ်ၽြႃး ၵႂႃႇႁၼ်ပိတ်ႉတႃႇထႅင်ႈတူဝ် ပဵၼ်ပိတ်ႉတႃႇႁၼ်ၼႆ ပိတ်ႉတႃႇၶမ်းလိၼ်ဝႆႉ ပိတ်ႉတႃႇႁၼ် ပွတ်းဢႅင်ၼႆႉ ၸူမ်လိၼ်လူင်းဝႆႉၼေႃႈ၊ ဢွၵ်ႇၵေႃႈဢမ်ႇၸၢင်ႈဢွၵ်ႇ ႁဵတ်းႁိုဝ်ၼိင်ႈဢွၵ်ႇၵေႃႈဢမ်ႇၸၢင်ႈဢွၵ်ႇ၊ ၶႂ်ႈၶၢႆႉၶႂ်ႈၼိုင်ၵေႃႈ ၸွင်ႇၸၢင်ႈ ဢမ်ႇၸၢင်ႈၵႂႃႇလႄႈ ၶမ်းလိၼ်ဝႆႉၼႆႉ တႄႇၸဵမ်မိူဝ်ႈပၢၼ်ၽြႃးၵတ်ႉသပမႃး တေႃႇထိုင်တေႃႈလဵဝ်ဢႃႈ။ ၸဝ်ႈယၢင်းၶဝ်ထၢမ် တၵႃႇဢမ်ႇလႆႈႁဵတ်းသင်မႃးလႃႇ ၶမ်းလိၼ်ယူႇၸိူင်ႉၼႆ ၸဵမ်မိူဝ်ႈပၢၼ်ၽြႃးၵတ်ႉသပမႃး။ ဢေႃႈ သူၼ်ၶႃႈမီးႁိမ်းၵျွင်းဝႃႈ၊ သူၼ်မီးႁိမ်းလႂ်၊ ၶႃႈလၵ်ႉဢဝ်လိၼ်ၵျွင်းႁဵတ်းသူၼ်ၶႃႈၼႆႉ ယၢမ်ႈယၢမ်ႈႁႂ်ႈမၼ်းလီၼေႃႈ။ ၶႃႈၶမ်းလိၼ်ဝႆႉ တေႃႇထိုင်တေႃႈလဵဝ်ၼႃႇ မီးၵူႈမဵဝ်း ပိတ်ႉတႃႇၼႆႉ ပိတ်ႉတႃႇမၢင်တူဝ်သမ်ႉ မၼ်းယၢမ်ႈၸုတ်ႇႁိူၼ်းပိူၼ်ႈ ၸုတ်ႇ ယဵၵ်ႈၶဝ်ႈယွင်ၶဝ်ႈပိူၼ်ႈၸိူဝ်းၼႆႉ ၼၼ်ႉၵေႃႈ ၾႆးမႆႈယူႇ ပဵၼ်ပိတ်ႉတႃႇ။ ငူးလူင်ၼႆႉၵေႃႈ ၾႆးမႆႈ ၸိၵ်းႁူဝ်တေႃႇတိၼ်မၼ်း လုၵ်ႉတိၼ်မႆႈ ထိုင်တေႃႇႁၢင်မၼ်းၼႆႉ လႅၼ်ႈယူႇၼိူဝ်ၵၢင်ႁၢဝ်ၸိူဝ်းၼႆႉ တီႈၼႆႈၵေႃႈ မၼ်းၵေႃႈမီးၵူႈမဵဝ်း ပေႃးပဵၼ်ၸိူင်ႉၼၼ်တႄႉ ပိတ်ႉတႃႇႁၢႆႉလူင်ၸိူဝ်းၼၼ်ႉတႄႉ ၵၢမ်ႇႁၢႆႉလူင်ၸိူဝ်းၼၼ်ႉတႄႉ ဢမ်ႇလႆႈၵုသူဝ်ႇ ႁဵတ်းပၼ်ၵုသူဝ်ႇၵေႃႈဢမ်ႇလႆႈ။ ၵူၺ်းၵႃႈ ဢၼ်ပဵၼ်ပိတ်ႉတႃႇ ၵုသူဝ်ႇဢၵုသူဝ်ႇ ၶႂ်ႈၶိုင်ႈၵၼ်ၸိူဝ်းၼၼ်ႉတႄႉၵေႃႈ ႁဝ်းႁဵၼ်းလူႇႁဵၼ်းတၢၼ်းၵေႃႈ ၶဝ်ၸၢင်ႈလႆႈဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးမႃးၼႂ်း ဝိမႃႇၼဝတ္ထုၸိူဝ်းၼႆႉ ပေတဝတ္ထုၸိူဝ်းၼႆႉ ပႃးတင်းယႂ်ႇတင်းၼမ်။ ၵွပ်ႈၸိူင်ႉၼႆလႄႈ ၵေႃႉဢၼ်လူႉႁၢႆတၢႆၵႂႃႇၼႆႉ သင်ၸိူဝ်ႉဝႃႈ လုတ်ႈတိၼ်လုတ်ႈမိုဝ်းၵႂႃႇ မိူဝ်ႈတၢႆၼၼ်ႉ မေႃဝႆႉဝၢင်းၸႂ်ႁေ ၸႂ်ၸပ်းလုၵ်ႈလၢင်းၼၢင်းမေး ၸႂ်ၸပ်းၶူဝ်းႁိူၼ်းၶိူဝ်းယေး ၸိူဝ်းၼႆႉတၢႆၼႆႉ ၸၢင်ႈၵႂႃႇၽႅဝ် ပေတၵတိ။ ၸၢင်ႈၵႂႃႇၽႅဝ်လႄႈ ပေတၵတိ ၸၢင်ႈၵႂႃႇၽႅဝ် ပေႃးဝႃႈပိတ်ႉတႃႇ ၼင်ႇႁိုဝ်တေဢမ်ႇၽႅဝ်ၼၼ်ႉၼႆႉ ၵေႃႉဢၼ်ၸမ်တေတၢႆၼၼ်ႉၼႆႉ ပုၵ်ႉၵူဝ်ႇဢၼ်ယူႇႁိမ်းမၼ်းၼႆႉ ဢယေးယႂ်ႇတႄႉတႄႉ လမ်ႇလွင်ႈတႄႉတႄႉ ၸွင်ႇလမ်ႇလွင်ႈၼႃႇ လမ်ႇလွင်ႈတႄႉတႄႉ။ မိူၼ်ၼင်ႇ ပေႃးၸဝ်ႈမႃးလူင် ၸမ်တေသဵင်ႈ ၶဝ်ပဵၼ်ၸဝ်ႈတြႃး မိူဝ်ႈၽွင်းၶဝ်ၸမ်တေသဵင်ႈၼၼ်ႉ ပဵၼ်ၶၢဝ်းယၢမ်းလမ်ႇလွင်ႈလူင်ဢႃႈ။ ၸွင်ႇၸႂ်ႈ။ ၸဝ်ႈၵေႃႈပၼ်တြႃးပေႃႈႁဝ်း ပေႃႈဢိူၺ်း ဝေႇတၼႃႇၼႂ်းတူဝ်ၼႆႉ မၼ်းၸိုၵ်းႁဝ်းယဝ်ႉၼႃႇ။ ဢၼ်တၢင်းၼၼ်ႉ လူဝ်ႇထႅင်ႈ 2 ဝၼ်းၼၼ်ႉ ပေႃႈၼႆႉ ၸဝ်ႈၵေႃႈ ၽႅဝ်ၵႂႃႇႁိူၼ်းၼႆႉၵေႃႈ တူၺ်းမၼ်း ၸႂ်မၼ်းၼႆႉ ဢမ်ႇၼိမ်လူင် ၸဝ်ႈႁူႉၸႂ်မၼ်းၼႃႇ။ ၸဝ်ႈၵေႃႈ ဢမ်ႇႁတ်းလၢတ်ႈတီႈမၼ်း မၼ်းၵေႃႈပဵၼ်သြႃႇႁဝ်း။ ၸဝ်ႈလူမ်လူမ်လၢတ်ႈတီႈမႄႈသြႃႇလူင် မႄႈ လၢတ်ႈပၼ်ဢူႈႁဝ်းဢိတ်းၼေႃႈ လၢတ်ႈႁၢင်ႈ ၸႂ်မၼ်းဢမ်ႇၼိမ်လူင် ၸႂ်မၼ်းၵေႃႈ ဝူၺ်ႉမဵဝ်း ဝူၺ်ႉမဵဝ်း ၸႂ်မၼ်းဢမ်ႇၼိမ်လူင် ဢမ်ႇၼိမ်ၸွမ်းတြႃးဢိတ်းၼၼ်ႉ ၵႂႃႇလၢတ်ႈပၼ်မၼ်းၼႆလႄႈ။ မႄႈၵေႃႈ ပွၵ်ႈလုၵ်ႉတီႈၵျွင်းၼႆႉ ပွၵ်ႈမိူဝ်းၵႂႃႇ ၵႂႃႇလၢတ်ႈမၼ်းၼေႃႈ ၶိင်းထဝ်ႈ လုၵ်ႈၸၢႆးသူဝႃႈ မုၼ်ၸၢင်းဝႃႈ ၸႂ်သူၼႆႉ ဢမ်ႇၼိမ်ဢႃႈ။ မၼ်းတူၵ်းၸႂ်ၵႂႃႇၵမ်းလဵဝ်ဢႃႈ။ ႁႃး လုၵ်ႈၵဝ်ၼႆႉ ႁူႉၸႂ်ၵဝ်လူးၼႃႈ၊ မုၼ်ၸၢင်းမၼ်းၼႆႉ ႁူႉၸႂ်ၵဝ်။ ၵဝ်တေဢမ်ႇပၼ်ၸႂ်ၵဝ်ၽွင်ႈၼႃႈ။ မၼ်းထိင်းၸႂ်မၼ်းမႃး ၶၢဝ်းတၢင်း 2 ဝၼ်း ထိင်းၸႂ်မၼ်းမႃး။ ထိုင်တီႈမၼ်းၸမ်တေသဵင်ႈမႃးၵေႃႈ ၸဝ်ႈၵေႃႈ မိူဝ်းၽႅဝ်မိူဝ်း ၶဝ်ၵေႃႈမႃးလၢတ်ႈ၊ ၸဝ်ႈၵေႃႈ ၽႅဝ်မိူဝ်း မိူဝ်းပၼ်သတိပေႃႈႁဝ်း။ ပေႃႈဢိူၺ်း ၼေႃႈ တၢင်းတၢႆ မရၼ ၶုၼ်တၢႆၼႆႉ မၼ်းၸိုၵ်းႁဝ်းယဝ်ႉ။ ၶွင်ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈ ၶၼ်ႇထႃႇလူင်ၼႆႉ တုၵ်ႉၶသပိလၼတ်ႉထေႃး မၼ်းတိုၼ်းမိပ်ႇငႅၼ်းၼိၵ်ႈၸၢၵ်ႈႁဝ်း တိုၼ်းဢမ်ႇၸိုၵ်းႁေဢိတ်းဝႃႈ။ ၸွင်ႇၸိုၵ်း ဢမ်ႇၸိုၵ်းလူး။ ႁဝ်းၸွမ်းၸႂ်ဝၼ်းတၢၼ်ႇႁိုဝ်ၵေႃႈ ၶၼ်ႇထႃႇၼႆႉလႄႈ မၼ်းဢမ်ႇၸိုၵ်းႁဝ်း။ ၸွင်ႇၸိုၵ်း ဢမ်ႇၸိုၵ်း ဢၼ်ဝႃႈၼၼ်ႉ မၼ်းဢီးလူႁဝ်းဢိတ်းဢိူဝ်ႈ။ ႁဝ်းၸွမ်းၸႂ်မၼ်းၵေႃႈ မၼ်းဢမ်ႇၸွမ်းၸႂ်ဢိတ်းၼႆ ပွင်ႇဝႃႈ မၼ်းဢမ်ႇၸိုၵ်းႁဝ်း။ တႅင်ႈၼႃႇ မၼ်းလူဝ်ႇႁဵတ်း မၼ်းႁဵတ်းၵႂႃႇလႄႈ ၶၼ်ႇထႃႇၼႆႉ မၼ်းဢမ်ႇၸိုၵ်းႁဝ်း ဢၼ်ဝႃႈၼၼ်ႉ။ ႁဝ်းၵိၼ်မၢင်ႇ ၵိၼ်ၶဝ်ႈပၼ်မၼ်း ဝၼ်းသၢမ်တႃႇ ဢၢပ်ႇၼမ်ႉပၼ်မၼ်း ယႃႈလီၵိၼ်ပၼ်မၼ်း ယႃႈႁႅင်းၵိၼ်ပၼ်မၼ်း သိူဝ်ႈၶူဝ်းမႂ်ႇၼုင်ႈပၼ်မၼ်း ၸွင်ႇႁဵတ်းၼၼ်ၵူႈၵေႃႉဢႃႈ။ ၸွင်ႇႁဝ်းၶႂ်ႈမၼ်းထဝ်ႈ ၸွင်ႇဢဝ်ႁဝ်းဝႃႈ ႁဝ်းၵိၼ်မၢင်ႇ ၵိၼ်မၢင်ႇၵႆႇႁဵတ်း ပၢႆးယူႇလီဢိူဝ်ႈ ၵႆႇႁဵတ်းသင် လႄႈ ပေႃးႁဵတ်းပၢႆးယူႇလီ ၶႅၼ်းၼႆ ပီႈယူႇလၢႆဢႃႈ။ ႁဝ်းၵိၼ်မၢင်ႇႁဵတ်းပၢႆးယူႇလီ ပႆ ဢၼ်ၵၼ်ပႆတၢင်းဝႃႈ ၶႂ်ႈႁႂ်ႈတူဝ်ႁဝ်းယူႇလီ ၶိုင်ၶမ်ႈပီသၼ်း ၵူၺ်းၵႃႈ ၶၼ်ႇထႃႇႁဝ်းၼႆႉ မၼ်းဢဝ်ႁဝ်းဝႃႈလူး။ ႁဝ်းၵိၼ်မၢင်ႇ ၽိုၵ်းပၢႆးယူႇလီသေတႃႉၵေႃႈ တၢင်းၶႆႈတၢင်းၸဵပ်းၼႆႉ ပေႃႇမႃးတိၵ်းတိၵ်းဢိူဝ်ႈ။ သင်ပေႃႇမႃး မၼ်းၸိုၵ်းႁဝ်းလူး ႁဝ်းဢမ်ႇၶႂ်ႈတၢႆ မၼ်းၵေႃႈ ၵႂႃႇၸူးတၢင်းတၢႆတိၵ်းတိၵ်းဢိူဝ်ႈ။ မၼ်းၶၼ်ႇထႃႇၼႆႉ မၼ်းၸိုၵ်းႁဝ်း တုၵ်ႉၶသပိလၼတ်ႉထေႃး မၼ်းမိပ်ႇငႅၼ်းၼိၵ်ႈၸၢၵ်ႈႁဝ်း ၵူၼ်းၼိုင်ႈၵေႃႉ တႃႇတေပေႃးသဵင်ႈၸူဝ်ႈသုတ်းပၢၼ်ၼႆႉ ဢဝ်မဵဝ်းမႃးသႂ်ႇၵေႃႈမဵဝ်းၼိုင်ႈ မၼ်းတေမႃးသႂ်ႇၵူႈၵေႃႉ တူဝ်ၶၼ်ႇထႃႇႁဝ်းၼႆႉ။ တိုၵ်ႉတီႈဝႃႈ မီးယေႃးၵႃႇႁင်ၵေႃႈ မၼ်းၵေႃႈတေပူၼ်ႉၵႂႃႇ ပူၼ်ႉၵႂႃႇ လွႆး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 ၵေႃႈ ဝွတ်ႈၵႂႃႇ ဝွတ်ႈၵႂႃႇ မိူၼ်ၸိူင်ႉၾႆးမွတ်ႇၵႂႃႇၼၼ်ႉၼေႃႈ။ ၶၼ်ႇထႃႇၼႆႉ မၼ်းၸိုၵ်းႁဝ်း ၸွင်ႇၸိုၵ်းဢႃႈ။ ၽွင်းမိူဝ်ႈ ၶၼ်ႇထႃႇႁဝ်းပဵၼ်ၵိၼ်းမႃး မိူဝ်ႈၸမ်တၢႆၼႆႉၼႆႉ ၵူၼ်းထဝ်ႈၵေႃႈယၢမ်ႈဝႃႈ ၼႃႇသေႁွၵ်ႇႁဵင်မၢၵ်ႈပၵ်း ၼႃႇသေၾႆးႁဵင်မုၵ်ႉသုမ် ဝႃႈၸိူင်ႉၼႆ။ ဝေႇတၼႃႇမၼ်းႁႅင်းယႂ်ႇၼႃႇ ၸင်ႇဝႃႈ ၵူၼ်းႁဝ်း ၸဵပ်းၸဵပ်းၶိုၼ်ႈၶိုၼ်ႈ ပေႃးဢမ်ႇမီးတြႃးၼႃႇ မၼ်းတေတဵၼ်ႈတဵၼ်ႈမႃးမႃး ႁွင်ႉဢိုဝ်ႈဢိုဝ်ႈဢႃႈဢႃႈ ၶၢင်းဢိုဝ်ႈဢိုဝ်ႈဢႃႈဢႃႈ ၸႂ်ၼႆႉ ၼိမ်လႆႈဢိတ်း ၼႆႉၼိမ်လႆႈ။ ယၢမ်ႈယိူၼ်ႉၵၼ် ၶၼ်ႇတီႇပႃႇရမီႇၵေႃႈ မီးၼႆၵေႃႈ ဢလူဝ်း ႁႃ ၶႃႈလုၵ်ႉပၢႆႈ ဝေႇတၼႃႇတိၵ်းတိၵ်း ၵူၼ်းႁဝ်းၼႆႉ ပုထုဇဉ်ၼၼ်ႉ မၼ်းၵူဝ်ဝေႇတၼႃႇလူး။ ၸွင်ႇၵူဝ်ဢမ်ႇၵူဝ်ဢႃႈ။ မိူဝ်ႈမႃးၼင်ႈတြႃးၵၼ်ၼၼ်ႉၼႃႇ ပေႃးတိုၵ်ႉမီး ပႆႇမီးလွင်ႈတူဝ်ထူပ်းတြႃး တိုၵ်ႉပဵၼ်ၸႂ်ပုထုဇဉ် လိပ်းလိပ်းလႅင်လႅင်လူင်ၼႆၼၼ်ႉတႄႉ ၸဵပ်းမႃးဢိတ်းၼႆၵေႃႈ ၸွင်ႇၶႂ်ႈၽိုၼ်ႉပႅတ်ႈ ၶႂ်ႈၽိုၼ်ႉပႅတ်ႈ ပေႃးႁဵတ်းတြႃးႁိုင်မႃး ႁူႉလွင်ႈမၼ်းမႃး မီးၸႂ်ဢရိယႃႇ သင်မၼ်းမႃးလႄႈ တုၵ်ႉၶဝေႇတၼႃႇမႃးၵေႃႈ မၼ်းပေႃးၵူဝ် ဢမ်ႇၵူဝ်လႃးလႃး တေၵေႃႈပႆႇဝႃႈၵေႃႈ မၼ်းပေႃးၵူဝ် မၼ်းႁတ်းတေႃႇသူႈမႃး။ ပေႃးယႃႇထိုင်မႃး ၵမ်းတေတၢႆမႃးၵေႃႈ ပေႃးယႃႇမီးတြႃးၵေႃႈ မၼ်းၵေႃႈ ၸႂ်ၼႆႉတေႁတ်းမႃး။ ဢၼ်ၼႆႉ ၸဝ်ႈၵေႃႈဝႃႈတီႈပေႃႈ ပေႃႈဢိူၺ်း သၢႆငၢႆပေႃႈၼႆႉ ၼတ်ႉထိၵေႃးသိပႃႇတိပေႃႈၵေႃႈ လုၵ်ႈၵေႃႈဢမ်ႇၸၢင်ႈၸွႆႈဢူႈ ဢူႈၵေႃႈဢမ်ႇၸၢင်ႈၸွႆႈလုၵ်ႈ ၼေႃႈ။ ပေႃႈမႄႈၵေႃႈဢမ်ႇၸၢင်ႈၸွႆႈလုၵ်ႈလၢင်း လုၵ်ႈလၢင်းၵေႃႈဢမ်ႇၸၢင်ႈၸွႆႈပေႃႈမႄႈ ၽူဝ်ၵေႃႈဢမ်ႇၸၢင်ႈၸွႆႈမေး မေးၵေႃႈဢမ်ႇၸၢင်ႈၸွႆႈၽူဝ်ဢႃႈ။ ၽြႃးပဵၼ်ၸဝ်ႈႁဝ်း ၼတ်ႉထိၵေႃးသိပႃႇတိပေႃႈၵေႃႈ ၽႂ်ၵေႃႈဢမ်ႇၸၢင်ႈၸွႆႈၽႂ်ဝႃႈ။ ဢၼ်ၼႆႉၵေႃႈ မုၼ်ၸၢင်းၶဝ်ၵေႃႈဢမ်ႇၸၢင်ႈ လုၵ်ႈၵေႃႈဢမ်ႇၸၢင်ႈၸွႆႈ ဢူႈႁဝ်းၼႃႇ ပွႆးတိုၵ်းမရၼၶုၼ်တၢႆၼႆႉ ဢူႈႁဝ်းတေလႆႈတိုၵ်းႁင်းၵူၺ်းဢိူဝ်ႈၼႃႇ ဝႃႈၼႆပၼ်မၼ်း။ တႃႇတေတိုၵ်းမရၼၶုၼ်တၢႆၼႆႉ ႁဝ်းလူဝ်ႇမီးသတိ၊ လူဝ်ႇမီးသင်၊ လူဝ်ႇမီးသတိ။ ယဝ်ႉၵေႃႈ ႁဝ်းလူဝ်ႇမီးၶၼ်ႇထီႇ။ ၼႆႉ ပေႃးသတိမီးၵေႃႈ ၶၼ်ႇထီႇၵေႃႈပႃးမႃး။ ယဝ်ႉၵေႃႈ လူဝ်ႇမီးဝိပသ်သၼႃႇၺၢၼ်ႇလၵ်းၼၵ်း။ ဢၼ်ၼၼ်ႉလႄႈ တိုၵ်းမရၼၶုၼ်တၢႆၼႆႉ လၵ်းၼၵ်းႁဝ်းၼႆႉ လၵ်းၼၵ်းဝိပသ်သၼႃႇ ပေႃးႁဝ်းဢဝ်လၵ်းၼၵ်းၼႆႉ တိုၵ်းလႃႈ ပေႃးၵေႃႈသွၼ်ပၼ်ပိူၼ်ႈမႃးလႄႈ ၸွင်ႇပေႃးႁဝ်းတေႁတ်းတိုၵ်း မႃးၼႆပၼ်မၼ်း။ မၼ်းၵေႃႈ ငွၵ်းႁူဝ်ၼႆႉ ႁတ်းၼႆ ဝႃႈၼႆၵေႃႈ ပေႃးႁဝ်းဢဝ်တြႃးသႂ်ႇသႂ်ႇလႃႈ မၼ်းၵေႃႈႁူႉၼႃႇ ၶွင်ၸဝ်ႈတၵ်ႉမၼ်း ၸဝ်ႈပေႃးႁဝ်းၼိမ် မၼ်းၵေႃႈထိင်းၸႂ် ယူႇၵမ်းမႃး ဢဝ်ၵေႃႈၼင်ႈလႅင်းဝႃႈၸိူင်ႉၼႆ ပေႃႈသြႃႇလူင်ၼႆႉ ၼေႃႈ ႁဝ်းၵေႃႈမီးတၢင်ႇၶွၵ်ႈမိူင်းထႆး တိုၵ်ႉပေႃႇမႃးၼၼ်ႉ တၢင်ႇၶွၵ်ႈလႅင်ၼၼ်ႉ ၶွၵ်ႈတၢင်ႇၼၼ်ႉၼႆႉၵေႃႈ ပိၼ်ႈတၢင်ႇၼၼ်ႉၶိုၼ်ႈမႃး လင်ဢိင်လင်ၶိုၼ်ႈမႃးၵေႃႈ ဢိင်ဢဝ်မွၼ်ႁူဝ်မွၼ် မၼ်းမႃးႁဵတ်းၼင်ႈၼႆၵေႃႈ ယႃႉတြႃးၼႆၵေႃႈ ၵူၼ်းထဝ်ႈၼႆႉ ႁတ်းႁၢၼ်ၼႆႉ ၼင်ႈႁဵတ်းတၢႆ ၼင်ႈတြႃးႁဵတ်းတၢႆ ႁဵတ်းႁႂ်ႈတၢႆ ၼင်ႈယႅပ်ႈတြႃးႁႂ်ႈတၢႆၵွၼ်ႇၼႃႇ။ ဢႃႇယုတြႃးၶဝ် ၶဝ်ၵတ်းလူင် ၶဝ်ၵေႃႈဝႆႉ မိူဝ်ႈၼၼ်ႉၼႆႉ မၼ်းပႆႇမီးၵွင်ႇ ဢၼ်ၵတ်းဢၼ်လၢမ်ႇၸိူင်ႉၼႆ ၵေႃႈသႂ်ႇဝႆႉၼႂ်းၵွင်ႇၸိူင်ႉၼႆၵူၺ်း။ ၼၼ်ႉၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇၼႆႉ ၼႃႈယုမ်ႉပေႃးသေ တၢႆၵႂႃႇ။ ၵတိၼမိတ်ႈၼႃႇ ၵူၼ်းႁဝ်းပေႃးၸမ်တၢႆၼႆႉ ပေႃးဢမ်ႇမေႃဝႆႉဝၢင်းၸႂ်ၼႆ ၽႅပ်ႉၼႆ ၵႅပ်ႉဢွၼ်ႇၵမ်းၵူၺ်း 1 သႅၵ်ႉၵၢၼ်ႉၼိုင်ႈၵေႃႈ ၸႂ်ၸပ်းႁၢင်ႈၵေႃႈ ၵႂႃႇၸွမ်းၵၼ်ၼၼ်ႉၼႃႇ။ မိူဝ်ႈၸမ်တၢႆၼႆႉ ဢၼ်ယူႇႁိမ်းႁွမ်းၼႆႉ လူဝ်ႇပဵၼ်ၵူၼ်းႁူႉတြႃးၼႆႉ လီသေပိူၼ်ႈၼႃႇ ၸွင်ႇၸႂ်ႈ။ ပေႃးပဵၼ်ၵူၼ်းဢမ်ႇႁူႉၼႆ တေၵႂႃႇမႃးႁွင်ႉႁႆႈ ဢူၼ်ႈမေႃးမေႃး ၽႅပ်ႉ ၸႂ်ၵႂႃႇၸပ်းဢၼ်ၼၼ်ႉ သဵင်ႁွင်ႉသဵင်ႁႆႈၼႆၵေႃႈ ၵႂႃႇယဝ်ႉ။ မၼ်းၸင်ႇၵႂႃႇပဵၼ်ပိတ်ႉတၵတိ ၸင်ႇၵႂႃႇၽႅဝ်ပိတ်ႉတ ၵႂႃႇပဵၼ်ပိတုပိတ်ႉတ။ ၸဝ်ႈသြႃႇ ၸၼၵဝိမုၼ်တ မၼ်းၸဝ်ႈဢွၵ်ႇၵႂႃႇတူင်ႇသွမ်းၵၢင်ၼႂ် ယူႇၵမ်းမႃး ၽၢႆႇလင်ၼႆႉ ငိၼ်းသဵင်မႄႈယိင်းၵေႃႉႁွင်ႉ ၸဵမ်ၽြႃး ယႃႇတေမူႇဝၢင်းၽြႃးၼႆ။ မၼ်းၸဝ်ႈပဵၼ်ၵူၼ်းသိၼ်မၼ်ႈ သမႃႇထိလီ မၼ်းၸဝ်ႈၵေႃႈဝၢႆႇတူၺ်းၼႆ ႁၼ်မႄႈတၵႃႇမၼ်းဢၼ်တၢႆၵႂႃႇၼၼ်ႉ ၸဝ်ႈၶႃႈ ၶႃႈၼႆႉ မၼ်းၵဵဝ်ႇလွတ်ႈပဵၼ်ပိတ်ႉတႃႇ ႁဵတ်းၼႃႇ မၼ်းႁႂ်ႈလူႇၶဝ်ႈသွမ်းၽၵ်းသွမ်းမူႇၵူႈဝၼ်း ၸမ်ၸႂ်ၽြႃးတြႃးသေႇသေႇ။ ဢေႃႈ မိူဝ်ႈၶႃႈၸမ်တၢႆၼႆႉ လုၵ်ႈၶႃႈမႃးႁွင်ႉႁႆႈယိမ်ၶႃႈ ၶႃႈၸႂ်ၸပ်းၶဝ်ႈ ၶႃႈၵေႃႈမႃးပဵၼ်ပိတ်ႉတႃႇ။ ဢၼ်ၼႆႉ လူဝ်ႇမေႃႁူႉ လုၵ်ႈလၢင်းၵေႃႈ လူဝ်ႇမေႃႁူႉ။ ပေႃးလုၵ်ႈလၢင်းမေႃႁူႉၼႆတႄႉ ၵေႃႉလဵၵ်ႉၵေႃႉယႂ်ႇဝႃႈ မီးၽွၼ်းလီတႃႇ ၵေႃႉဢၼ်တေတၢႆၼၼ်ႉၼႃႇ ၸွင်ႇမီး မီး။ ႁဝ်းၸဝ်ႈယၢမ်ႈၵႂႃႇႁေႃးတြႃး တီႈမိူင်းၼၢႆး ႁေႃးၶိူဝ်းဝေႇတၼႃႇ ပဵၼ်မိူဝ်ႈၸမ်တၢႆၼႆ ႁေႃးပၼ်ၼႆ လုၵ်ႈဢွၼ်ႇၵေႃႉ မိူဝ်ႈၼၼ်ႉ တိုၵ်ႉမီးဢႃႇယု 10 ၶူပ်ႇ 11 ၶူပ်ႇ ၸမ်ၸမ်လႄႈ မႃးထွမ်ႇတြႃး တီႈမိူင်းၼၢႆးၼႆႉ ထွမ်ႇယဝ်ႉ မၼ်းၵေႃႈ တွင်းၼႆလီလူးၼႃႇ ၶိုၼ်းမႃးႁေႃးပၼ်မႄႈမၼ်းၼႃႇ။ မႄႈဢိူၺ်း ၸဝ်ႈသြႃႇသုၶမ်း ႁေႃးတြႃးပဵၼ်ၼႆဝႃႈၼႃႇ ပေႃးၸဵပ်းမႃးပဵၼ်ၼႆပဵၼ်ၼႆ မႄႈၵေႃႈပဵၼ်ၵိၼ်သႃႇၼႃႇ ပဵၼ်ၵိၼ်သႃႇၵေႃႈ မၼ်းၵေႃႈမိူဝ်းႁေႃးပၼ်မႄႈမၼ်း မႃးထွမ်ႇၵူႈဝၼ်းၼႃႇ။ ၸဝ်ႈႁေႃးမၼ်းထွမ်ႇ ၶိုၼ်းမိူဝ်းႁေႃးပၼ်မႄႈမၼ်း ထွမ်ႇ မိူဝ်းႁေႃးပၼ်မႄႈမၼ်း ႁဵတ်းၼႆၵေႃႈ ထိုင်တီႈမႄႈၸမ်တေသဵင်ႈၼႆ ဢၢႆႈဢွၼ်ႇၵေႃႉၼႆႉၵေႃႈ လႆႈဝႃႈ ႁတ်းႁၢၼ်ပဵၼ်လုၵ်ႈလၢင်းလီ။ မႄႈၸမ်တၢႆ မၼ်းတိုၵ်ႉမီး 11 ၶူပ်ႇၵူၺ်းလႄႈ ပီႈၼၢင်းမၼ်းၸိူဝ်းၼႆႉ ပီႈဢၢႆႈမၼ်းၸိူဝ်းၼႆႉ ၽူဝ်ၼၢႆးၼၼ်ႉၸိူဝ်းၼႆႉၼႆႉ ၶေႃးၶေႃးဝႃႈ မႄႈၶဝ်ၼႆႉ ဢမ်ႇလႆႈယဝ်ႉၼႆ ထူၺ်ႈၸႂ်ႁူတ်းၶိုၼ်ႈ ႁူတ်းၶိုၼ်ႈတိၵ်းတိၵ်း။ ၵူၼ်းၼၼ်ႉ ပေႃးၸမ်တေတၢႆမႃး ၵေႃႈထူၺ်ႈၸႂ်ၽၢင်ႉမႃးတိၵ်းတိၵ်း ႁူဝ်ၸႂ်ၼႆႉ ယုၵ်ႉၶိုၼ်ႈ ယုၵ်ႉၶိုၼ်ႈ ႁူဝ်ဢူၵ်းၼႆႉ ယုၵ်ႉၶိုၼ်ႈ ယုၵ်ႉၶိုၼ်ႈ ဢမ်ႇလႆႈယဝ်ႉၼႆ သဵင်ႁႆႈၶဝ်မေႃးမႃး သတ်းသတ်းသႅတ်းသႅတ်း။ ၵူၼ်းၼႆႉ ပေႃးၸမ်တၢႆမႃး တေၽၢတ်ႇၵၼ်မႃး ၶေႃးၶူဝ်မႃးၵူၺ်းလူး ၸွင်ႇပိူၼ်ႈၼၼ်ႉဝႃႈ ၶႂ်ႈႁႂ်ႈမႃး သေလၢႆၵၼ်ၵူႈလူး ၶဝ်ယူႇၸွမ်းၸမ်ၵၼ်မႃးႁိုင် ၼေႃႈ တေလႆႈၽၢတ်ႇၵၼ်ၼႆၵေႃႈ ဢွၼ်ၵၼ်ၶႂ်ႈႁွင်ႉ ၶႂ်ႈႁႆႈၼႃႈမီးၼႃႈမိူင်းမႃး။ လုၵ်ႈဢွၼ်ႇၵေႃႉၼႆႉ ဢီးပီႈၼၢင်းမၼ်း ဢီးပီႈဢၢႆႈမၼ်း ဢွၵ်ႇၵႂႃႇလႄႈ သူဝိၼ်မႃးႁႆႈႁိမ်းမႄႈႁဝ်း ပေႃးငိၼ်းသဵင်ႁႆႈသူ မႄႈႁဝ်းတၢႆၼႆ တေၵႂႃႇႁွတ်ႈတီႈဢမ်ႇလီဢိူဝ်ႈ။ ပေႃးသူႁၵ်ႉမႄႈႁဝ်း ယႃႇပေႁႆႈ ၵႂႃႇလႄႈ ၵႂႃႇယူႇတၢင်းၼွၵ်ႈလႄႈ။ ဢူႈၶဝ်ၵေႃႈ ဢမ်ႇလိူဝ်ပႅတ်ႈလႄႈ လုၵ်ႈဢွၼ်ႇၵေႃႉၼႆႉ ႁတ်းႁၢၼ်ၼိုင်ႈ ၵႂႃႇယူႇႁိမ်းၽႃ ၶျွင်းတူၺ်း ယႃႇပေမေႃး ၼႆဝႃႈ။ မၼ်းၵေႃႈယူႇႁိမ်းမႄႈၼႆႉ မႄႈဢိူၺ်း ၸဵပ်းဝေႇတၼႃႇၼႆႉ ပဵၼ်ၼႆ ပဵၼ်ၼႆယူႇၼႃႇ ၵႃႈလႆႈယိူၼ်ႉၼႃႇ မႄႈၼႃႇ ဝေႇတၼႃႇၼႆႉ မၢၵ်ႇမူင်ႈၼွၵ်ႈဝၢင်းဢိူဝ်ႈ မႄႈဢိူၺ်းၼႃႇ။ မၼ်းၵေႃႈလၢတ်ႈပၼ်မူတ်းဢႃႈ ပဵၼ်ဢႃႈ ႁဝ်းႁေႃးၼၼ်ႉ မၼ်းၶိုၼ်းႁေႃး လုၵ်ႈဢွၼ်ႇၼႆႉ လၢတ်ႈပၼ်မူတ်းဢႃႈ။ မႄႈၵေႃႈထွမ်ႇတြႃး ႁဵတ်းသဵင်ႈၵႂႃႇ လီလီငၢမ်းငၢမ်းသေ ပေႃးမီးၵူၼ်းမေႃႁူႉၸိူင်ႉၼႆ မႃးယူႇႁိမ်းၵေႃႉဢၼ်ၸမ်တၢႆၼၼ်ႉတႄႉ ၵေႃႉၸမ်တၢႆၼၼ်ႉတႄႉ လႆႈဝႃႈသုၼ်ႇမၢၼ်ယႂ်ႇလူင်တႄႉတႄႉဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ သင်ၸိူဝ်ႉဝႃႈ မီးၵေႃႉႁူႉၼႆၵေႃႈ ပေႃးမီးသတိႁင်းၵူၺ်းၼႆၵေႃႈ ၶႅမ်ႉမဵဝ်းမဵဝ်း။ ၵူၺ်းၵႃႈ ဢၼ်လႆႈတမ်းၸႂ်ႁႂ်ႈပိူၼ်ႈတႄႉ ပိူင်လူင်မၼ်း မိူဝ်ႈႁဝ်းတိုၵ်ႉယူႇလီပီးသၼ်းၼႆႉ ႁဝ်းလူဝ်ႇႁဵတ်းၵၢၼ်တြႃးဝႆႉ ၵၢၼ်ဝိပသ်သၼႃႇ ၵၢၼ်ၼၼ်ႉၼေႃႈ။ ပေႃးႁဵတ်းဝႆႉၵေႃႈ သင်ၸိူဝ်ႉဝႃႈ ႁဝ်းပွင်ႇၸႅင်ႈသၽေႃးပဵၼ်လူႉၼႂ်းတူဝ်ႁဝ်း ႁဝ်းႁၼ်ပဵၼ်လူႉသၼ်ႇၽိၼ်းၽိၼ်းဝၼ်းဝၼ်းၼႆႉ ၽႅပ်ႉသုတ်းၵႂႃႇ ၽိုတ်ႉၼႆႉ သုတ်းလူင်းၵႂႃႇ ၼိုင်ႈပွၵ်ႈဢေႃႈ ၼႆတႄႉၵေႃႈ ပဵၼ်လူႉၼႆႉတူၺ်း မိူဝ်ႈလဵဝ်ၵေႃႈ ႁဝ်းႁၼ်သေႇသေႇၼႆႉ ပေႃးပဵၼ်ၸိူင်ႉၼႆၵႂႃႇ မၵ်ႉၸဵတ်းၽူဝ်ႇၸဵတ်းတူၵ်းမႃးယဝ်ႉ မိူဝ်ႈၼႆႉတႄႉၵေႃႈ ၵူၼ်းၵေႃႉၼႆႉတႄႉ ၸတုဢပႃႇယၸ ဝိပမုတ်ႉတေႃးၼႃႇ တႃႇတေၵႂႃႇပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ဝႃႈၼၼ်ႉ မၼ်းပဵၼ်လႆႈယဝ်ႉၼႆ တီႈၼႂ်းယတၼသုတ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈႁေႃးဝႆႉ ဢၼ်လႆႈတမ်းၸႂ်ပိူၼ်ႈၼႆႉ ပဵၼ်ဢၼ်ၼႆႉဢႃႈ။ လူဝ်ႇၶတ်းၸႂ်ဝိပသ်သၼႃႇ ႁႂ်ႈပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်း။ ပေႃးပဵၼ်သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇယဝ်ႉၼႆတႄႉၵေႃႈ တႃႇတေၵႂႃႇပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ၸွင်ႇတေလႆႈၵႂႃႇယဝ်ႉ။ လႆႈၵႂႃႇ ၵႂႃႇႁဵတ်းႁိုဝ်တၢႆၵေႃႈယဝ်ႉ ၼေႃႈ ၵႂႃႇႁဵတ်းႁိုဝ်တၢႆၵေႃႈယဝ်ႉ တိုၼ်းဝႃႈဢမ်ႇလႆႈၵႂႃႇ တၢႆၸႃႉတၢႆႁုင် တၢႆမိူဝ်ႇလူင်ၵေႃႈယဝ်ႉ ၵွပ်ႈပိူဝ်ႈတြႃးမီးဝႆႉ ၼႂ်းမၼ်းလမ်ႁူဝ်ၸႂ်ယဝ်ႉၼႆ ၶၢဝ်းယၢမ်းပိတ်းပွတ်းဢွၼ်ႇၵေႃႈ ၽႅပ်ႇ 1 သႅၵ်ႉၵၢၼ်ႉ 2 သႅၵ်ႉၵၢၼ်ႉဝႆႉၵေႃႈ ၵူၼ်းၵေႃႉၼႆႉ ၵွပ်ႈပိူဝ်ႈမၼ်းမီးသတိတြႃးလႄႈ မၼ်းတၼ်းဝၵ်ႈလႆႈတြႃးၵမ်းလဵဝ် ၸႂ်ဢွၼ်ႇမၼ်းၼၼ်ႉ။ ဢၼ်ၼႆႉတႄႉ လႆႈတမ်းၸႂ်ႁႂ်ႈပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ တမ်းၸႂ်ႁႂ်ႈပိူၼ်ႈၼၼ်ႉၼႆႉ ႁဝ်းသၢင်ႈႁဵတ်းလႆႈမိူဝ်ႈလႂ်ၼႆႉ မိူဝ်ႈႁဝ်းတိုၵ်ႉယူႇလီပီးသၼ်းၼႆႉၵေႃႈ ၸၢင်ႈႁဵတ်းလႆႈ။ ပေႃးထဝ်ႈမႃး ၶွမ်ႇမႃး တေမႃးႁဵတ်း တူဝ်ၶႂ်ႈ ၸႂ်ၶႂ်ႈႁဵတ်း တူဝ်ၸွင်ႇၸွမ်းလႆႈဢႃႈ၊ ၸွမ်းလႆႈဢႃႈ။ မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ၶႂ်ႈၵႂႃႇလႂ်ပႆလႂ်လႆႈ ဢၢႆႈဝႃႈ တူဝ်ႁဝ်းၶွမ်ႇမႃး ထဝ်ႈမႃး ယေႃးၵႃႇတၢင်းပဵၼ် ၸပ်းတူဝ်ၽႃၶိင်းမႃး ၸႂ်ၶႂ်ႈႁဵတ်းလူး တူဝ်ၸွင်ႇႁဵတ်းလႆႈ။ ပေႃးယူႇလီမႃး ၶႂ်ႈပႆဢွၵ်ႇဝၢင်းႁိူၼ်း ၸွင်ႇၸၢင်ႈဢႃႈ။ တႃႇတေမႃးႁဵတ်းၵၢၼ်တြႃးလႃႇ ၸွင်ႇတေၸၢင်ႈဢႃႈ။ မိူဝ်ႈတိုၵ်ႉယူႇလီၼႆႉ လူဝ်ႇမႃးႁဵတ်းဢႃႈ။ ပေႃးဢမ်ႇယူႇလီၼႃႇၼႆႉ ဢမ်ႇယူႇလီၵေႃႈ ၶႅၼ်းလူဝ်ႇႁဵတ်းဢႃႈ တြႃးၼႆႉ ဝႃႈၼၼ်ၼႃႇ။ ဢလူဝ်း ၵဝ်လႆႈဢမ်ႇယူႇလီ ပေႃးယူႇလီမႃး ၵေႃႈႁဵတ်းၵႃႈၼႆ မိူဝ်ႈလႂ်လႃႇ ၸွင်ႇလႆႈယူႇလီၼႆ မၼ်းမီးလူး ၶၼ်ႇထႃႇၼႆႉ ႁႂ်ႈမၼ်းလီမႃး မၼ်းမီး ၵွႆးၼႃႇ တီႈၼႆႈၵေႃႈ ၶၼ်ႇထႃႇႁဝ်းၼႆႉ ၸိူင်ႉၼၼ် ႁဝ်းၸဝ်ႈၵႆႉႁေႃးတြႃး မႄႈဢွၵ်ႇၵွင်ႈ ပဵၼ်ႁူဝ်ၶဝ်ႇၶတ်းဝႃႈ ပဵၼ်သင်ၵေႃႈ ႁူဝ်ၶဝ်ႇၶတ်း မႄႈဢွၵ်ႇမႃးၼင်ႈတြႃးၼႆႉ မႃးၼင်ႈလႆႈၶႃႈ မႃးၼင်ႈလႆႈၶႃႈ ပဵၼ်သင်လႃႇ ႁူဝ်ၶဝ်ႇၶတ်းဢႃႈ ဢဝ်ႁဵတ်းလွင်ႈတၢင်းဢႃႈ ႁူဝ်ၶဝ်ႇၶတ်း ႁႂ်ႈမႃးႁဵတ်းၵၢၼ်တြႃး တီႈၼႆႈ ႁူဝ်ၶဝ်ႇၶတ်းၵေႃႈ ပေႃးၶႂ်ႈဢွၵ်ႇၸႂ်မႃးၼင်ႈၼႆၵေႃႈ ဢမ်ႇၶႂ်ႈၼင်ႈၶုပ်ႉၶဝ်ႇ ဢမ်ႇၶႂ်ႈၼင်ႈၶၢႆႇၶူတ်ႇၵေႃႈ မႃးၼင်ႈၼိူဝ်တၢင်ႇႁႂ်ႈယွၼ်ႇတီႈၼွၼ်းၵေႃႈ ၸွင်ႇလႆႈဢမ်ႇလႆႈဢႃႈ။ ၼႆႉလႄႈ ဢဝ်လွင်ႈတၢင်းၼၼ်ႉ ႁူဝ်ၶဝ်ႇၶတ်းၼႆႉ ပႆႇႁၢႆၶႃႈဢေႃႈ။ ပေႃးႁၢႆ ၸွင်ႇလႆႈမႃးၼင်ႈႁႃႉၼႆ ဢေႃႈ ပေႃးႁၢႆလႆႈလႆႈၶႃႈဢေႃႈ။ မိူဝ်ႈလႂ်တေႁၢႆလႃႇ ပႆႇႁူႉမႃးဝႃႈ။ ၸဝ်ႈသုၶမ်းတႄႉႁူႉ ပေႃးၽင်လိၼ်ပႅတ်ႈၵေႃႈႁၢႆဢေႃႈ။ ပေႃးၽင်လိၼ်တႄႉႁၢႆဢေႃႈၼေႃႈ။ ၵူၺ်းၵႃႈ ပေႃးၵုမ်ႇၶိူင်ႈဝႃႈ မဵဝ်းၼၼ်ႉမဵဝ်းၼၼ်ႉၼႆတႄႉၵေႃႈ ဢမ်ႇတၼ်းႁဵတ်းၵၢၼ်တြႃးၼႆႉ ႁဝ်းတိုၵ်ႉလုတ်ႈတိုဝ်းပႅတ်ႈဢၼ်ၼႆႉ တိုဝ်းဢၼ်ၼႆႉ ပေႃးလုတ်ႈပႅတ်ႈၼႆ ႁဝ်းတိုၵ်ႉၺႃးသႃႇသၼႃႇ ၵၢပ်ႈပၢၼ်ဝိမုတ်ႉတိယုၵ ႁိူဝ်ႈႁိူင်းပိူင်းသႂ်ၼႆႉ ပေႃးလုတ်ႈပႅတ်ႈတိုဝ်းဢၼ်ၼႆႉၼႆ တၢင်ႇပွၵ်ႈၼၼ်ႉ တႃႇတေၶိုၼ်းမႃးၺႃးထႅင်ႈၼႆႉ မၼ်းငၢႆႈငၢႆႈဢႃႈ မၼ်းငၢႆႈငၢႆႈဢႃႈ ၸၢင်ႈလႆႈငၢႆႈ။ ၶၼသမ်ႇပတိပႃႇဝတုင်ႇ လႄႈ ႁေႃးၼႆႉ တႃႇတေလႆႈသုၼ်ႇလႆႈဢွၼ်ႇ ဢၼ်ႁဝ်းပႃးၵိူတ်ႇၺႃး တီႈဢၼ်သႃႇသၼႃႇႁိူဝ်ႈႁိူင်း တီႈဢၼ်ဝိပသ်သၼႃႇႁိူဝ်ႈႁိူင်း လႆႈမႃးၺႃး ႁိမ်းႁွမ်းႁဝ်းလီ ၼေႃႈ ႁိမ်းႁွမ်းႁဝ်းၼႆႉၵေႃႈ ပဵၼ်ပိူင်လူင်မၼ်းၼႃႇ။ ႁဝ်းမႃးၺႃးႁိမ်းႁွမ်းႁဝ်းလီ ပိူၼ်ႈဢွၼ်ၵၼ်သူၼ်းၵၼ်သေႃးၵၼ် ႁဵတ်းၵၢၼ်တြႃး ဢၼ်ၼၼ်ႉ ႁိမ်းႁွမ်းၼႆႉၵေႃႈ ပဵၼ်ဢၼ်လီလူင်တႃႇႁဝ်း ဢူၺ်းၵေႃႉလီၼၼ်ႉၼႃႇ ဢူၺ်းၵေႃႉလီႁဝ်းဢႃႈ။ ႁဝ်းလႆႈမႃးၺႃးႁိမ်းႁွမ်းလီၸိူင်ႉၼႆၼႆႉ ဢၼ်ၼႆႉမၼ်းမီးၵႃႈၶၼ်ၼႃႇ။ တႄႇဝႃႈ ႁဝ်းယႃႇပေပၼ်မၼ်းလုတ်ႈပႅတ်ႈ သုၼ်ႇလႆႈသုၼ်ႇပဵၼ် သုၼ်ႇလီလူင်ဢၼ်ၼႆႉ လီႁႂ်ႈပိူၼ်ႈၼႆႉ မၼ်းမီးဢႃႈ ၸၢတ်ႈၼႆႉလီႁႂ်ႈပိူၼ်ႈဢႃႈ။ ပေႃးဢဝ်လႆႈပုၼ်ႈတႃႇႁဝ်းၼႆၵေႃႈ ႁဝ်းၵတိႁဝ်းၼၼ်ႉ မၼ်းတေမၼ်ႈၵိုမ်းဢႃႈ။ မၢင်ၸိူဝ်းၼႆႉ ပေႃးတၢႆၵႂႃႇ ၵႂႃႇပႂ်ႉမွင်း ႁႂ်ႈပိူၼ်ႈႁႅၼ်းလူႇႁႅၼ်းတၢၼ်းပၼ်ၼႆ တေလႆႈႁႃႉ ဢမ်ႇလႆႈႁႃႉၼႆ ၸွင်ႇလပ်ႉလွင်းဢႃႈ ၸွင်ႇသေၶႃႈ မၼ်းသေၶႃႈ။ မိူဝ်ႈတိုၵ်ႉမီးသၢႆၸႂ်ၼႆႉတႄႉ တႃႇၼႁဝ်းႁဵတ်းၵေႃႈ ႁဝ်းလႆႈၵမ်းလဵဝ်၊ သီႇလႁဝ်းႁဵတ်းၵေႃႈ ႁဝ်းလႆႈၵမ်းလဵဝ်၊ ၽႃႇဝၼႃႇႁဝ်းႁဵတ်းၵေႃႈ ၸွင်ႇလႆႈၵမ်းလဵဝ်၊ လႆႈၵႂႃႇၵမ်းလဵဝ်။ ၼႆပေႃး ၵုမ်ႇပႂ်ႉႁႂ်ႈပိူၼ်ႈမႃးႁဵတ်းလူႇႁဵတ်းတၢၼ်းပၼ်ႁဝ်း ဢၼ်ဝႃႈၼၼ်ႉတႄႉ မၼ်း ပေႃးမႃးသွၼ်တူၺ်းၼႆ ယႃႇၶႆႇၼူင်းမၼ်းဢေႇ ပႃႇသႅၼ်ႉမၼ်းဢေႇၼႃႇ ဝႃႈၼၼ်ၼႃႇ။ ပေႃးၵႂႃႇပဵၼ်ၽီၵေႃႈဢမ်ႇၸၢင်ႈဢႃႈ၊ ၵႂႃႇပဵၼ်ၵူၼ်းၵေႃႈဢမ်ႇလႆႈဢႃႈ၊ ၵႂႃႇပဵၼ်တိရိတ်ႉသၢၼ်ႇၵေႃႈဢမ်ႇလႆႈဢႃႈ၊ ၵႂႃႇပဵၼ်ငရၢႆး ၵႂႃႇတူၵ်းငရၢႆးၵေႃႈ ၸွင်ႇလႆႈဢႃႈ၊ တိုၼ်းဝႃႈဢမ်ႇလႆႈဢႃႈ။ ၵႂႃႇပဵၼ်ပိတ်ႉတႃႇၼၼ်ႉၵေႃႈ ဢမ်ႇၸႂ်ႈဝႃႈ ပိတ်ႉတႃႇၵူႈမဵဝ်းမဵဝ်း ၵူႈသဵၼ်ႈသဵၼ်ႈလႆႈ ဢမ်ႇၸႂ်ႈ။ ဝေႇမႃႇၼိၵပိတ်ႉတႃႇ ဢၼ်ၸမ် ၽဝၵူၼ်း ၵုသူဝ်ႇ ဢၵုသူဝ်ႇ ဢမ်ႇပေႃးပၢႆႈပိူင်ႈၵၼ် ၸိူဝ်းၼၼ်ႉတႄႉ ၶဝ်ၵေႃႈမီးၽုင်း မီးဢူႈတၼ်ႇတႃႇၼႆႉ ဢၼ်ၼၼ်ႉတႄႉ ၶဝ်ၸၢင်ႈမႃးႁပ်ႉလႆႈ။ ၵူၺ်းၵႃႈ တႃႇတေႁပ်ႉလႆႈၸိူင်ႉၼၼ်ၼႆႉ ၵေႃႉလူႇဢၼ်တၢၼ်းၵေႃႈ တေလႆႈယိူင်းၸူးၶဝ် သမ်ႉတေလႆႈလူႇၺႃး ယတၼႃႇ ၸႅတ်ႈၸႅတ်ႈမၢၼ်ႇမၢၼ်ႇ ယဝ်ႉၵေႃႈ လူႇတၢၼ်းယဝ်ႉၵေႃႈ ဢဝ်ၵုသူဝ်ႇၼႆႉ ၸႅၵ်ႇဝၢင်းပၼ်ၶဝ် ႁဵတ်းၸွမ်းလွၵ်းလၢႆးမၼ်း။ ၶဝ်ၵေႃႈတေလႆႈ ၶဝ်ၵေႃႈ တူဝ်ၶဝ်ၵေႃႈ ႁပ်ႉၵွၼ်းလီၵုသူဝ်ႇ သႃႇထုၸွမ်း ဢၼ်ၼႆႉ ၶဝ်တေလႆႈ။ ပေႃးၶဝ်ဢမ်ႇမေႃသႃႇထုၸွမ်းၵေႃႈ ဢမ်ႇလႆႈ၊ ဢၼ်ႁဵတ်းၵေႃႈ ဢမ်ႇမႅၼ်ႈလွၵ်းလၢႆးၵေႃႈ မၼ်းဢမ်ႇလႆႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸဝ်ႈၶမ်းလူင် ဢၸႃႇတသၢတ်ႈၼႆႉ မၼ်းၸဝ်ႈဢဝ်တၢႆပေႃႈမၼ်းႁေ ၵၢင်ၶိုၼ်းၼႆႉ ပေႃးမၼ်းၼွၼ်း ၼွၼ်းၼႆႉ ၽႅတ်းတိုၼ်ႇတီႈၵိူဝ်ႇ ပေႃးၼွၼ်း ၼွၼ်းလပ်းလီမႃး ၽႅတ်းတိုၼ်ႇႁေၵေႃႈ ၶွင်မၼ်းဢဝ်ဢူႈမၼ်းတၢႆဝႆႉၼႆ မၼ်းၵေႃႈၵူဝ်ပိူၼ်ႈၶိုၼ်းဢဝ်မၼ်းတၢႆဝႃႈ။ လုၵ်ႈၸၢႆးမၼ်း ၶုၼ်ၸၢႆးဢၽယႃႉၼႃႇ သမ်ႉႁၢႆႉ ႁၢႆႉသေမၼ်း လုၵ်ႈမေးၼွႆႉမၼ်းၼႃႇ လုၵ်ႈမေးၼွႆႉမၼ်းသေၵေႃႉၵေႃႈ ဢၽယႃႉၼႆႉၵေႃႈ ႁၢႆႉ ႁၢႆႉ ႁၢႆႉသေမၼ်း။ ဢၽယႃႉၼႆႉ ဝႃႈၸိူင်ႉႁိုဝ် ဢူႈႁဝ်းၼႆႉ ၼေႃႈ မၼ်းဢဝ်ဢူႈမၼ်းတၢႆ ၶိုၼ်ႈႁဵတ်းၶုၼ်ဢိူဝ်ႈ၊ ၵဝ်ၵေႃႈလူဝ်ႇဢဝ်ဢူႈၵဝ်တၢႆ ၶိုၼ်ႈႁဵတ်းၶုၼ်ၸဝ်ႈၸဝ်ႈၼႆ ဢွၵ်ႇၸႂ်ၸိူင်ႉၼႆၵေႃႈ ၵျႃႉလႄႈ ၶႂ်ႈဢဝ်ဢူႈ ၶႂ်ႈဢဝ်ဢၸႃႇတသၢတ်ႈၼႆႉတၢႆၵေႃႈလႄႈ ဢၸႃႇတသၢတ်ႈၼႆႉ မၼ်းၼွၼ်းၵေႃႈ ဢမ်ႇႁတ်းလပ်းလီလီဢိူဝ်ႈ။ ပေႃးမၼ်းလပ်းၼႆၵေႃႈ ယူႇၼိူဝ်ၽႃႈၼိူဝ်ၽႅၼ်ႇၵေႃႈ မႆႈၼႃႇၵေႃႈ မၼ်းၵေႃႈဢွၵ်ႇမႃးတီႈဝဵင်းႁေႃမၼ်းၼၼ်ႉ ဢွၵ်ႇမႃးတီႈၸၢၼ်းႁေႃမၼ်းၼႆႉ မႃးတူၺ်းၵၢင်ႁၢဝ်ႁေ မၼ်းၼွၼ်းလပ်း ႁၼ် ရႁၼ်းတႃႇႁိုဝ်သင်ႁိုဝ် မိၼ်မႃးၼႂ်းၵၢင်ႁၢဝ်။ မၼ်းၵေႃႈ ဢိူဝ်ႈ ၸဝ်ႈရႁၼ်းတႃႇ ၵိုတ်းၵမ်ႉ ၵိုတ်းၵမ်ႉၶႃႈ၊ ယွၼ်းဝႆႈၸဝ်ႈဢိတ်းၶႃႈ။ ဢၼ်ၼၼ်ႉၵေႃႈ မၼ်းၼႄတူဝ်ႁေ မိၼ်မီးယူႇၼႂ်းၵၢင်ႁၢဝ်။ ၶႃႈဢမ်ႇၸႂ်ႈရႁၼ်းတႃႇ။ ဢိူဝ်ႈ ဢမ်ႇၸႂ်ႈရႁၼ်းတႃႇ ႁဵတ်းသင်ဝႃႈ မိၼ်ၼႂ်းၵၢင်ႁၢဝ်ၼႆ။ ဢေႃႈ ၵုသူဝ်ႇဢၵုသူဝ်ႇ လေႃးလႄးဢေႃႈ ၼႆဝႃႈ။ မၼ်းပဵၼ်သင်လႃႇၼႆ ၶႃႈပဵၼ်ပိတ်ႉတႃႇႁူဝ်လွမ်ႉ ၼႆဝႃႈ။ ပဵၼ်သင်ၼေႃႈ။ မၼ်းပဵၼ်ႁိုဝ် ပဵၼ်ပိတ်ႉတႃႇႁူဝ်လွမ်ႉၼႃႇ၊ ၶႃႈလႃႇမုၼ်ၸဝ်ႈ ၶႃႈလႃႇမုၼ်ၸဝ်ႈ မုၼ်ၸဝ်ႈႁူဝ်လွမ်ႉၶႃႈ ၼႆဢေႃႈ ၼႆဝႃႈ။ ၸဝ်ႈတိုၼ်းၸႂ်ႈ မုၼ်ၸဝ်ႈတိုၼ်းပဵၼ်ႁူဝ်လွမ်ႉဢေႃႈ၊ ၵူၺ်းၵႃႈ ႁဝ်းၵေႃႈဢဝ်ဢၵုသူဝ်ႇ ႁႂ်ႈၵႂႃႇလႃႇဝႃႈ မုၼ်ၸဝ်ႈႁူဝ်လွမ်ႉၼႆ။ ၶႃႈၼႆႉ မၼ်းပဵၼ်ဢၼ်ၼႆႉဢေႃႈ ၼႆဝႃႈ။ ၽႂ်ၶႂ်ႈဝႃႈ ဝႃႈတီႈၼႆႈလႄႈ ၶႃႈပဵၼ်ပိတ်ႉတႃႇႁူဝ်လၢၼ်ႉဢေႃႈ ႁူဝ်လွမ်ႉဢေႃႈ။ မႃးလႆႈၵႂႃႇလႂ်၊ ၶႃႈတေလုၵ်ႉတီႈမိူင်းယႃႇၸၵျူဝ်ႇၸဝ်ႈလႄႈ ၶႃႈတေၵႂႃႇမိူင်းသႃႇဝတ်ႉထိ။ တေၵႂႃႇႁဵတ်းသင်၊ လုၵ်ႈယိင်းၶႃႈ တေႁႅၼ်းလူႇပၼ်ၶႃႈ။ လုၵ်ႈယိင်းတေႁႅၼ်းသင်ပၼ်၊ ၶႃႈတေၵႂႃႇႁပ်ႉၵုသူဝ်ႇဢေႇၶိုၼ်းမႃးၶႃႈ။ ဢိူဝ်ႈ ၼႆၵေႃႈ ၶဝ်ႈၸႂ်မႂ်းၼႆဝႃႈ။ ၵူၼ်းဢၼ်တၢႆၵႂႃႇ ႁဝ်းႁႅၼ်းလူႇပၼ်ၼႆႉ မၼ်းလႆႈဢမ်ႇလႆႈႁႃႉၼႆ ၵဝ်ၵေႃႈၶႂ်ႈႁူႉ။ ဢိူဝ်ႈ ပိတ်ႉတႃႇဢိူၺ်း ပေႃးမႂ်းမိူဝ်းၵႂႃႇမိူင်းသႃႇဝတ်ႉထိ ပေႃးမႂ်းၶိုၼ်းပွၵ်ႈမႃး ၵုသူဝ်ႇဢၼ်လုၵ်ႈယိင်းမႂ်းႁဵတ်းပၼ်မႂ်းၼၼ်ႉ ၸွင်ႇလႆႈဢမ်ႇလႆႈ မႂ်းၶိုၼ်းမႃးလၢတ်ႈၵဝ်ၼႃႈၼႆ ပႃးမႃးၼႂ်းဝိမႃႇၼဝတ်ႉထုၼၼ်ႉ။ ပိတ်ႉတႃႇၼႆႉၵေႃႈ မိူဝ်းၵႂႃႇႁေ လုၵ်ႈယိင်းၵေႃႈ ႁႅၼ်းလူႇႁႅၼ်းတၢၼ်းပၼ်မၼ်းဢေႇ။ ထႅင်ႈၶမ်ႈမႃး ၸဝ်ႈၶမ်းၵေႃႈ မႃးပႂ်ႉတီႈၸၢၼ်းႁေႃ ပိတ်ႉတႃႇၼႆႉ ၶိုၼ်းပွၵ်ႈမႃး ၼႃႈၶီၶီငဝ်ငဝ်ဢေႇ။ ပဵၼ်ႁိုဝ်လႃႇ မႂ်းၵႂႃႇႁပ်ႉတၢင်းလူႇမႃး ဢမ်ႇလႆႈႁႃႉၼႆ။ ဢမ်ႇလႆႈၶႃႈ။ ႁဵတ်းသင်လႃႇ။ မၢႆၼိုင်ႈ ၵေႃႉႁပ်ႉၶၢမ်ႇတၢင်းလူႇၼၼ်ႉ ၸႅတ်ႈၸၢင်ႇ။ ၵေႃႉႁပ်ႉၶၢမ်ႇတၢင်းလူႇပဵၼ် ၸႅတ်ႈၸၢင်ႇ။ လုၵ်ႈယိင်းမၼ်းၼႃႇ သမ်ႉဢိင်ပိုင်ႈ တိတ်ႉထိတၵတွၼ်းၶဝ် ဢိင်ပိုင်ႈၽႂ်။ မၼ်းဢမ်ႇၸႂ်ႈၼႂ်းပုတ်ႉထၽႃႇသႃႇၼေႃႈ၊ ဢမ်ႇၸႂ်ႈၼႂ်းပုတ်ႉထၽႃႇသႃႇဝႃႈ ၶဝ်ႁႅၼ်းလူႇႁႅၼ်းတၢၼ်းၼႆၵေႃႈ မၼ်းတူၵ်းလွၵ်းမၼ်းဝႃႈ။ ဢၼ်ႁႅၼ်းလူႇႁႅၼ်းတၢၼ်းၼႆႉၼေႃႈ ၶဝ်ၵေႃႈလူႇပၼ်ၸဝ်ႈၶဝ် ဢၼ်ၶဝ်ၵူဝ်းၵႂၢႆႇတိတ်ႉထိတၵတွၼ်းၶဝ် ၸိူဝ်းၼၼ်ႉၵေႃႈ ဢဝ်ႁႂ်ႈၵိၼ်ၼႆ ဢဝ်ၸႂ်လေႃးၽႁႂ်ႈၵိၼ် ၵိၼ်ယႅမ်ႉယႅမ်ႉ ႁႂ်ႈႁူပ်ႉၵႂႃႇမူတ်း။ ၶဝ်ၵေႃႈဢမ်ႇၽႄၵုသူဝ်ႇပၼ်ၶႃႈ၊ ၶႃႈၵေႃႈဢမ်ႇလႆႈႁွင်ႉ ၵုသူဝ်ႇတႃႇတေႁွင်ႉ သႃႇထုၵေႃႈဢမ်ႇၸၢင်ႈႁွင်ႉ။ ၵွပ်ႈၼႆ ၶႃႈဢမ်ႇလႆႈႁႃ ဢိုပ်းဢိုပ်းယၢၵ်ႈယၢၵ်ႈ ႁႂ်ႈတူၺ်းၶႃႈလူး တူဝ်ၶႃႈၼႆႉ ပေႃးယွမ်းၵိုတ်းၼင်ႁေႃလူႇၵူၺ်းၶႃႈၸဝ်ႈ။ ပေႃးၸဝ်ႈဢီးလူၼႆတႄႉၵေႃႈ ဢဝ်လၢႆးပုတ်ႉထၽႃႇသႃႇႁေလႄႈ ႁႅၼ်းလူႇပၼ်ၶႃႈသေၵမ်း ဝႃႈၸိူင်ႉၼႆဝႃႈ။ တေလႆႈႁဵတ်းႁိုဝ်လႃႇ ႁႅၼ်းလူႇၼႆႉ ၸဝ်ႈၶႃႈ ပၢင်းဢဝ်ၽြႃးပဵၼ်ၸဝ်ႈ မႃးတီႈႁေႃႁေၵေႃႈ လူႇလူႇတၢၼ်းတၢၼ်း သင်ႇၶႃႇယၢၼ်းၶဝ် ႁႂ်ႈလူႇၽႃႈလိူင်သင်ႇၵၢၼ်းၼႆႉ ၶဝ်ႈၼမ်ႉတၢင်းၵိၼ် ၶဝ်ႈသွမ်းၽၵ်းသွမ်းမႄႈ ပေႃးယဝ်ႉၵေႃႈ ဢဝ်ၽွၼ်းလီမၼ်း ၽႄမႅင်ႇၵုသူဝ်ႇပၼ်ၶႃႈ တိုၵ်းၸူးၼၢႆးသဵင်ၶႃႈ ႁႂ်ႈၽႄမႅင်ႇပၼ်တႄႉၵေႃႈ ၶႃႈၸၢင်ႈလႆႈၵုသူဝ်ႇၶႃႈၸဝ်ႈ ၸၢင်ႈဢွၵ်ႇမူၼ်းပူၼ်ႉလွတ်ႈ ၽဝပိတ်ႉတူပိတ်ႉတႃႇၶႃႈဢေႃႈ။ ၸဝ်ႈၶမ်းၵေႃႈ ဢီးလူမၼ်းၼႆႉ ပၢင်းထိုင်ၼင်ႇၼႆ မႃးပၢင်းၽြႃးပဵၼ်ၸဝ်ႈ ရႁၼ်းတႃႇၶဝ် ၵျွၵ်ႉမႃး တီႈႁၢင်ႈတီႈႁေႃ လူႇလူႇတၢၼ်းတၢၼ်း ၽႃႈလိူင်သင်ႇၵၢၼ်း ၶဝ်ႈသွမ်းၽၵ်းသွမ်း လူႇတၢၼ်းၼႆႉၵေႃႈ ယိူင်းၸူးထိုင် ပိတ်ႉတႃႇႁူဝ်လွမ်ၼႆႉၵေႃႈ ယႅတ်ႇၼမ်ႉၸႅၵ်ႇၽႄၵုသူဝ်ႇပၼ်ၵႂႃႇ။ ပိူဝ်ႈၼၼ်ယဝ်ႉၼႆၵေႃႈ ထိုင်မႃးၵၢင်ၶမ်ႈမႃး ၸေႃႇၶမ်းၵေႃႈ ၼွၼ်းလပ်းၵေႃႈ မႃးလဵၼ်ႈတီႈၸၢၼ်းႁေႃၼႆႉ ယူႇၵမ်ႈငဝ်းလႅင်းဢၼ်ၼႆႉ လူင်းမႃးၸူးမၼ်းၼႃႇ။ မၼ်းဝႃႈ ႁိူဝ်ႉ ငဝ်းလႅင်းဢၼ်ၼႆႉ လူင်းမႃးၸူးၵဝ်။ ပေႃးမၼ်းႁၼ်ငဝ်းလႅင်း လုၵ်ႉတီႈၼႂ်းငဝ်းလႅင်းၼၼ်ႉဢွၵ်ႇမႃး ႁၢင်ႈၶုၼ်ၽီၵေႃႈ ဢူဝ်း ငဝ်း ပေႃးထၢင်ႇၵၢင်ဝၼ်းဢွၵ်ႇထႅင်ႈလူင်ဝႃႈ တူဝ်ၵေႃႈႁၢင်ႈလီႁၢင်ႈလဝ်း။ ၸဝ်ႈၶမ်းၵေႃႈ ႁွမ်မိုဝ်းႁေ ဢေႃႈ ၶုၼ်ၽီၽုင်းယႂ်ႇဢိူၺ်း ၸဝ်ႈၵဝ်ႇ လုၵ်ႉတီႈၶွင်လႂ်မႃး လုၵ်ႉတၢင်းလႂ်မႃး ပဵၼ်ၽႂ်ၼႆ ၼေႃႈ ၸဝ်ႈၶႃႈ ၸဝ်ႈၼႆႉပဵၼ်ၸဝ်ႈၵျေးၸူးၶႃႈဢေႃႈ ၸဝ်ႈၶမ်းလူင်ၼႆ။ ႁိူဝ်ႉ ႁႃးၸၢင်ႈမီးၵျေးၸူးႁၢင်ႈၵၼ်လႃႇၼႆ ၶႃႈပဵၼ်ပိတ်ႉတႃႇႁူဝ်လွၵ်ႈၼၼ်ႉဢေႃႈ ၼႆဝႃႈ။ မိူဝ်ႈၼႆႉ ၼႂ်ၼႆႉ ၸဝ်ႈႁဵတ်းလူႇႁဵတ်းတၢၼ်း ၸႅၵ်ႇၽႄၵုသူဝ်ႇပၼ်ၶႃႈလႄႈ ၶႃႈၵေႃႈႁူမ်ၸူမ်းသႃႇထု ဢၼ်ၸဝ်ႈလႆႈလူႇၽြႃးတြႃးသင်ႇၶႃႇၼၼ်ႉလႄႈ ယၢမ်းတေႃႈလဵဝ် ၶႃႈၵေႃႈပူၼ်ႉၽဝပိတ်ႉတႃႇ ၶႃႈႁွတ်ႈထိုင် သုၵတိမိူင်းၽီယဝ်ႉၶႃႈ။ လႆႈၵႂႃႇၸၢမ်ႇပႆမိူင်းၽီၼႆႉၵေႃႈ ပိူဝ်ႈၵျေးၸူးၸဝ်ႈႁဝ်းယႂ်ႇၼႃႇလႄႈ မႃးပွင်ၶၢဝ်ႇပၼ်ၸဝ်ႈ ယႃႇပေမႆႈၸႂ်တၢင်ၶႃႈ။ ၶႃႈၵေႃႈ ဢွၵ်ႇမူတ်းပူၼ်ႉလွတ်ႈၵႂႃႇႁေၼေႃႈ သူင်ႇမဵတ်ႉတႃႇပၼ်ၸဝ်ႈၶႃႈၼႆ။ ၽီၼၼ်ႉၵေႃႈ ႁၢႆလၢႆၵႂႃႇပႆလႄႈ။ တႄႇဝႃႈ မၢင်မဵဝ်းၼႆႉ ပေႃးႁဵတ်းလူႇႁဵတ်းတၢၼ်းပၼ်ၼၼ်ႉၼႆႉ ပေႃးသႃႇထုလႆႈၵေႃႈ မၼ်းၵေႃႈၸၢင်ႈလႆႈၵုသူဝ်ႇ၊ ပေႃးဢမ်ႇမႃးႁပ်ႉသႃႇထုလႆႈၵေႃႈ ၸွင်ႇတေၸၢင်ႈလႆႈၵုသူဝ်ႇ ၸၢင်ႈလႆႈ။ ၵေႃႈၸိူင်ႉၼႆလႄႈ ၵူၼ်းၸိူဝ်း ပုတ်ႉထၽႃႇသႃႇႁဝ်း ၸိူဝ်းႁတ်းႁၢၼ်ၼၼ်ႉတႄႉၵေႃႈ ၶဝ်ၵေႃႈဝႃႈ ၶတ်းၸႂ်တြႃး ႁႂ်ႈႁၼ်ပဵၼ်လူႉသုတ်းယဝ်ႉၼႆတႄႉၵေႃႈ ၶဝ်ၵေႃႈဝႃႈ ဢၼ်တႃႁဝ်းၼႆႉတႄႉ ပိူၼ်ႈၶႂ်ႈႁဵၼ်းသွမ်းပၼ်ႁဝ်း ဢမ်ႇႁဵၼ်းၵေႃႈယဝ်ႉ ၸွင်ႇလူဝ်ႇမႆႈၸႂ်ဢေႃႈ၊ လူဝ်ႇမႆႈၸႂ်ဢေႃႈ။ ဢၼ်ႁဵၼ်းသွမ်းၼႆႉၵေႃႈ မၼ်းၵေႃႈပဵၼ်ၽိင်ႈထုင်းပုတ်ႉထၽႃႇသႃႇဢေႃႈ။ ဢမ်ႇလီႁဵၼ်းလႃးလႃးၼႆၵေႃႈ ဢမ်ႇဝၢင်းၵေႃႈ ၽြႃးပဵၼ်ၸဝ်ႈၵေႃႈဝႃႈ လူဝ်ႇႁဵၼ်းၼႃႇ၊ ၽြႃးပဵၼ်ၸဝ်ႈဝႃႈ လူဝ်ႇလႆႈႁဵၼ်းသွမ်းဢႃႈ။ ၵလိင်ႇၵတႃႇၼမ်ႇၼႆႉ ၽြႃးပဵၼ်ၸဝ်ႈၵေႃႈႁေႃး ႁဵတ်းသင်လႃႇ သမ်ႉလႆႈႁဵၼ်းပၼ်လႃႇ။ ၵေႃႉဢၼ်တၢႆၵႂႃႇၼၼ်ႉ မၼ်းၵေႃႈၽႅဝ်ၵႂႃႇယဝ်ႉၵေႃႈ ႁဝ်းၵေႃႈဢမ်ႇႁူႉလူး၊ ၸွင်ႇႁူႉဢႃႈ၊ ဢမ်ႇႁူႉ ႁဝ်းဢမ်ႇႁူႉၼေႃႈ၊ ႁဝ်းၵေႃႈဢမ်ႇႁူႉ ဢမ်ႇႁူႉလႄႈ ၵွပ်ႈၼၼ်လႄႈ တီႈၼႂ်းမိလိၼ်ႇတႃႇႁေ ၼႃႇၵသေႇၼ ထၢမ်တေႃႇၵၼ်ၼၼ်ႉၼႃႇ ၸဝ်ႈၶမ်းလူင် မိလိၼ်ႇတႃႇထၢမ် ၸဝ်ႈရႁၼ်းတႃႇ ၼႃႇၵသေႇၼ ၸဝ်ႈၼႃႇၵသေႇၼၶႃႈ ဢၼ်ႁဵၼ်းလူႇႁဵၼ်းတၢၼ်းပၼ်ၵူၼ်းတၢႆၼႆႉ သင်ၸိူဝ်ႉဝႃႈ ၵေႃႉဢၼ်တၢႆၼၼ်ႉ ဢမ်ႇလႆႈၼႆ ၵုသူဝ်ႇၸိူဝ်းၼႆႉ ၸွင်ႇသုမ်းလၢႆဝႅပ်ႈ ဝႃႈၸိူင်ႉၼႆဝႃႈ။ ၸိၵိၵ်ႉၸေႃးၶွၵ်ႈထၢမ်ဢႃႈ ၸွင်ႇၸႂ်ႈဢႃႈ။ ဢၼ်ၼၼ်ႉ ႁဵၼ်းလူႇၼႆႉ သုမ်းလၢႆဝႅပ်ႈယဝ်ႉၸဝ်ႈ ထၢမ်ၸိူင်ႉၼႆ ၸဝ်ႈၶမ်းၵေႃႈလၢတ်ႈသိုဝ်ႈ။ ၸဝ်ႈၼႃႇၵသေႇၼ ပဵၼ်ၽူႈမီးပိင်ႇၺႃႇ ပဵၼ်ရႁၼ်းတႃႇ ပဵၼ်ၵႃႈသၢမ်ၵွင်လူင်လႅၼ်ႇၶႅၼ်ႇၽၢႆ တၵႃႇလူင် ႁိူၼ်းလင်ၼိုင်ႈ ၽၵ်းတူႁူးၶဝ်ႈႁူးဢွၵ်ႇ မီးႁူးလဵဝ်ၵူၺ်း မီးလၢႆႁူး။ သင်ၸိူဝ်ႉဝႃႈ ၵူၼ်းၵေႃႉၼိုင်ႈ ၶဝ်ႈၵႂႃႇၼႂ်းၽၵ်းတူႁူးလဵဝ်ၼၼ်ႉၼႆ ပေႃးမၼ်းၶႂ်ႈၶိုၼ်းဢွၵ်ႇႁိူၼ်းၼႆ တၵႃႇလူင်ႁေႃၶမ်း ၵူၼ်းၵေႃႉၼၼ်ႉ တေလႆႈၶိုၼ်းဢွၵ်ႇၵႃႈလႂ်။ တေလႆႈဢွၵ်ႇႁူးလႂ် ၶိုၼ်းဢွၵ်ႇၶိုၼ်းႁူးၶဝ်ႈဝႆႉဢေႃႈ ၸွင်ႇၸႂ်ႈ။ ၼႆႉၵေႃႈ မိူၼ်ၼႆဢေႃႈ တၵႃႇႁေႃၶမ်းလူင် ဢၼ်ႁဵၼ်းလူႇႁဵၼ်းတၢၼ်းပၼ် ၵေႃႉဢၼ်လူႉႁၢႆတၢႆၶွႆႈၼႆႉ ပိၵ်ႉသမ်ႉဝႃႈ ၵေႃႉဢၼ်ႁဝ်းယိူင်းၸူးၼၼ်ႉ ပိၵ်ႉသမ်ႉဝႃႈ မၼ်းဢမ်ႇလႆႈသေတႃႉၵေႃႈ ၸိူဝ်းဢၼ်ႁဵၼ်းယူႇၸိူဝ်းၼႆႉ လႆႈယဝ်ႉဢႃႈ။ ၸွင်ႇလႆႈ။ လႆႈၶႃႈ။ ၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵၢၼ်လီ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇၼၼ်ႉၼႆႉ ပေႃးမိူဝ်ႈႁဝ်းတိုၵ်ႉမီးသၢႆၸႂ်ၼႆႉ ႁဝ်းႁဵတ်းၵေႃႈ ႁဝ်းလႆႈၵမ်းလဵဝ်ဢႃႈ။ ၸွင်ႇလႆႈ။ လႆႈၶႃႈ။ မိူၼ်ၸိူင်ႉဝႃႈ ႁဝ်းတေမႃးႁဵၼ်းသွမ်းပၼ် မႄႈသြႃႇလူင်ႁဝ်းၼႆႉ ဢၼ်ၸိူဝ်းႁဝ်းဢွၼ်ၵၼ်မႃးထွမ်ႇတြႃးမိူဝ်ႈၼႆႉၼႆႉ ထမ်ႇမသဝၼၵုသူဝ်ႇႁဝ်း လႆႈဢမ်ႇလႆႈ။ လႆႈၶႃႈ။ ဢွၼ်ၵၼ်မႃးႁဵၼ်း ၶူဝ်းလူႇၶူဝ်းတၢၼ်း ၽႃႈၵွပ်ႇၼိုင်ႈမဵဝ်း ၽႃႈၵွပ်ႇႁိုဝ် မွၼ်ႁူဝ်ႁိုဝ် ၽႃႈမႆႁိုဝ် တဝ်ႈထၢတ်ႈႁိုဝ် မေႃႈၼမ်ႉႁိုဝ် ၼေႃႈ ၶဝ်ႈသၢၼ်ႁိုဝ် ၵျႃႇသၢၼ်ႁိုဝ် ၵူႈၸိူဝ်ႉၵူႈပိူင် ၼိုင်ႈမဵဝ်းၼိုင်ႈမဵဝ်း 25 ထူင် 25 ထူင် 25 ဢၼ် 25 ဢၼ်ၼႆႉ ႁဝ်းမႃးၸွႆႈယွင်ႈ ၸွႆႈတေႃႉ ၸွႆႈယုၵ်ႉ ၸွႆႈတမ်း ၸွႆႈၶၢႆႉ မႄးၶပ်ႉ မႄးၶိုင်ၸိူဝ်းၼႆႉ ၸွင်ႇမၼ်းပဵၼ်ၸႂ်ၵုသူဝ်ႇၵေႃႈယဝ်ႉ။ ၵုသူဝ်ႇမၼ်းၼၼ်ႉ ယွၼ်းသူးဢဝ်လႄႈ မၼ်းလႆႈၸိူဝ်းတူဝ်ၸဝ်ႈၵဝ်ႇႁဵတ်း ၼင်ႇၵႃႈ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇၼႆႉ ပႃးတင်းသၢမ်မဵဝ်းဢႃႈ ၵႃႇယၵမ်ႇၵုသူဝ်ႇ ဝၸီႇၵမ်ႇၵုသူဝ်ႇ မၼေႃးၵမ်ႇၵုသူဝ်ႇၼၼ်ႉ ဢဝ်တူဝ်ၼိုင်ႈ လူၺ်ႈၵၢၼ်လီ လူဝ်ႇၸွႆႈထႅမ်ပိူၼ်ႈၼၼ်ႉ။ ဢေႃႈ ၼႆႉႁဝ်းတေႁဵတ်းလူႇႁဵတ်းတၢၼ်း ၸင်ႇယိူင်းဢၢၼ်းဝႃႈ တေႁဵတ်းလူႇႁဵတ်းတၢၼ်းဢၼ်ၼႆႉၼႆႉ ႁဵတ်းလူႇႁဵတ်းတၢၼ်းဢၼ်ၼၼ်ႉ ႁဝ်းလူႇပၼ်သင်ႇၶႃႇၸဝ်ႈၶဝ်လႄႈ လူႇပၼ်ၽြႃးပဵၼ်ၸဝ်ႈလႄႈ ၸွင်ႇၸႂ်ႈ။ ပုၵ်ႉၵူဝ်ႇႁပ်ႉၶၢမ်ႇတၢင်းလူႇၼၼ်ႉ ပဵၼ်ၽြႃး ပဵၼ်တြႃး ပဵၼ်သင်ႇၶႃႇ ပဵၼ်ပုၵ်ႉၵူဝ်ႇ ထုၵ်ႇႁပ်ႉၶၢမ်ႇတၢင်းလူႇၼႆႉ ႁဝ်းမႃးႁဵတ်းၵၢၼ်မၼ်းၸိူင်ႉၼႆၵေႃႈ ႁဝ်းယၢင်ႈတိၼ်တမ်းၵမ်းလႂ် ၼေႃႈ ၵႃႇယၵမ်ႇၵုသူဝ်ႇၼႃႇ ႁဝ်းမႃးယုၵ်ႉ ဝၢၼ်ႇၶဝ်ႈဢၼ်ၼိုင်ႈမႂ်ႇ ႁဝ်းမႃးပတ်းယူးဢၼ်ၼိုင်ႈၵမ်း ႁဝ်းမႃးယုၵ်ႉၶူဝ်းလူႇဢၼ်ၼိုင်ႈၵမ်း ႁွမ်မိုဝ်းဢၼ်ႁဝ်းၼိုင်ႈၵမ်း ၸိူဝ်းၼႆႉ ၸွင်ႇမၼ်းပဵၼ်ၵုသူဝ်ႇၵူႈၵမ်းႁႃႉ။ ၵႃႇယၵမ်ႇၵုသူဝ်ႇ ၸွင်ႇလႆႈဢမ်ႇလႆႈ။ သူပ်းႁဝ်းၵေႃႈ သမ်ႉယူႇလၢႆလႄႈ သမ်ႉဝႃႈ ဢၼ်ၼႆႉတေႃႇဢၼ်ၼႆႉလႄႈ ဢၼ်ၼႆႉဝႆႉၵႃႈၼႆႉလႄႈ ဢၼ်ၼႆႉႁဵတ်းၼႆႉလႄႈ ႁဵတ်းၼႆႉလႄႈၼႆ ဝၸီႇၵမ်ႇၵုသူဝ်ႇ ပဵၼ်ႁႃႉဢမ်ႇပဵၼ်။ တႃႇတေပဵၼ် ၵႃႇယၵမ်ႇႁေ ဝၸီႇၵမ်ႇၼႆႉၼႆ ဢီႈသင်သမ်ႉၸႃႉၼႆ ဝိၺၢတ်ႈတိတွႆႇ ယၢင်ႇသေတသ မီႇဝႃႈၼႆ ၵႃႇယဝိၺၢတ်ႈ ဝၸီႇဝိၺၢတ်ႈ ဝႃႈ ဢၼ်တူဝ်ႁဵတ်း ဢၼ်သူပ်းဝႃႈၼႆႉၼႆ သေတသ မီႇဝႃႈၼႆ ၵွပ်ႈပိူဝ်ႈၸႂ်ႁေလႄႈ ပဵၼ်မႃးဝႃႈ။ ၵွပ်ႈပိူဝ်ႈသင်လႄႈပဵၼ် ပေႃးၸႂ်ဢမ်ႇၸႂ်ႉၼႆ တူဝ်ၸွင်ႇတေႁဵတ်း သူပ်းၸွင်ႇတေဝႃႈ။ ၵွပ်ႈပိူဝ်ႈၸႂ်ၼႆႉၸႂ်ႉလႄႈ ပဵၼ်မႃး မၼေႃးၵမ်ႇမတၢင်းလႄႈ တူဝ်ႁဵတ်းသူပ်းဝႃႈၼႆႉၵေႃႈ ပဵၼ်မႃးၸွမ်းၽၢႆႇလင်ၼႆႉ ဝိၺၢတ်ႈတိတွႆႇ ယၢင်ႇသေတသ မီႇဝႃႈၼႆ ၼႂ်းသၢင်းၵျူဝ်ႇဝႃႈဝႆႉၸိူင်ႉၼႆ။ ၵေႃႈလႆႈႁၼ်မႃး ႁဵတ်းၸိူင်ႉၼႆၼႆႉ မၼေႃးၵမ်ႇၵုသူဝ်ႇလႃႇ ပဵၼ်ဢမ်ႇပဵၼ်ၼႃႇ။ ဢၼ်ၸဝ်ႈမိလိၼ်ႇတဝႃႈ ၽၵ်းတူမီးႁူးလဵဝ်ၼၼ်ႉ ၵေႃႉဢၼ်ၶဝ်ႈၵႂႃႇ ပေႃးမၼ်းလူဝ်ႇဢွၵ်ႇမႃး မၼ်းၶိုၼ်းလႆႈၶဝ်ႈႁူးဢွၵ်ႇၼၼ်ႉၼႆ ပွင်ႇဝႃႈ ၵေႃႉဢၼ်တေႁပ်ႉၶၢမ်ႇ ၽွၼ်းလီၵုသူဝ်ႇၼၼ်ႉ လႆႈလႆႈဢမ်ႇလႆႈလႆႈၵေႃႈယဝ်ႉ ၸိူဝ်းမႃးၶိုင်ပွင်မႃးၼႆႉ လူဝ်ႇဢမ်ႇလႆႈဢႃႈ။ လႆႈဢိူဝ်ႈ။ သမ်ႉထႅင်ႈဢၼ်ၼိုင်ႈဝႃႈ ၸိူင်ႉႁိုဝ်ဝႃႈ ပိၵ်ႉသမ်ႉဝႃႈ ႁဝ်းႁဵတ်းလူႇႁဵတ်းတၢၼ်းပၼ်ႁေ မၼ်းထိုင်တီႈၵေႃႉဢၼ် လူႉႁၢႆတၢႆၶွႆႈၼၼ်ႉ ဝႃႈၼႆသေတႃႉၵေႃႈ ၼႂ်းပရလေႃးၵၼႆႉဝႃႈ ၼွၵ်ႈလေႃးၵၼႃႇဝႃႈ ၼွၵ်ႈလႂ်ၵေႃႈ ၼွၵ်ႈလေႃးၵၼႆႉ ဢၼ်လိူဝ်သေၽဝၵူၼ်းဝႃႈ ၵေႃႈပဵၼ်ၽဝၽီႁိုဝ် ပိတုပိတႃႇ ၸိူဝ်းၼၼ်ႉႁိုဝ်ၼႆႉ ၼွၵ်ႈလေႃးၵၼႆႉၼႆႉ ဢၼ်ဢမ်ႇယၢမ်ႈပဵၼ်ပီႈၼွင်ႉႁဝ်းၼၼ်ႉ မီး ၸွင်ႇမီး ယၢမ်ႈပဵၼ်ပီႈပီႈၼွင်ႉၼွင်ႉၵၼ်မႃး ဢၼ်ၸိူဝ်းၵႂႃႇပဵၼ်ၽဵတ်ႇႁိုဝ် ပိတုႁိုဝ် ပိတႃႇႁိုဝ် မီးယူႇၸွမ်းၵိဝ်ႇဝၢၼ်ႈၵိဝ်ႇတၢင်းၸိူဝ်းၼႆႉႁိုဝ်ၼႆၵေႃႈ ဢမ်ႇယၢမ်ႈပဵၼ်ပီႈၼွင်ႉႁဝ်း ဢမ်ႇယၢမ်ႈပဵၼ်ၵူၼ်းႁူႉၸၵ်းႁဝ်းၵေႃႈ မၼ်းမီးႁဵတ်းၵေႃႉ ၵေႃႉၼိုင်ႈမီးၵေႃႈ ၵေႃႉၼိုင်ႈ မၼ်းတေပဵၼ်ဢၼ်ႁဝ်းႁူႉၸၵ်းၵႂႃႇ ၶဝ်ၵေႃႈတေႁူႉႁဝ်း ႁဝ်းႁၼ်ၶဝ် ၶဝ်တေႁၼ်ႁဝ်း ၶဝ်ၸိူဝ်းၼၼ်ႉၵေႃႈ ဢိုဝ်ႈ ယႃႇယႃႇ ၶဝ်ၵေႃႈမွင်းပႂ်ႉ ၶႂ်ႈလႆႈၵုသူဝ်ႇဢၼ်ပိူၼ်ႈၽႄပၼ်ၼႃႇ ၶဝ်ၵေႃႈမွင်းၵုသူဝ်ႇ မိူၼ်ၸိူင်ႉႁဝ်းမွင်းၽူၼ်ၼၼ်ႉ ၶဝ်ၵေႃႈမွင်းၵုသူဝ်ႇ ၶဝ်မွင်းသင် ၼၼ်ႉႁဵတ်းၼၼ်ႉၼႆၵေႃႈ ႁဝ်းၵေႃႈၸႅၵ်ႇၽႄၵုသူဝ်ႇ ႁဝ်းဢမ်ႇလိူၵ်ႈၵေႃႉမၼ်းလႄႈ ႁဝ်းႁဵတ်းၵၢၼ်လီၵုသူဝ်ႇၼၼ်ႉ ၸိူင်ႉၼၼ်ၵႂၢမ်း ၸႅၵ်ႇၽႄၵုသူဝ်ႇၼၼ်ႉ ၸွင်ႇႁဝ်းဝႃႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလ ဢၼၼ်ႇတသၸ်ႉၸဝႃႇလၼႆႉ ၸွင်ႇဝႃႈ ဝႃႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်းၼႆႉ ပႃးမူတ်းဢႃႈ။ ဢၼ်ႁဝ်းၸႅၵ်ႇၽႄၵုသူဝ်ႇၼၼ်ႉၼႆၵေႃႈ ဢၼ်ႁဝ်းလႆႈမႃးႁူမ်ႈႁူႉႁူမ်ႈထွမ်ႇႁူမ်ႈငိၼ်းၸိူဝ်းၼႆႉၵေႃႈ ႁဝ်းၵေႃႈထမ်းသႃႇထုၸွမ်းၵၼ်ၼႃႇ ႁဝ်းၵေႃႈလႆႈၵုသူဝ်ႇ။ ဢၼ်ၸိူဝ်းႁဝ်းႁၼ်ပရလေႃးၵၼၼ်ႉ ၽီၶဝ်သၢင်ၶဝ် ပိတုပိတႃႇၶဝ် ၶဝ်ၵေႃႈ ဢေႃႈ ပိူၼ်ႈၸႅၵ်ႇၽႄၵုသူဝ်ႇဝႃႈ ႁဝ်းၵေႃႈသႃႇထုၸွမ်းလႄႈၼႆ ၶဝ်ၵေႃႈလႆႈၶူဝ်းၼုင်ႈၶူဝ်းဝႆႉ တၢင်းၵိၼ်တၢင်းယႅမ်ႉ ဢိမ်ႇတွင်ႉဢိမ်ႇသႆႈၶဝ်ၵႂႃႇ ဢၼ်တွင်ႉမႆႈသႆႈလိူတ်ႇၶဝ်ၵေႃႈ ယူတ်းယွမ်းၵႂႃႇပႅတ်ႈလႄႈ ၶဝ်ၵေႃႈလႆႈယူႇသႃႇၵႂႃႇ ၼႆဝႃႈ ႁႅၼ်းလူႇႁႅၼ်းတၢၼ်း ဢၼ်ၼၼ်ႉ ၵေႃႉလူႉႁၢႆတၢႆၼၼ်ႉ ၶႂ်ႈၽႅဝ် ပေႃးဝႃႈလႂ်ၵေႃႈယဝ်ႉ ၵိုင်ႇလီႁႅၼ်းလူႇႁႅၼ်းတၢၼ်းပၼ်ယူႇ ၸွင်ႇၸႂ်ႈၸႂ်ႈ။ ဢၼ်ႁဝ်းမႃးႁႅၼ်းလူႇႁႅၼ်းတၢၼ်းပၼ် မႄႈသြႃႇလူင်ႁဝ်း ဢၼ်ၼၼ်ႉတႄႉၵေႃႈ ဢၼ်ၼၼ်ႉပဵၼ်ၾိင်ႈထုင်းႁဝ်းၼၼ်ႉၼႃႇ ၵလိင်ႇၵတၢၼ်ႇၼႃႇ ႁဝ်းႁဵတ်းၾိင်ႈထုင်းႁဝ်းၵေႃႈ ႁႅၼ်းလူႇႁႅၼ်းတၢၼ်းပၼ် ၸိူင်ႉၼင်ႇ ပွင်ပဵၼ်လႆႈၼႆၵေႃႈ ႁဝ်းၵေႃႈႁႅၼ်းလူႇႁႅၼ်းတၢၼ်းၼႆႉ ၼႆႉပဵၼ်ပုၼ်ႈၽွၼ်း ၸိူဝ်းၵိုတ်းဝႆႉ ပႃးၼွင်ႉပႃးလင်ၼႆႉ လုၵ်ႈလၢၼ် ၸိူဝ်းပဵၼ် ဢူၺ်းလီ ၼႂ်းထမ်း တင်းမူတ်းတင်းသဵင်ႈ ဢွၼ်ၵၼ်မႃး ႁႅၼ်းလူႇႁႅၼ်းတၢၼ်းပၼ် ၼႆၵေႃႈပဵၼ် ၺႃႇတၵႃႇၼိၸ်ႉၸ သိင်ႇၵႁေႃး ပွင်ႇဝႃႈ ႁဝ်းၶဝ်ႁွင်ႉယုၵ်ႉယွင်ႈပၼ် ပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ ၼႆၵေႃႈ ၽြႃးပဵၼ်ၸဝ်ႈဝႃႈ ၺႃႇတၵႃႇၼိၸ်ႉၸ သိင်ႇၵႁေႃး ဢေတမင်ႇၵလမုတ်ႉတမင်ႇ ၼႆၵေႃႈ ၶဝ်ပဵၼ်မင်ႇၵလႃႇလီလူင်ဢၼ်ၼိုင်ႈဢေႃႈၼႆ။ မင်ႇၵလႃႇၼၼ်ႉ မၼ်းပဵၼ်ၵုသူဝ်ႇ တႃႇတေၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ႁွင်ႉဝႃႈ မင်ႇၵလႃႇတြႃး ဝႃႈၸိူင်ႉၼႆ။ ဢၼ်ႁဝ်းႁဵတ်းလူႇ ႁဵတ်းလူႇႁဵတ်းတၢၼ်းပၼ်ၼႆၵေႃႈ ၶဝ်ပဵၼ်မင်ႇၵလႃႇတြႃးယဝ်ႉ။ ၸွင်ႇပဵၼ်ဢမ်ႇပဵၼ်ၼႃႇ။ ၸိူင်ႉၼင်ႇဝႃႈ ၼႂ်းၵႃႈၵတိႁႃႈပိူင်ၼၼ်ႉၼေႃႈ တေဝၵတိ ၵတိၽီလႄႈသင်၊ မၼုသၵတိ ၵတိၵူၼ်းလႄႈသင်၊ ပေတၵတိ ၵတိတိရိတ်ႉသၢၼ်လႄႈသင်၊ တိရိတ်ႉသၢၼ်ၵတိ ၵတိတိရိတ်ႉသၢၼ်လႄႈသင်၊ ၼိရိယၵတိ ၼိရိယ ဢၼ်ပဵၼ်ငရၢႆး တီႈၵႂႃႇ ၵတိငရၢႆးၼၼ်ႉလႄႈသင်ၼႆ ၵတိမီးဝႆႉႁႃႈပိူင်ၼႆ ၸိူဝ်းလူႉႁၢႆတၢႆၶွႆႈၼၼ်ႉ မၼ်းလႆႈၸၢင်ႈယူႇတီႈ ပေႇတၵတိၼႆႉဢေႃႈ။ ၸွင်ႇတေၸၢင်ႈလႆႈၵုသူဝ်ႇၵူၺ်း။ ပေႇတၵတိၵေႃႈ ၵႃႈပဵၼ်ပိတ်ႉတႃႇတင်းသဵင်ႈ လႆႈဢမ်ႇၸႂ်ႈ။ ၸိူဝ်းဢၵုသူဝ်ႇယႂ်ႇၼၼ်ႉၵေႃႈ မၼ်းၵေႃႈဢမ်ႇထုၵ်ႇလႆႈ။ သင်ဝႃႈဢမ်ႇယိူင်းၸူးၶဝ်ၵေႃႈ မၼ်းၵေႃႈဢမ်ႇၸၢင်ႈလႆႈ။ သင်ဝႃႈ ၵေႃႉႁပ်ႉၶၢမ်ႇတၢင်းလူႇႁဝ်းၼၼ်ႉ မၼ်းၸိုဝ်ႈပုၵ်ႉၵူဝ်ႇဢၼ်လူႇၶၢမ်ႇ ႁပ်ႉၶၢမ်ႇတၢင်းလူႇ ႁပ်ႉၶၢမ်ႇထုၵ်ႇၼႆၵေႃႈ ၵုသူဝ်ႇၼၼ်ႉ မၼ်းပဵၼ် မၼ်းၸၢင်ႈလႆႈ။ သင်ဝႃႈဢမ်ႇတူၵ်းၸိုဝ်ႈၼၢႆးသဵင်ၶဝ် ၽႄၵုသူဝ်ႇၶဝ်ၵေႃႈ သမ်ႉၸၢင်ႈႁွင်ႉ ႁူမ်ၸူမ်းသႃႇထုၵေႃႈ မၼ်းၸၢင်ႈလႆႈၼႆ ၼႆႁဝ်းလၢတ်ႈၼႄလွင်ႈလူၺ်ႈ ႁႅၼ်းသွမ်းၸဵတ်းၼႃႇ ႁႅၼ်းလူႇႁႅၼ်းတၢၼ်း ႁႅၼ်းသွမ်းတဵမ်ပီၵေႃႈယဝ်ႉ ၶွႆႈလိူၼ်ၵေႃႈယဝ်ႉ ၼႆယိူင်းဢၢၼ်းၼႆႉ ႁႂ်ႈလႆႈပဵၼ်ၺႃႇတၵႃႇၼိၸသိင်ႇၵႁေႃး သင်ဝႃႈႁႅၼ်းလူႇႁႅၼ်းတၢၼ်း ဢၼ်လီသေပိူၼ်ႈၼႆၵေႃႈ ႁႂ်ႈလႆႈတူဝ်ၸဝ်ႈၵဝ်ႇတမ်းၸႂ်ႁေ ၶတ်းၸႂ်တြႃးႁႂ်ႈတဵမ်ထူၼ်ႈၼၼ်ႉၼႆႉ ဢၼ်ၼႆႉလီသေပိူၼ်ႈၼေႃႈ။ ၸွင်ႇလီဢမ်ႇလီဢႃႈ။ တေလႆႈၶတ်းၸႂ် မိူဝ်ႈပႆႇထဝ်ႈၼႆႉ မိူဝ်ႈပႆႇၸဵပ်းၼႆႉ မိူဝ်ႈပႆႇတၢႆၼႆႉ မိူဝ်ႈတိုၵ်ႉၵႂႃႇလႆႈ ပႆႁွတ်ႈလႃႈလႆႈၶႆႈသၢင်ၼႆႉ ႁဝ်းပဵၼ်လႆႈၵႃႈႁိုဝ်ၵေႃႈ ၶတ်းၸႂ်ႁဵတ်းတူၺ်း။ ဢၼ်ၼႆႉတႄႉ ႁဝ်းႁဵတ်းလႆႈတၢၼ်ႇႁိုဝ်ၵေႃႈ ပဵၼ်ၼမ်ႉမျၢတ်ႈ ၼမ်ႉတွၼ်း ယႂ်ႇၼမ်ပုၼ်ႈတႃႇႁဝ်းယဝ်ႉ။ ၸွင်ႇပဵၼ်ဢမ်ႇပဵၼ်။ ႁဝ်းလူဝ်ႇမေႃ လူဝ်ႇႁဵတ်းၵူၼ်းလႅတ်း လူဝ်ႇႁဵတ်းၵူၼ်းသင် လူဝ်ႇႁဵတ်းၵူၼ်းလႅတ်း။ ဢေႃႈ ၸိူဝ်းတိုၵ်ႉမီးသုၼ်ႇဢဝ်လႆႈၼႆႉ ၶတ်းၸႂ်ဢဝ်တိၵ်းတိၵ်း။ ပေႃးသုၼ်ႇဢၼ်ၼႆႉ လႆႈလုၼ်ႈၵႂႃႇဢဝ်ၼႆတႄႉၵေႃႈ ဢမ်ႇၸၢင်ႈၼေႃႈ။ ၸွင်ႇတေၸၢင်ႈလႃႇ။ ၸၢင်ႈ။ မိူဝ်ႈၾူၼ်တိုၵ်ႉမႃးၼႆၵေႃႈ ႁဝ်းမီးၼမ်ႉ ႁဝ်းၵေႃႈတုင်းဢဝ်ၼမ်ႉၾူၼ် လႆႈၼမ်ႉတၢၼ်ႇ ႁဝ်းတုင်းဢဝ်တၢၼ်ႇၼၼ်ႉၵေႃႈ ႁဝ်းၵေႃႈၸၢင်ႈလႆႈ ၵေႃႈလႆႈၾူၼ်မႃးဢဝ် ၶႂ်ႈလႆႈၼမ်ႉၾူၼ်ၼႆဢဝ်ၼႆ ၸွင်ႇတေၸၢင်ႈ။ ၼႆၵေႃႈ ႁဝ်းတိုၵ်ႉမႃးၺႃးၵႃႈပၼ် ၼမ်ႉၾူၼ်ဝိပသ်သၼႃႇ ယင်းတိုၵ်ႉၸိုမ်းယွတ်ႈၼၼ်ႉၼႆ ႁဝ်းလူဝ်ႇဢွၼ်ၵၼ် ၶတ်းၸႂ်ႁပ်ႉဢဝ် တုင်းဢဝ်ဝိပသ်သၼႃႇတြႃး ၵႃႈပၼ်မၼ်းၵေႃႈ ႁိူဝ်ႈႁိူင်းပိူင်းသႂ်မႃး ၵူၼ်းႁဝ်း ပေႃးႁဵတ်းၵၢၼ်တြႃးဝိပသ်သၼႃႇၼၼ်ႉၼၼ်ႉ ပိူင်လူင်မၼ်းတႄႉ ဝိပသ်သၼႃႇၼႆႉ ပဵၼ်ယႃႈၵႄႈလႅတ်းၸႂ် ပဵၼ်ၼင်ႇၼၼ်။ ၸိူဝ်းသူယၢမ်ႈၵိၼ်ၸႃႉ ယႃႈၵႄႈလႅတ်း။ ဢၼ်လုင်းတၢင်းၵႄႈၶဝ်ႁဵတ်း လုင်းၵၢင်ၶမ်းသၢင်ႇသၢမ်ၶဝ်ႁဵတ်း ၸိူဝ်းၼၼ်ႉ ဢၼ်ၸၢင်ႉလႅင်းဢွင်ႇၶဝ် ၼၵႃးလႅင်ၶဝ်ႁဵတ်း ယႃႈၵႄႈၸိူဝ်းၼၼ်ႉၼႆႉ မၼ်းပဵၼ်ယႃႈၵႄႈလႅတ်းတူဝ်ဝႆႉ ပဵၼ်ယႃႈၵႄႈဢႃႈ မၼ်းၵႄႈပၼ်တူဝ်ဝႆႉ တွင်ႉၶူတ်ႉတူၼ်ႈႁႃႈပၼ်ၼႆႉ မၼ်းၵႄႈပၼ်ၼၼ်ႉၵူၺ်း ၸွင်ႇၵႄႈပၼ်ၸႂ်။ ယႃႈၵႄႈလႅတ်းၸႂ်ၼႆႉလႄႈ ပဵၼ်ဝိပသ်သၼႃႇၼႆႉ ပဵၼ်ၼင်ႇၼၼ်။ ပေႃးမၼ်းၼင်ႈၵၢၼ်တြႃးၼႆႉ ဢၼ်ႁဝ်းထိင်းယၢပ်ႇသေဝႆႉၼႆႉ မၼ်းပဵၼ်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇဢေႃႈ။ ပဵၼ်ဢီႈသင် ၼႆႉဢဝ်သတိတြႃးမႃးထိင်းဝႆႉ ၸိူဝ်းသူၵေႃႈ ယၢမ်ႈၼင်ႈတြႃး ဢဝ်သတိတြႃးမႃးထိင်းဝႆႉ မၼ်းၶႂ်ႈ ၸႂ်ႁဝ်းၶႂ်ႈတဵၼ်ႈၵေႃႈ ႁဝ်းၵေႃႈထိင်းဝႆႉ၊ တူဝ်ႁဝ်းၶႂ်ႈတဵၼ်ႈၵေႃႈ ၸွင်ႇထိင်းဝႆႉဢႃႈ။ ၶတ်းၸႂ်ထိင်းၼႆႉ မၼ်းယၢပ်ႇႁဵတ်းပိူဝ်ႈဢတ်ႉတႃႇဢိၵ်ႈၵိရတုတ်ႉတမေႃးၼႆႉ သင်ႇသွၼ်ယၢပ်ႇႁႂ်ႈႁဝ်းၵေႃႈ ၶတ်းၸႂ်သင်ႇသွၼ် မုင်ႈမွင်းဢဝ်ၸႂ်သတ်ႉထႃႇဢွၼ်ၼႃႈႁေ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ပူဝ်ႇႁႃႈပႃးၼႃႇ ဢၼ်ၼႆႉဢွၼ်ၼႃႈ ၶတ်းၸႂ်ၵၢၼ်တြႃးၼႆႉ ဢၼ်ႁဝ်းႁဵတ်းဝႆႉၸိူင်ႉၼႆၼႆႉ တီႈသုတ်းမၼ်းၵေႃႈ ႁဝ်းမေႃ ႁဝ်းမီးလႆႈ ယႃႈၵႄႈလႅတ်းၸႂ် မီးၼႆဢႃႈၼေႃႈ၊ မီးၼႆ ယႃႈၵႄႈလႅတ်းၸႂ်။ ၸဝ်ႈသြႃႇလွႆႁၢင်ႈ မၼ်းၸဝ်ႈၵႆႉသင်ႇသွၼ်ႁဝ်း မၼ်းၸဝ်ႈၵႆႉဝႃႈၸိူင်ႉႁိုဝ် ပိူၼ်ႈၶႂ်ႈဝႃႈဢၼ်လဵဝ်ၵေႃႈ ပွႆႇၶဝ်ဝႃႈလႃႈ။ မၼ်းၸဝ်ႈဝႃႈ ပေႃးပိူၼ်ႈဝႃႈသူဢမ်ႇလီ ပိူၼ်ႈဝႃႈတႂ်ႈဝႃႈၼိူဝ်တီႈသူ မၼ်းႁွင်ႉၸဝ်ႈ ၸဝ်ႈဢွၼ်ႇၼႆ မၼ်းၼၼ်ႉၼေႃႈ။ ပေႃးပိူၼ်ႈဝႃႈၼႆ ဢၼ်ပိူၼ်ႈဝႃႈၼၼ်ႉၼႆ ၸဝ်ႈၸွင်ႇသင်ႇၵႃႇၼႆႉ ၶွတ်ႇမႃးၼႆၵေႃႈ လူႉဝႃႈၸိူင်ႉၼႆဝႃႈ ၸႂ်ႈၶွတ်ႇမႃးဝႃႈ ၼေႃႈ ၸႂ်ႈယၢင်ႇမႃး ၶွတ်ႇႁႂ်ႈမတ်ႉမႃးလီၵေႃႈ ယဝ်ႉဝႃႈမႃးလိၼ်ၼႆၵေႃႈလႆႈၼႆဝႃႈ ၸွင်ႇတေႁၼ်သင် ဢၼ်ပိူၼ်ႈဝႃႈၵၼ်ၼၼ်ႉၵေႃႈ ပိူၼ်ႈဝႃႈယဝ်ႉ မၼ်းၵေႃႈႁၢႆ ဢမ်ႇၸႂ်ႈလႃႇ။ ဢၼ်သၽေႃး ပဵၼ်လူႉ ပဵၼ်လူႉ မၼ်းၵေႃႈႁၢႆၵႂႃႇၼၼ်ႉၼေႃႈၼႆ ႁဝ်းသမ်ႉမေႃဢဝ်တြႃးသႂ်ႇၸႂ် မၼ်းၵေႃႈပဵၼ်ဢၼိၵ်ႉၸၵႂႃႇယဝ်ႉ။ လၢတ်ႈတီႈသိုဝ်ႈ ပိူၼ်ႈဝႃႈႁဝ်း ဢၢႆႈမီးႁၢင်ၼႆလႄႈ ပိူၼ်ႈဝႃႈ ႁၢႆၵႂႃႇဢေႃႈလူး ၸွင်ႇႁၢႆဢေႃႈ။ ဝႃႈယဝ်ႉၵေႃႈ ႁၢႆဢေႃႈလူး ဢၢႆႈမီးႁၢင်ၼႆၵေႃႈ ႁၢႆယဝ်ႉဢႃႈ ႁၢႆ ၶိုၼ်းငိၼ်းထႅင်ႈဝႃႈ ႁၢႆၵႂႃႇယဝ်ႉ။ ႁဝ်းတိုၵ်ႉၵႂႃႇၸူမ်းဢဝ် မႂ်းပႆႇႁၢႆ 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 ဢၢႆႈမီးႁၢင်ႈ ဢၢႆႈမီးႁၢင်ႈ ပိူၼ်ႈဝႃႈၼႆၵေႃႈ ဢၢႆႈမီးႁၢင်ႈ ယႃႇၵႄႈၸႂ်မၼ်းမေႃဢဝ် ၸွင်ႇၸႂ်ႈ။ ဝိပသ်သၼႃႇသွၼ်ယဝ်ႉၼႃႇ ၸႂ်ပဵၼ်ၸႂ်လု ၽႃႇပဵၼ်မႃးႁၢႆၵႂႃႇ ပဵၼ်မႃးႁၢႆၵႂႃႇ မၼ်းၵိုတ်းဢဝ် လွင်ႈၵႅၼ်ႇမီးၶႅၼ်ႇသိမ်းလႆႈ ပေႃးႁၢႆ ပေႃးပူၼ်ႉၵႂႃႇ ႁဝ်းတိုၵ်ႉၵႂႃႇ မၼ်းပေႃးပဵၼ်ဢၼိၵ်ႉၸ ႁဝ်းတိုၵ်ႉၵႂႃႇဢဝ်ၼိၵ်ႉ ႁဝ်း မၼ်းပဵၼ်ဢၼိၵ်ႉၸယဝ်ႉ ႁဝ်းတိုၵ်ႉၵႂႃႇဝႃႈ ၼိၵ်ႉၸ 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 မႂ်းပႆႇႁၢႆ မႂ်းပႆႇႁၢႆ တိုၵ်ႉၵႂႃႇၸွမ်းၵႂႃႇတိၵ်းတိၵ်း ဢၼ်ၼႆႉ ႁဵတ်းႁႂ်ႈၸႂ်တုၵ်ႉၶ။ ပိူၼ်ႈဝႃႈသင်ဝႃႈ ၸဝ်ႈသြႃႇလႆႈႁဝ်းဝႃႈ ၶွတ်ႇမႃးၼႄၵဝ်လႄႈ ပေႃးမႃးလိၼ်တူၺ်း ၸွင်ႇလႆႈႁၼ်သင်။ ၼႆႉပဵၼ်လူင်မေႃၵွင်ႈသင် ဢၼိၵ်ႉၸ။ ဢၼ်ပဵၼ်ဢၼိၵ်ႉၸၼၼ်ႉ မၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉၵႂႃႇပဵၼ်ဢတ်ႉတ။ မၼ်းဝႃႈတီႈၵဝ် မၼ်းဝႃႈတီႈၵဝ် မၼ်းဝႃႈတီႈၵဝ်ၼႆ ၶၢမ်ႇၸႂ်ဝႆႉ ၼၢမ်ၸူၵ်ႈ ႁဝ်း ပေႃးႁဝ်းထွၼ်ဢွၵ်ႇပႅတ်ႈၵေႃႈ ၽႂ်တေတုၵ်ႉၶ ၽႂ်တေတုၵ်ႉၶ။ တူဝ်ၸဝ်ႈၵဝ်ႇတုၵ်ႉၶ။ မၼ်းဝႃႈတီႈၵဝ်ၸိူင်ႉၼႆ မၼ်းၵဝ်ၼႆႉ တိုၼ်းသင်ၼႆၵူၺ်းၼႆ။ မၼ်းၸူၵ်ႈၼၢမ်ပႅတ်ႈၵေႃႈ ၵူၼ်းၵေႃႉၼႆႉ တေဝႃႈပဵၼ်ၵူၼ်းလၵ်ႉႁႃႉ ၵူၼ်းသင်ၼႆၵေႃႈ ဢမ်ႇၸၢင်ႈဝႃႈ။ ၸွင်ႇလၵ်ႉဢဝ်ၼႃႇ။ ၼၢမ်ၸူၵ်ႈသူၼ်ႈတိၼ်ႁဝ်းလႄႈ ႁဝ်းဢမ်ႇထွၼ်ပႅတ်ႈ။ ၵွႆးၸူၵ်ႈဝႆႉလီမႂ်းၵေႃႈ ဢမ်ႇသင်ၼႆၵေႃႈ တိုၼ်းထွၼ်ဝႆႉမႂ်း ၼႆလႄႈ ၵူၼ်းၵေႃႉၼႆႉ တေဝႃႈၵူၼ်းလၵ်ႉဢႃႈ ၸွင်ႇတေဝႃႈလႆႈ။ ၼၢမ်ၸူၵ်ႈၶဝ်ၵေႃႈထွၼ် ပေႃးၸဵဝ်းထွၼ်ၵေႃႈ ၸဵဝ်းၶဝ်ၵေႃႈၸဵဝ်းႁၢႆ။ ဝိပသ်သၼႃႇၼႆႉ မၼ်းပဵၼ်ယႃႈၵႄႈၸႂ်။ ၼၢမ်ၸူၵ်ႈတီႈတူဝ်ႁဝ်းၼႆႉ ႁဝ်းယင်းထွၼ်ပႅတ်ႈမၼ်းတင်းငၢႆႈ ၵူၺ်းၵႃႈ ဢၼ်ၸူၵ်ႈတီႈၸႂ်ၼႆႉ ထွၼ်ယၢပ်ႇ ၸွင်ႇၸႂ်ႈ။ ဢၼ်ၼႆႉ ပေႃးဢမ်ႇႁူႉၸၵ်း သၽႃႇဝဝိပသ်သၼႃႇ ဢၼ်ဝႃႈၼၼ်ႉတႄႉ ႁဝ်းဢမ်ႇမေႃ ယႃႈၵႄႈၸႂ် လႅပ်ႈၸႂ်ၼႆႉ ႁဝ်းဢမ်ႇမေႃၸႂ်ႉမၼ်းၼႆႉ။ မႃးၼင်ႈတြႃးၵေႃႈ ပေႃးဢမ်ႇထိုင်တီႈမၼ်းၵေႃႈ ယႃႈၵႄႈလႅပ်ႈၸႂ်ၼႆႉ မၼ်းဢမ်ႇမေႃၸႂ်ႉ။ ၵွပ်ႈၼၼ်လႄႈ တေလႆႈယိူၼ်ႉၵၼ်ႈၶၼ်ႇတီႇပႃႇရမီႇၶိုၼ်ႈငၵ်း ယိူၼ်ႉၼင်ႈယၵ်ႉႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်မၢၵ်ႈ ဢၼ်ဝႃႈၼၼ်ႉ ပေႃးၸဝ်ႈမႃးလူင်ၶဝ်သွၼ်ပၼ်ၼႆႉ မၼ်းၸိုဝ်ႈဝႃႈ လႃႈလီႈသွၼ်ႁဝ်း ႁႂ်ႈႁဝ်းမေႃၸႂ်ႉ ယႃႈၵႄႈလႅပ်ႈၸႂ် ႁႂ်ႈမေႃၸႂ်ႉႁင် ယႃႈၵႄႈလႅပ်ႈၸႂ် လူဝ်ႇမေႃၸႂ်ႉ။ ပေႃးသြႃႇလူင်မၼ်းတမ်းဝႆႉ ၽႅၼ်ၵၢၼ်မၼ်း ၼင်ႈၵေႃႈ 2 ၼႃႇရီႇ၊ ၸုၵ်းၵေႃႈ 2 ၼႃႇရီႇ၊ ပႆၵေႃႈ 2 ၼႃႇရီႇ၊ ၼွၼ်းၵေႃႈ 2 ၼႃႇရီႇ ၼႆ ၼႂ်းပပ်ႉၵႅမ်မိုဝ်းယေႃးၵီႇၼၼ်ႉ တႅမ်ႈဝႆႉဝႃႈၸိူင်ႉၼႆလူး။ ပေႃးႁဵတ်းတြႃးတႄႉတႄႉၼႆ လူဝ်ႇႁဵတ်းၸိူင်ႉၼၼ်ၼႃႇ။ ပေႃးၽိုၵ်းဝႆႉၼႆၵေႃႈ မၼ်းတေမႃးၶဝ်ႈတၢင်းတိုဝ်း တီႈလႂ်လႃႇၼႃႇ ဝႃႈၺႃးၵၢပ်ႈပၢၼ်ဝိပသ်သၼႃႇ ႁဝ်းမႃးၽိုၵ်းဝႆႉၼႆ မႃးတေၶဝ်ႈ တေမႃးၶဝ်ႈတၢင်းတိုဝ်း မိူဝ်ႈႁဝ်းၸမ်တေတၢႆၼၼ်ႉၼႃႇ။ မိူဝ်ႈလႂ် မိူဝ်ႈၸမ်တၢႆၼႆႉ မၼ်းမႃးၵုမ်းပၼ်ႁဝ်း မႃးတူၺ်းမႄႈသြႃႇလူင်ႁဝ်းၼႆႉလႄႈၼေႃႈ။ မၼ်းပဵၼ်တူဝ်တႅၵ်ႈႁဝ်း ဢုပမႃႇလီႁဝ်းၼႆႉ တီႈတႅၵ်ႈလီႁဝ်း မၼ်းပဵၼ် တြႃးယၢမ်ႈႁဵတ်းမႃး ၸဵမ်မိူဝ်ႈပူၼ်ႉမႃး 55 ပီၶိုၼ်းၼၼ်ႉၼေႃႈ။ ၵေႃႈယၢမ်ႈႁဵတ်းတြႃးမႃး ႁိုင်ၼႃႇယဝ်ႉ။ ၸႂ်သတ်ႉထႃႇၵေႃႈ ႁႅင်းယႂ်ႇၼႃႇ ၵေႃႈႁဵတ်းလႆႈဝႆႉ ဝိသႃႇ 55 ပီၼၼ်ႉၼႃႇ။ ပေႃးၸႂ်သတ်ႉထႃႇမီး ယုမ်ႇယမ် ၽြႃးတြႃးသင်ႇၶႃႇတႄႉတႄႉၼႆတႄႉ ႁဵတ်းဝႆႉ ဝိသႃႇၼႆႉ မၢင်ပွၵ်ႈၵေႃႈ မၼ်းမေႃၵႄႈပႅတ်ႈလႄႈ ၸွင်ႇၸႂ်ႈ။ တေႁၼ်ၽိတ်းၼိူဝ်မုၼ်ၸဝ်ႈ ႁၼ်ၽိတ်းၼိူဝ်ၼၢႆးၶၢဝ် ႁၼ်ၽိတ်းၼိူဝ်ၵေႃႉၼၼ်ႉၵေႃႉၼႆႉ ဢမ်ႇၶႂ်ႈႁဵတ်း ဢမ်ႇႁဵတ်းဢႃႈ။ မႄႈသြႃႇလူင်ၼႆႉ ဢမ်ႇဝႃႈ သင်ႇၶႃႇၸဝ်ႈ သင်ႇၶႃႇၸဝ်ႈ လုၵ်ႈႁၵ်ႉၽြႃးပဵၼ်ၸဝ်ႈ ဝႆႉၸႂ်ၸိူင်ႉၼႆ ႁဵတ်းဝႆႉ ဝိသႃႇ 55 ပီ ၵွပ်ႈဝႃႈၼႆ သတ်ႉထႃႇပိူၼ်ႈ မၼ်းမၼ်ႈၵိုမ်းမၼ်းဢႃႈ ပိူၼ်ႈမီးတြႃး ထႅင်ႈၼႆႉ မၼ်းပဵၼ်ဢႅင်ႈၼင်ႇၼႃႇ မၼ်းၼင်ႈလႆႈၼႆၵေႃႈ ပေႃးပဵၼ်ၵူၼ်းတၢင်ႇၵေႃႉၼႆၵေႃႈ မၼ်းၵေႃႈတေဝႃႈ ၵေႃႈဢႅင်ႈၼင်ႇၼႆၵေႃႈ ဢမ်ႇႁဵတ်းလႆႈတြႃးယဝ်ႉၼႃႇ ဢဝ်ၼၼ်ႉႁဵတ်းၼႃႈတိူဝ်ႉမၼ်းၼႆၵေႃႈ ဢမ်ႇႁဵတ်းတြႃးယဝ်ႉ။ မႄႈသြႃႇလူင်ၼႆႉ မၼ်းၸိုဝ်ႈ ၼင်ႈလႆႈၵေႃႈ ၼင်ႈလႆႈ တေႃႈၼႆႉၵေႃႈၼင်ႈ ၼင်ႈလႆႈၵေႃႈၼွၼ်းဢဝ်ၼႆ မၼ်းၽိုၵ်းၼွၼ်းဢဝ်မႃး ၵေႃႈႁဵတ်းဝႆႉ မီးၸႂ် မိူဝ်းယူႇတီႈၶၢၼ်းၸွၵ်းဢၼ်ၼၼ်ႉ မိူဝ်းမီးၵႃႈတႂ်ႈၼႆႉၵေႃႈ မိူဝ်းယူႇၵႃႈတႂ်ႈၼႆႉႁေ ၶႃႈၼင်ႈတြႃးဢွၼ်ႇမၼ်း ၼင်ႈလႆႈၵေႃႈၼွၼ်းဢဝ် 2 ၼႃႇရီႇ 2 ၼႃႇရီႇ ၽိုၵ်းဝႆႉ။ ထိုင်တီႈဝႃႈ ပဵၼ်မႃးတႄႉပွၵ်ႈၼႆႉၼေႃႈ ပဵၼ်ဢမ်ႇလႆႈ ပဵၼ်ယႃဢမ်ႇလႆႈ ၶႆႈၵေႃႈယႃဢမ်ႇၶႅၼ်း ဝႃႈၼၼ်။ ယေႃးၵႃႇတၢင်းပဵၼ်ၶဝ်ႈၼႂ်းတူဝ်မႃး ပဵၼ်ၸိူင်ႉၼၼ်မႃး လႆႈၼွၼ်းၸီႇၽၢင်ဝႆႉ။ ၵူၼ်းၼႆႉ ပေႃးၸမ်တၢႆမႃး ႁႅင်းၵေႃႈ မၼ်းၵေႃႈယွမ်းၵႂႃႇ ၵိၼ်ၵေႃႈဢမ်ႇၵိၼ်လႆႈၵေႃႈ ႁႅင်းၵေႃႈ ၵူၺ်းၸွင်ႇမၼ်းယွမ်းတီႈၼႆႈၶႃႈ ယွမ်း ဢၼ်တၢင်းၼႆႉၵေႃႈ ပေႃးၵႂႃႇၸႂ်ႉမၼ်းၼႆႉ မၢင်ပွၵ်ႈ ပေႃးၸဝ်ႈမႃး မၼ်းဝႃႈမီးတီႈၵျွင်း ဝႃႈမၼ်းယူႇလီမႃး ၵေႃႈမိူဝ်ႈမီးၵႃႈႁိူၼ်း ပေႃးမၼ်းယူႇလီၵေႃႈ မႃးၸႂ်ႉၸဝ်ႈတီႈၵျွင်း။ မၢင်ပွၵ်ႈ ပေႃးၸဝ်ႈၵေႃႈ မိူဝ်းၸႂ်ႉၵႃႈႁိူၼ်း ပေႃးမိူဝ်းၸႂ်ႉၵႃႈႁိူၼ်း မိူဝ်ႈတိုၵ်ႉယူႇလီတၢၼ်ႇတၢၼ်ႇ ဢွၵ်ႇမႃးတၢင်းၼွၵ်ႈ မႃးထူပ်းႁဝ်း ဝၢႆးမႃး ဢမ်ႇယူႇလီ ဢမ်ႇဢွၵ်ႇမႃးလႆႈၼေႃႈ။ ယူႇၼႂ်းၽႃႉႁေ ဢဝ်မႃးၵေႃႈ မၼ်းၵေႃႈၼင်ႈဢၼ်ၼႆႉ ၶဝ်ထူပ်းဢဝ် ဝၢႆးမႃး ဢမ်ႇၼင်ႈလႄႈ ၼွၼ်းၼႆၵေႃႈ ႁွပ်ႈမိုဝ်းၵေႃႈ ၼွၼ်းၼႆ ဝႆႉၼႆၵေႃႈ ယွမ်းၵႂႃႇတီႈလဵဝ် ၶၼ်ႇထႃႇၼႆႉ ႁႅင်းၼႆႉ ယုပ်ႈၵႂႃႇ ယုပ်ႈၵႂႃႇ ၸိူဝ်းႁဝ်းတေၵႅၼ်ႇၶႅင်ႁႅင်းၸိူင်ႉၼႆသေ ၸိုင် ယွမ်းၵႂႃႇ တွင်းတူဝ်သေ ၽြႃးပဵၼ်ၸဝ်ႈ ၼေႃႈ။ ႁႅင်းလူင်ၼႆႉ ၽြႃးပဵၼ်ၸဝ်ႈၼႆႉ ႁႅင်းယႂ်ႇ ၼေႃႈ၊ လွင်ႈၽြႃးပဵၼ်ၸဝ်ႈၼႆႉ ႁႅင်းယႂ်ႇ။ ယေႇၽုမ်ႇမႃႇ ၼေႃႈ လွင်ႈၽြႃးပဵၼ်ၸဝ်ႈလႃႈ။ ၼၢင်းဝိသႃႇၶႃႇၼႆႉ ပဵၼ်ၼၢင်းယိင်းၵေႃႈ ႁႅင်းယႂ်ႇဝႃႈ။ ဢၼ်မၼ်းၼၢင်းၼုင်ႈၶူဝ်းမႃးလႄႈ တၼ်းသႃႇမႃးၼၼ်ႉ ၼၵ်းဝႃႈၼၵ်းၵၼ်ၼႃႇ။ ပိူၼ်ႈဢဝ်ငိုၼ်းဢဝ်ၶမ်း မႃးၶဵၼ်ႁဵတ်းဢဝ်ၼႆႉ ၼၵ်းဝႃႈၼၵ်းဢိူဝ်ႈ။ ဝႃႈၼၢင်းယိင်းတၢင်ႇၵေႃႉၵၼ်ၼုင်ႈၼႆႉ တိုၼ်းလုၵ်ႉလႆႈဢိတ်းဢႃႈ ယွင်ႈၵေႃႈပဵၼ်။ ၼၢင်းဝိသႃႇၶႃႇ ႁႅင်းယႂ်ႇမႃးၼၼ်ႉ ႁႅင်းၸၢင်ႉ ၼိုင်ႈတူဝ်သွင်တူဝ်ၼႆၵေႃႈ ၸဝ်ႈၶမ်းၶဝ် ပိူၼ်ႈဝႃႈ မၼ်းၼၢင်းႁႅင်းယႂ်ႇ ႁဝ်းပွႆႇၸၢင်ႉ ႁၢမ်းမၼ်းတူၺ်းၼႆ ပွႆႇၸၢင်ႉ သူႈၸၢင်ႉသႂ်ႇမၼ်းၼႆႉ ၸၢင်ႉၼႆႉ ဢဝ်ငူင်းၼႆႉ တေၵႂႃႇႁဵတ်းတီႈမၼ်းၼၢင်းၼႆႉ မၼ်းၼၢင်းဢဝ်မိုဝ်းငမ်ငူင်းၸၢင်ႉၼႆႉၵေႃႈ ၸၢင်ႉၼႆႉ ၸၢင်ႉၼႆႉ ပေႃးထူဢႃႈ ထူၶိုၼ်းဝႃႈ ပဵၼ်ၽူႈယိင်းၵူၺ်း ႁႅင်းတၢၼ်ႇၼၼ်ႉၼႃႇ။ ၸဝ်ႈဢႃႇၼၼ်ႇတႃႇ သမ်ႉႁႅင်းဢေႇ ၼၢင်းဝိသႃႇၶႃႇၼႆႉ 8 ပုၼ်ႈၼႃႇ။ ၽြႃးပဵၼ်ၸဝ်ႈၼႆႉ သမ်ႉႁႅင်းဢေႇ ၸဝ်ႈဢႃႇၼၼ်ႇတႃႇၼႆႉ 1000 ပုၼ်ႈၼႃႇ။ ၽြႃးပဵၼ်ၸဝ်ႈ ႁႅင်းဢေႇ တၢၼ်ႇၼႆႉၵေႃႈ ၵမ်သုတ်းၼႆႉၼႆ ပႆၵႂႃႇ တႃႇတေၵႂႃႇၶူဝ်းသိၼ်ႇၼႃႇ ယူႇၼႂ်းႁႅင်းၼႆႉ ဢူၼ်ႈမူတ်းဢႃႈ။ ၽၢႆႇၼွႆႉၵေႃႈၵႂႃႇ ၼေႃႈ ႁႅင်းၵေႃႈမီးဢႃႈ တွင်ႉမႆႈၼမ်ႉမႆႈၵႂႃႇ မီးႁႅင်း ဢႃႇၼၼ်ႇတႃႇ လိုဝ်ႈပဵၼ် 25 ပွၵ်ႈ ၶဝ်ႈတၢင်းပွတ်းပွတ်းၼႆႉ လိုဝ်ႈပဵၼ် 25 ပွၵ်ႈ ထႅဝ်တီႈတႂ်ႈတူၼ်ႈပဝ်ႇၼႆႉ ၼွၼ်းၵၼ်ယဝ်ႉ ဢႃႇၼၼ်ႇတႃႇၵေႃႈ ႁိုဝ်ၼႆယဝ်ႉ ၵေႃႈလႆႈဢဝ်ၼိပ်ႉပၢၼ်ႇၵၼ်ယဝ်ႉ ၵႂႃႇလႆႈ ဢမ်ႇပႆလႆႈ။ မႄႈထဝ်ႈၵေႃႈ မိူၼ်ၼႆ ႁႅင်းယူႇၼႂ်းၽႃႈၵူၺ်း ၼွၼ်းသေၽႃႈသေၽႅၼ်ႇဝႆႉ။ ၽွၼ်းလီ ဢၼ်လႆႈၽိုၵ်းတြႃးဝႆႉၼႆႉၵေႃႈ မေႃဝႆႉဝၢင်းၸႂ်မႃး ၵူၼ်းႁဝ်းၼႆႉ မီးယႃႈၵႄႈလႅပ်ႈၸႂ်ၼႆႉ ႁဝ်းဝႃႈ မီးယၢင်ႇၼေႃႈ။ ၵူၼ်းပဵၼ်ဢၼ်ဝႃႈၼၼ်ႉ ၵႂႃႇထၢမ်မၼ်း မႄႈႁဝ်းၵိၼ်ၶဝ်ႈယဝ်ႉႁႃႉ၊ တွင်ႉမႄႈၶဝ်ႈႁႃႉ။ မၼ်းတွပ်ႇပၼ်ၸဝ်ႈၶွင် ပေႃးပိူၼ်ႈပႆႇမႃးလဵင်ႉၼႆ ပႆႇတွင်ႉမႆႈမႃးၸိူင်ႉၼႆဝႃႈ တူၺ်းလူး။ မႃးဝႃႈ ပိူၼ်ႈၶၢႆလီ လိုမ်းလဵင်ႉၶဝ်ႈမၼ်းၼႃႇ မၼ်းၵေႃႈဝႃႈၼႃႇ ၶဝ်မီးယႃႈၵႄႈလႅပ်ႈၸႂ် မီးယၢင်ႇၼေႃႈ။ ပေႃးမီးယႃႈၵႄႈလႅပ်ႈၸႂ်ၼႆ ၵဝ်ၼႆႉပဵၼ်တၢၼ်ႇၼႆၼေႃႈ၊ မိူဝ်ႈသူလဵပ်ႈၼၼ်ႉၼေႃႈ ၵဝ်ၼႆႉယွႆႈသူမႃး လုၵ်ႉၼႃႇသူမႃး လဵင်ႉၶဝ်ႈသူမႃး သူမႃးလဵင်ႉၶဝ်ႈ ထဝ်ႈၽိတ်းၸႂ်ႁင်းၵူၺ်း မီးယႃႈၵႄႈလႅပ်ႈၸႂ်ၼႆႉ တုၵ်ႉၶၸႂ်။ တေႃႇတူဝ်ႁဝ်း ႁဝ်းၼၼ်ႉ ၸွမ်းၸႂ်ႁဝ်းလႆႈ ႁႂ်ႈပိူၼ်ႈမႃးၸွမ်းၸႂ်ႁဝ်းၼၼ်ႉ ၸွင်ႇတေပဵၼ်လႆႈ ပဵၼ်လႆႈ။ ၵူၺ်းၵႃႈ ပုၵ်ႉၵူဝ်ႇၼၼ်ႉ မီးတြႃးလႆႈၵေႃႈ ဢဝ်တြႃးသႂ်ႇၸႂ်။ ပီႈၼွင်ႉၶႅၵ်ႇ မႃးလႄႇမႃးၸႂ်းၵေႃႈ မၼ်းၵေႃႈၸူမ်းမူတ်းၼေႃႈ။ တၢၼ်ႇတၢၼ်ႇၼႆႉ ၸႂ်မိူဝ်းၶိုၼ်းၵေႃႈ ႁဵတ်းတြႃး ဢဝ်တြႃးသႂ်ႇၸႂ်။ ၵူၼ်းမၢင်ၵေႃႉ ပေႃးယူႇလီၵိၼ်ဝၢၼ်မႃး မၢင်ၵေႃႉတေဝူၼ်ႉၼႃႇ ၸိူဝ်းမီးယႃႈၵႄႈလႅပ်ႈၸႂ်ၼၼ်ႉ တေဝူၼ်ႉၼႃႇ မိူဝ်ႈၶဝ်ယူႇလီၼႆႉ ၵဝ်ၼႆႉၵႂႃႇသိုဝ်ႉၵႂႃႇၸႂ်ႉၵဝ် ၵဝ်ၼႆႉယူႇလီ မီးယႃႈၵႄႈလႅပ်ႈၸႂ် သိုဝ်ႈသိုဝ်ႈ ယႃႇပေႁႂ်ႈပဵၼ်ၸိူင်ႉၼၼ် ယႃႇပေဝူၼ်ႉၼမ် ပေႃးဝူၼ်ႉၼမ်ၼႆႉ ဢၼ်ၶေႃးၶူမ်ၼႆႉ ၵေႃႉၼၼ်ႉၵေႃႈ ၵႂႃႇဝူၼ်ႉၼႆႉ ၸွင်ႇၸႂ်ႈ။ တႄႉ မိူဝ်ႈၶဝ်ယူႇလီၼၼ်ႉ ၵဝ်ၼႆႉၵႂႃႇသိုဝ်ႉၵႂႃႇၸႂ်ႉ ၵႂႃႇႁဵတ်းၼႆၼၼ်ႉ ပၼ် ၵဝ်ယူႇလီမႃးၼႆႉ ၽႂ်လႆႈမႃးတူၺ်းၵေႃႈ ၽႂ်လႆႈမႃးလူၵေႃႈ ၽႂ်လႆႈမႃးႁႃၵေႃႈ ၼႆ ၸႂ်လဵၵ်ႉၶေႃးၶူမ်ၼႆႉ ႁႆႈ မၢင်ၵေႃႉၼႆႉ ၸႂ်လဵၵ်ႉႁႆႈ။ ပေႃးမီးတြႃးၼႆၵေႃႈ မၼ်းမေႃဢဝ်တြႃး ယူႇၸွမ်းတြႃး မီးယႃႈၵႄႈလႅပ်ႈၸႂ်ၼႆလႄႈ မေႃဢဝ်တြႃးသႂ်ႇၸႂ် ၵူၼ်းႁဝ်းၼႆႉ မႄႈသြႃႇလူင်ၼၼ်ႉၸိုင် ပိူၼ်ႈမႃးၸႂ်းမၼ်းၵေႃႈ မၼ်းၵေႃႈဢဝ်တြႃးသႂ်ႇ၊ ပိူၼ်ႈမႃးသူႇမႃးၸႂ်း ယဵမ်ႈမႃးၸူးႁိုင် ၵေႃႈလူဝ်ႇယၢင်ႈတြႃး ၵေႃႈဝႃႈၸိူင်ႉၼႆ။ မေႃမီးယႃႈၵႄႈလႅပ်ႈၸႂ်ၼႆႉ မၼ်းသႃႇတႄႉတႄႉ ၵူၼ်းႁဝ်းၼႆႉ။ မိူဝ်ႈတိုၵ်ႉယူႇလီၵေႃႈသႃႇယဝ်ႉ သင်သႃႇ ယူႇလီမႃးၵေႃႈ ပဵၼ်ယႃႈၵႄႈလႅပ်ႈၸႂ် ၶႅၼ်းသႃႇယဝ်ႉ ၼေႃႈ။ ပၼ်ၵၼ်ထိုင်ဝႆႉ ၵၢၼ်တြႃးဝိပသ်သၼႃႇမႃးၼႆႉ မၼ်းၸိုဝ်ႈဝႃႈ ၶႂ်ႈၵၼ်ၸဵပ်း ၶႂ်ႈၵၼ်သႅပ်ႇလႄႈ ၸႂ်ႉၵၼ်မႃးၶတ်းတြႃး ၶႂ်ႈၸႂ်ႉၵၼ်မႃးၶဝ်ႈတြႃး မၼ်းၸိုဝ်ႈၼေႃႈ။ ၵွပ်ႈဝႃႈ ၶႂ်ႈမီးယႃႈၵႄႈလႅပ်ႈၸႂ် ၶႂ်ႈမီးႁၢင်ႈ ပေႃးမီးၽႂ်ၵူၼ်းၼႆႉ ဢၼ်တုၵ်ႉၸႂ်ၼႆႉဢႃႈ မၼ်းယူႇယၢပ်ႇႁႄႉပိူၼ်ႈၼႆႉ ၸဵပ်းတီႈတူဝ်ၼႆႉ ႁဝ်းတင်းယႃမၼ်းၶႅၼ်းငၢႆႈဢိူဝ်ႈ။ ဢၼ်ယႃတီႈၸႂ်ၼႆႉ ပေႃးလိူဝ်သေဝိပသ်သၼႃႇၼႆႉ မၼ်းမီးႁၢင်ႈ မၢင်ဢၼ်ၼႆႉ မၼ်းပေႃးပဵၼ်ဢၼိၵ်ႉၸၵႃႇ ႁဝ်းတေၵႂႃႇတွင်းဝႆႉ ႁဝ်းတေၵႂႃႇႁပ်ႉဢဝ်ဝႆႉ တီႈၼႆႈ ႁဝ်းလူဝ်ႇပွႆႇပႅတ်ႈယဝ်ႉ ပေႃးပွႆႇပႅတ်ႈယဝ်ႉ ပဵၼ်ဢၼိၵ်ႉၸၵေႃႈ ႁၢႆၼမ်ႉႁၢႆသၢႆး ဝူဝ်းယဵပ်ႇႁၢႆၵႂၢႆးယဵပ်ႇၼႅၼ်ႈပႅတ်ႈၼႆၵေႃႈ မၼ်းၵေႃႈပေႃးယဝ်ႉဢႃႈ ပေႃးမေႃပွင်ႇတြႃးလႆႈ ၸိူင်ႉၸဝ်ႈသြႃႇလွႆႁၢင်ႈဝႃႈ ၸွၵ်းမႃးၼႆႉၵေႃႈလႆႈ ၸွၵ်းမႃးၼႆႉၵေႃႈလႆႈ မႃးလိတ်ႈၼႆႉၵေႃႈလႆႈ ၵေႃႈမၼ်းၵေႃႈမီးႁၢင်ႈ တႄႇမၼ်းပဵၼ်လူမ်းၵူၺ်းၼႆႉ ၼေႃႈ လူမ်းၼႆႉ မၼ်းပဵၼ်ဢၼိၵ်ႉၸၵႂႃႇ ႁဝ်းမေႃၵွင်ႈသႂ်ႇၸွမ်းၵေႃႈ ႁဝ်းမီးယႃႈၵႄႈလဵပ်ႈၸႂ်ၼႆႉ ႁဝ်းၵေႃႈလႆႈတုၵ်ႉၸႂ်ၵူၺ်း ၼမ်ၸူၵ်ႈႁဝ်းၵေႃႈ မေႃထွၼ်ပႅတ်ႈၵေႃႈ မၼ်းၵေႃႈတုၵ်ႉၶႁဝ်းၵူၺ်း။ မႄႈသြႃႇလူင်ၼႆႉ မၼ်းဝႆႉၸႂ်ႁၢင်ႈ ၸႂ်ႁၢင်ႈ မိူဝ်ႈၸမ်တေသဵင်ႈၵေႃႈ ႁဝ်းပီႈၼွင်ႉၵေႃႈ ယူႇႁိမ်းမၼ်းၼႆႉဝႃႈ မႄႈယႃႇပေၸႂ်ၸပ်းႁၢင်ႈၼႃႈ ယႃႇပေၸႂ်ၸပ်းမုၼ်ၸၢင်းၶဝ်ၼႃႈ ယႃႇပေၸႂ်ၸပ်းလုၵ်ႈလၢင်းၼၢင်းမေးသင်ၼႃႈ ၸႂ်ၸပ်းတြႃးလဵဝ်ၵူၺ်းၼႃႈ မၼ်းတင်းငွၵ်းႁူဝ် ႁဝ်းၵေႃႈတေပျႃးတြႃးၵႂႃႇတေႃႇ ပေႃးထဝ်ႈပေႃးတၢႆၼႃႈ မႄႈဢိူၺ်း ယႃႇပေမႆႈၸႂ်ႁၢင်ႈတမ်းၸႂ်ၼႃႈ မၼ်းၵေႃႈငွၵ်းႁူဝ်ၵေႃႈ တႃဢွၼ်တူၺ်းၸဝ်ႈႁဝ်း မိူဝ်ႈၸဝ်ႈႁဝ်းဝႃႈ တူၺ်းၸဝ်ႈႁဝ်း မၼ်းၸိုဝ်ႈ မၼ်းတူၺ်းၼႆႉ ဢၢပ်ႈတူၺ်းၸဝ်ႈႁဝ်းလူင် မၼ်းတူၺ်းပူၼ်ႉၸဝ်ႈႁဝ်းၵႂႃႇ တူၺ်းႁၢင်ႈၵႂႃႇ တူၺ်းပူၼ်ႉၸဝ်ႈႁဝ်းၵႂႃႇ မၼ်းတေႁၼ်ၵႂႃႇဝႃႈ ၵၢင်ႇၵမ်ႇမၼိမိတ်ႈ ၵတိၼိမိတ်ႈၼႃႇ ၼမိတ်ႈၼႆႉ မၼ်းပေႃႇမႃးၵူၼ်းႁဝ်းၼႆႉ မၼ်းတေၵႂႃႇၸွမ်း ၼမိတ်ႈဢႃႇယုင်ႇမၼ်းၼႆႉ ၵႂႃႇၸွမ်းမၼ်း ၼႆႉ ပေႃးမီးသတိတြႃးၼႆႉ ၸိူင်ႉၼင်ႇၽြႃးပဵၼ်ၸဝ်ႈႁေႃးဝႃႈ ဢပမႃႇတေႃး ဢမတံ ပတံ၊ ပမႃႇတေႃး မိတ်ႉသုၼေႃး ပတံ။ ဢေႃႈ ပေႃးဢမ်ႇလူင်လိုမ်းၼႆ တေလႆႈဢွၵ်ႇပူၼ်ႉလွတ်ႈလႆႈ ၼေႃႈ ၼိပ်ႉပၢၼ်ႇ ၼေႃႈ တီႈဢၼ်မီးတၢင်းတၢႆၼၼ်ႉ။ ပေႃးလူင်လူင်လိုမ်းလိုမ်းၼႆၵေႃႈ ပမႃႇတေႃး မိတ်ႉသုၼေႃး ပတံ ၼႆ တေလႆႈတၢႆၶိုၵ်ႉၶိုၵ်ႉယႂ်ႇယႂ်ႇၼႆ။ ပေႃးမီးသတိတြႃး ၽွင်းမိူဝ်ႈၸႂ်ၸမ်တေၶၢတ်ႇ ၼေႃႈ ၸမ်တေတၢႆၼႆႉ ဝႃႈယၵ်ႉတြႃးႁႂ်ႈတၢႆၵႂႃႇၼႆ ၸိူဝ်းပႆႇလႆႈတြႃးၵေႃႈ ၸၢင်ႈလႆႈတြႃး၊ ၸိူဝ်းလႆႈတြႃးၵေႃႈ ၸၼ်ႉတြႃးၸၢင်ႈၶိုၼ်ႈၵႂႃႇထႅင်ႈၵွၼ်ႇၼေႃႈ။ ၼႆႉၸင်ႇဝႃႈ ဢေႃႈ ယႃႈၵႄႈလႅပ်ႈၸႂ် ဝိပသ်သၼႃႇၼႆႉ ၼႆႉ မၼ်းမီးၵႃႈၶၼ်ပဵၼ်ၶွင်လီ တႃႇတေယိပ်းတိုဝ်းလႆႈ တေႃႇၶၢဝ်းယၢမ်းၸမ်တေၶၢတ်ႇ လူဝ်ႇထႅင်ႈ 1 သႅၵ်ႉၵၢၼ်ႉၼၼ်ႉ ၶဝ်ႈတၢင်းတိုဝ်းတၼ်းၼႆႉ ယႃႈမဵဝ်းၼႆႉ ဢၼ်ၵျႃႉႁႂ်ႈၼႆႉ တေၵႂႃႇႁႃၵႃႈလႂ်ထႅင်ႈ ၸင်ႇလႆႈမီးဢႃႈ မီးတၢင်းတိုဝ်းလီၼႆၼၼ်ႉ ႁဝ်းၵေႃႈယိပ်းမဵဝ်းလႂ်ၵေႃႈ မၼ်းပေႃးယိပ်းလႆႈႁိုင်လူင် ၸွင်ႇယိပ်းလႆႈႁိုင်ဢႃႈ။ ၵေႃႈပေႃးလဵၵ်ႉၵၼ်ယိပ်းၵႃးမႂ်ႇ လဵၵ်ႉၵၼ်ယိပ်းၶွမ်ႇပိဝ်ႇတႃႇမႂ်ႇ လဵၵ်ႉၵၼ်ယိပ်းၽူင်းတီႈလၢႆးမႂ်ႇ ပေႃးႁိုင် ပေႃးၶႂ်ႈထိုင်ပႅတ်ႈဢႃႈ။ မိူဝ်ႈၸဝ်ႉလႆႈဝႃႈပဵၼ်ၶွင်ယိပ်းလီ ၶွင်ၸႂ်ႉလီ ဝႃႈၼၼ်ၼႃႇ။ ဢလူဝ်း ၶွမ်ႇပိဝ်ႇတႃႇႁဝ်းၼႆႉ 30 သႅၼ်ဢိူဝ်ႈ၊ ၽူင်းႁဝ်းၼႆႉ 15 သႅၼ် 20 သႅၼ်ဢိူဝ်ႈ။ ႁဝ်းဝႃႈပဵၼ်ၶွင်ၸႂ်ႉလီ ႁဝ်းၵေႃႈၵႂႃႇႁိုင်မႃး ထိုင်ၵႂႃႇပႅတ်ႈယဝ်ႉ ၸွင်ႇၸႂ်ႈ။ ၶႂ်ႈႁႃထႅင်ႈဢၼ်မႂ်ႇၼေႃႈ။ ၵူၺ်းၵႃႈ တြႃးဝိပသ်သၼႃႇၼႆႉတႄႉ မၼ်းယူႇႁႂ်ႈပေႃး ၸႂ်ႉလီလႆႈတေႃႇထိုင် ၵမ်းၼိုင်ႈ သုတ်းၸႂ်တၢႆ ၸမ်တေၶၢတ်ႇလူဝ်ႇထႅင်ႈ 1 သႅၵ်ႉၵၢၼ်ႉ ၵေႃႈယင်းတိုၵ်ႉၸႂ်ႉလႆႈလီ။ ယႃႈၵႄႈလႅပ်ႈၸႂ်ၼႆႉ ဝိပသ်သၼႃႇတြႃးၼၼ်ႉၼႆႉတႄႉ ၽွင်းမိူဝ်ႈမၼ်းတိုၵ်ႉမီးၼႆႉ ဢွၼ်ၵၼ်ၶတ်းၸႂ်လႄႈ ၸိူဝ်းတိုၵ်ႉယူႇလီၵိၼ်ဝၢၼ်ၼႆႉ ယႃႇပေပႂ်ႉၶိင်ႇၶၢဝ်းယၢမ်း။ ၸိူဝ်းၼႂ်းဝႃႇၵေႃႈ မႃးၶဝ်ႈတြႃးၵေႃႈ ၶဝ်ႈလႆႈယူႇ။ ၸွင်ႇၶဝ်ႈလႆႈဢႃႈ။ ၸိုဝ်ႈဝႃႈ ပႂ်ႉမႃးဢဝ်ၼႂ်းဝႃႇလၢႆလၢႆၵေႃႈ မၼ်းၸိုဝ်ႈႁဵတ်းလႄႈၵေႃႈ ႁိူၼ်းႁဝ်း 5 မိၼိတ်ႉ 10 မိၼိတ်ႉၵေႃႈ ဢွၼ်ၵၼ်ႁဵတ်းၵႂႃႇသေၵမ်းၼႆၼႃႇ။ ၸင်ႇမိူဝ်ႈၼႆႉ လႆႈမႃးႁေႃးတြႃး သွၼ်ယၢမ်းပၼ်တၵႃႇၶဝ်ၼႆႉၵေႃႈ လႆႈပွင်ႇၸႂ်သေၵမ်း ႁႂ်ႈလႆႈတမ်းၸႂ်ပုၼ်ႈတႃႇၽွၼ်းၸဝ်ႈၵဝ်ႇၼၼ်ႉ ဢွၼ်ၵၼ်ႁႃဝႆႉ ယႃႈၵႄႈလႅပ်ႈၸႂ် ႁင်းၽႂ်ႁင်းမၼ်းသေ ဝိပသ်သၼႃႇတြႃး ဢွၼ်ၵၼ်ၶတ်းၸႂ်ၵႂႃႇၵေႃႈ ႁႂ်ႈလႆႈၸဵဝ်း ထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။